ၶေႃႈၽၢင်ၸႂ် ဢထိထၢၼ်ႇ သီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈ ဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင် လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ် ႁပ်ႉတုင်းဢဝ် တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇ ၶေႃႈၸီႉသင်ႇ ပႃႈၼိူဝ် မီးမႃးၼၼ်ႉ ႁပ်ႉတုင်းႁဵတ်းၸွမ်း တဵမ်ထူၼ်ႈ။ သီႇ ၵဝ်ၼႆႉ ၵတိသတ်ႉၸႃႇ ပၼ်ဝႆႉ ၼိူဝ်ၸိူဝ်ႉၸၢတ်ႈ ဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ် လႃးလႃး။ ထွတ်ႈမျၢတ်ႈသီႇယိူင်ႈ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ လွတ်ႈလႅဝ်းၵွၼ်းၶေႃ တီႇမူဝ်ႇၶရေႇသီႇ ပူၵ်းပွင်ၽဝၵူၼ်းမိူင်း သၢၼ်ၶတ်းယႃႈမဝ်းၵမ် လွင်ႈၵတ်းယဵၼ်။ တွၼ်ႈတႃႇတေပူၵ်းပွင်လႆႈ ထွတ်ႈမျၢတ်ႈသီႇယိူင်ႈၼႆႉ ႁဝ်းလူဝ်ႇမီးတၢင်းယုမ်ႇယမ် ႁဵတ်းၸွမ်းၼင်ႇၼႆ။ ၼိုင်ႈ လူဝ်ႇယုမ်ႇယမ် ထွတ်ႈမျၢတ်ႈသီႇယိူင်ႈ တၢင်ႇဝႆႉၼိူဝ်ႁူဝ်သေ ဝူၼ်ႉလၢတ်ႈႁဵတ်းၵၢၼ် ထွတ်ႈမျၢတ်ႈသီႇယိူင်ႈတႃႇသေႇ။ သွင် တႃႇတေႁဵတ်းႁႂ်ႈ ထွတ်ႈမျၢတ်ႈသီႇယိူင်ႈ ၶိုၼ်ႈယႂ်ႇမႂ်ႇသုင်ၼၼ်ႉ လူဝ်ႇဝူၼ်ႉလၢတ်ႈႁဵတ်းၸွမ်း လၵ်းၼမ်းႁူၵ်းၶေႃႈၼႆႉလီလီ။ သၢမ် တႃႇႁႂ်ႈလၵ်းၼမ်းႁူၵ်းၶေႃႈ ပေႃးတေၼႄၼမ်ႉတူဝ်ၵႂႃႇ ပဵၼ်ၶၵ်ႉပဵၼ်တွၼ်ႈၼၼ်ႉ လူဝ်ႇမီးၽႅၼ်ၸတ်းထတ်းမႄးတႃႇသေႇ။ သီႇ တႃႇတေဢုပ်ႉပိူင်ႇလႆႈ ၼိူဝ်ၵူၼ်းလႄႈ ၼိူဝ်ၵၢၼ်ၼၼ်ႉ လူဝ်ႇမီးပိူင်ဢုပ်ႉပိူင်ႇ ယိပ်းထိင်းလႄႈ ပိူင်ၵၢၼ်ဢုပ်ႉပိူင်ႇၼၼ်ႉ လူဝ်ႇပွင်ႇၸႂ်လူင်ႉလႅင်း ႁွင်ႈၵၢၼ် ႁႃႈႁွင်ႈၵၢၼ်ၼၼ်ႉလီလီ။ ႁႃႈ ၼင်ႇႁိုဝ် ပိူင်ဢုပ်ႉပိူင်ႇ ယိပ်းထိင်း တေၼႅၼ်ႈၼႃၶိုၼ်ႈယႂ်ႇသေ တေဢမ်ႇမီးပၼ်ႁႃၼမ်ၼၼ်ႉ လူဝ်ႇမီးသီႇလ သမႃႇထိ ၸႂ်ၽႃႇၵၢင် ဝၢင်းၶိုင်ၵႂႃႇ တဵမ်တဵမ်ထူၼ်ႈထူၼ်ႈ။ ႁူၵ်း ၼင်ႇႁိုဝ် ၵၢၼ်ၽွမ်ႉႁူမ်ႈ တေမၼ်ႈၵိုမ်းၶိုၼ်ႈယႂ်ႇၼၼ်ႉ လူဝ်ႇႁၵ်ႉၵၼ် ၽွမ်ႉၵၼ် ၸွႆႈၵၼ် မူၼ်ႉမႄးၵၼ်။ ၸဵတ်း ၼင်ႇႁိုဝ် တေမီးၸႂ်ၽွမ်ႉၵၼ် ႁၵ်ႉၵၼ် ၸွႆႈၵၼ် ၶႂ်ႈမူၼ်ႉမႄးၵၼ်ၼၼ်ႉ လူဝ်ႇလဵင်ႉၸႂ် ႁၵ်ႉသီႇႁၵ်ႉ ယုမ်ႇသီႇယုမ်ႇ သၸ်ႉၸႃႇသီႇပိူင်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး။ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ။ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈႁဵတ်း ပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၶိုၼ်းၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈၼမ်လိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ တႄႇတင်ႈမိူင်းႁၢင်ၶေႃ ပုၼ်ႈတႆး မၵ်းမၼ်ႈပၼ်ၵႂၢမ်းၵၼ်တီႈပၢင်လူင် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် ၶေႃႈတူင်ႇၸိူၵ်ႈလဵၵ်း ႁႂ်ႈတႃႇလွတ်ႈၼႆႉ ယၢမ်းတိုၵ်းၵေႃႈ လႆႈတိုၵ်းမႃးၼင်ႇၵၼ်ယဝ်ႉ။ ၽိူဝ်ႇၽႅဝ်တေႃႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် လႅတ်ႇဢမ်ႇႁူင် သႂ်ဢမ်ႇႁၢႆ ဝၼ်းၼိုင်ႈ တေလႆႈပဵၼ်တႃႇသေၼႆႉၵၼ် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူဝ်ႈၼၼ်ႉ မိူဝ်ႈၼၼ်ႉ ပုၼ်ႈတႃႇတေတႄႇတင်ႈမိူင်းတႆးႁဝ်းၶေႃၶေႃ ႁဝ်းလႆႈလူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင်မႃးၼႆႉၵေႃႈ ထိုင်ၼႆယဝ်ႉ မီးႁိုဝ်။ 10 ပီဢမ်ႇၵႃး 20 ပီၵေႃႈ ပူၼ်ႉမႃးယဝ်ႉ။ ၵွပ်ႈသင် မိူင်းတႆးႁဝ်းၼႆႉ သမ်ႉပႆႇပႃးလႆႈၶိုၼ်းလႃႇ။ ပၼ်ၵၼ်ၶႆႈၸႂ်ဝူၼ်ႉတူၺ်း ၵူႈၵေႃႉၵူႈၵူၼ်းလႄႈ လိၵ်ႈႁူမ်ႈမၢႆပၢင်လူင် လိၵ်ႈႁူမ်ႈမၢႆပၢင်လူင်ၼႆႉ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းၵႂႃႇယဝ်ႉႁိုဝ်။ တေႃႇထိုင်မိူဝ်ႈလဵဝ်မႃးၼႆႉ ၽႂ်လႅၼ်ၽႂ် ဢၼ်ဝႃႈၼၼ်ႉ ဢမ်ႇလၢတ်ႈၵေႃႈ တႆးႁဝ်းလူဝ်ႇႁူႉထိုင် ၵူႈၵေႃႉၵူႈၵူၼ်းယူႇဢိူဝ်ႈ။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် တႃႇတေတင်ႈမိူင်းႁၢင်ၶေႃ ပုၼ်ႈတႆး မၵ်းမၼ်ႈပၼ်ၵႂၢမ်းၵၼ်တီႈပၢင်လူင် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ ၽိူဝ်ႇၽႅဝ်တေႃႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မႂ်ႇသုင် ပီႈၼွင်ႉ ၽူႈထွမ်ႇငိၼ်း ႁွင်ႈပွႆႇသဵင် တႆးလႅဝ်းလႅဝ်း ၶဝ်တင်းသဵင်ႈၼႆႉၶႃႈ။ ၶႃႈ ႁွင်ႈပွႆႇသဵင် တႆးလႅဝ်းလႅဝ်း ဢွင်ႇ FM 103 မႅၵ်ႉၵႃႇႁၢတ်ႉၼၼ်ႉၵေႃႈ တေပိုတ်ႇၽုၺ်ႇပၼ် ပီႈၼွင်ႉ ၽူႈထွမ်ႇငိၼ်းၶဝ် ၸွမ်းၼင်ႇၶၢဝ်းယၢမ်း 18 မူင်း ထိုင် 21 မူင်း ၸွမ်းၼင်ႇၵူႈဝၼ်းၼႆႉၶႃႈ။ ပုၼ်ႈဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈ ပီႈၼွင်ႉ လႆႈမႃးထူပ်းၸွမ်း ပီႈၼွင်ႉ ၽူႈထွမ်ႇငိၼ်းၶဝ်ၼႆႉၵေႃႈ ယွၼ်ႉမိူဝ်ႈပီၵေႃးၸႃႇ 1378 ပီသႃႇသၼႃႇ 2560 ပီတႆး 2111 ၼီႈ လိူၼ် 3 လွင်ႈ 6 ၶမ်ႈ ဝၼ်းသုၵ်း ဝၼ်းထီႉ 17 ဝၼ်း လိူၼ်ၾႅပ်ႇဝႃႇရီႇ ပီၶရိတ်ႉ 2017 ၼႆႉၶႃႈ။ ပုၼ်ႈဝၼ်းမိူဝ်ႈၼႆႉ ႁူပ်ႉထူပ်းၸွမ်းၶႃႈႁဝ်း ၸၢႆးပိူင်ႁၢၼ်ၼႆႉၶႃႈ။ ဝႃႈၼွင်ႉဢွၼ်ႇ ပႆႇၸပ်းၵတ်းလႆႈ။ မိူဝ်ႈၽုၵ်ႈၵေႃႈ မႂ်းတိုၵ်ႉၸႂ်ၶိုၼ်ႈယူႇ တီႈတၢင်းၽႄ။ တွၼ်ႈလၢႆးၵၢၼ်ၽႃႇသႃႇ ႁူင်းပွႆႇသဵင်ၶႃႈ ပိူၼ်ႈတေႃႇဝၼ်းမိူဝ်ႈၼႆႉ တႄႇ 11 မူင်း ထိုင် 11 မူင်း 30 ၼႂ်းၶၢဝ်းတၢင်း 30 ၼႃႇ ပီႈၼွင်ႉၶဝ် တေလႆႈထွမ်ႇငိၼ်းသဵင်ၵႂၢမ်းၸိူဝ်ႉၸၢတ်ႈလႄႈ ၶေႃႈယၢၼ်ၸႂ်ယဝ်ႉသေ ပိူၼ်ႈတေႃႇဝၼ်းမိူဝ်ႈၼႆႉ ႁဝ်းၶႃႈဢဝ်တင်းႁူဝ်ၶေႃႈ ၵၢၼ်လုၵ်ႉၽိုၼ်ႉလႄႈ ႁူင်းပွႆႇသဵင်သေ မႃးထိုင်ထွင်ပၼ် ပီႈၼွင်ႉၽူႈထွမ်ႇငိၼ်းၶဝ် ၼႂ်းတွၼ်ႈၶေႃႈသူၼ်းတုမ်ၼႆႉၶႃႈ။ 11 မူင်း 30 ထိုင် 11 မူင်း 45 ၼႂ်းၶၢဝ်းတၢင်း 15 ၼၼ်ႉ ပီႈၼွင်ႉၶဝ် တေလႆႈထူပ်းၼႂ်းတွၼ်ႈၶၢဝ်ႇၸုမ်ႇၼိုင်ႈၼႆႉၶႃႈ။ 11 မူင်း 45 ထိုင် 19 မူင်း 15 ၼႂ်းၶၢဝ်းတၢင်း 30 ၼၼ်ႉ ထိုင်မႃးၼႂ်းတွၼ်ႈ ပိုၼ်ႉႁူႉပၢႆးႁၼ်ၼႆႉၶႃႈ။ ပိူၼ်ႈတေႃႇဝၼ်းမိူဝ်ႈၼႆႉ ပဵၼ်ဝၼ်းသုၵ်းၼႆလႄႈ ႁဝ်းၶႃႈတေဢဝ်တင်း ဝွၵ်းယိုၼ်ႈၽၢၼ်ႇလွတ်ႈလႅဝ်းသေ မႃးထိုင်ထွင်ပၼ် ပီႈၼွင်ႉၽူႈထွမ်ႇငိၼ်းၶဝ်ၼႆႉၶႃႈ။ 19 မူင်း 15 ထိုင် 19 မူင်း 30 ၼႂ်းၶၢဝ်းတၢင်း 15 ၼၼ်ႉ ထိုင်မႃးၼႂ်းတွၼ်ႈသဵင်ၵႂၢမ်းဝၢၼ် ပီႈၼွင်ႉၸၢဝ်းၶိူဝ်းၼႆႉၶႃႈ။ ပိူၼ်ႈတေႃႇဝၼ်းမိူဝ်ႈၼႆႉ ႁဝ်းၶႃႈဢဝ်တင်းသဵင်ၵႂၢမ်းဝၢၼ် ပီႈၼွင်ႉလႃးႁူႇသေ မႃးထိုင်ထွင်ပၼ် ပီႈၼွင်ႉၽူႈထွမ်ႇငိၼ်းၶဝ်ၼႆႉၶႃႈ။ 19 မူင်း 30 ထိုင် 19 မူင်း 45 ၼႂ်းၶၢဝ်းတၢင်း 15 ၼၼ်ႉ ပီႈၼွင်ႉၶဝ် တေလႆႈႁူပ်ႉထူပ်းထႅင်ႈ ၼႂ်းတွၼ်ႈၶၢဝ်ႇသုတ်းသွင် ထႅင်ႈၵမ်းၼိုင်ႈၶႃႈ။ 19 မူင်း 45 ထိုင် 20 မူင်း 15 ၼႂ်းၶၢဝ်းတၢင်း 30 ၼၼ်ႉ ထိုင်မႃးၼႂ်းတွၼ်ႈ ပိုၼ်းမိူင်းၸိုင်ႈတႆးလႄႈ ပိုၼ်းတႆးၵူႈလွင်ႈလွင်ႈၼႆႉၶႃႈ။ ပိူၼ်ႈတေႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေသိုပ်ႇဢဝ် ဢၼ်ၸဝ်ႈသြႃႇတႆးသႅင်ႁဝ်းၶႃႈ ႁေႃးဝႆႉဢလွင်းၼူသေ သိုပ်ႇထိုင်ထွင်ပၼ် ပီႈၼွင်ႉၽူႈထွမ်ႇငိၼ်းၶဝ်ၼႆႉၶႃႈ။ 20 မူင်း 15 ထိုင် 20 မူင်း 30 ၼႂ်းၶၢဝ်းတၢင်း 15 ၼၼ်ႉ ထိုင်မႃးၼႂ်းတွၼ်ႈ ၵႂၢမ်းတႆးပၢၼ်ၵဝ်ႇလႄႈ ၵႂၢမ်းသႅင်းတႆးၼႆႉၶႃႈ။ ပိူၼ်ႈတေႃႇဝၼ်းမိူဝ်ႈၼႆႉၵေႃႈ တေသိုပ်ႇဢဝ် ၸၢႆးသၢင်ႇသေႃး ၼၢင်းသူၺ်ႇၵႅဝ်ႈ ႁွင်ႉဝွၵ်းၵၼ် ယိင်းၸဵတ်းႁၢႆး ၸၢႆးၸဵတ်းမဵဝ်းၼၼ်ႉသေ သိုပ်ႇထိုင်ထွင်ပၼ် ပီႈၼွင်ႉၽူႈထွမ်ႇငိၼ်းၶဝ်ၼႆႉၶႃႈ။ 20 မူင်း 30 ထိုင် 21 မူင်း ၼႂ်းၶၢဝ်းတၢင်း 30 ၼၼ်ႉ ထိုင်မႃးၼႂ်းတွၼ်ႈသဵင်ၶၢဝ်ႇၼႆႉလႅဝ်း ဢၼ်ပီႈၼွင်ႉၶဝ် ယွၼ်းတၢင်းၵႂၢမ်းၵၼ်ၶဝ်ႈမႃးၼႆႉၶႃႈ။ ႁဝ်းၶႃႈတေဢဝ်ထိုင်ထွင်ပၼ် ပီႈၼွင်ႉၽူႈထွမ်ႇငိၼ်းၶဝ်သေ လူပ်းသဵင်ၵႂႃႇ ၸွမ်းလင်ၵူႈဝၼ်းဝၼ်းၼႆႉၶႃႈ။ ပိူၼ်ႈတေႃႇဝၼ်းမိူဝ်ႈၼႆႉ တွၼ်ႈလၢႆးၵၢၼ်ၽႃႇသႃႇ ပွႆႇသဵင်ၶႃႈ တေမီးၼင်ႇၼႆၶႃႈ။ တႃႇႁၢပ်ႇၵၢၼ်ၸိူဝ်ႉၶိူဝ်းလွၵ်းလၢႆးမၼ်းမီးၼမ် တေႁဵတ်းႁိုဝ် ပေႃးဝႃႈၸဝ်ႈၵဝ်ႇ ပႆႇတႅပ်းတတ်းလႆႈ ပိူၼ်ႈၶၢမ်ႈၵူၼ်းမူတ်းယဝ်ႉ မႂ်းတိုၵ်ႉၽိုတ်ႇယူႇ တီႈတၢင်းၽႄ တေယိပ်းလႅဝ်းႁိုဝ် တေယိပ်းတိင်ႇ ဢမ်ႇၼၼ်ၵေႃႈ တေယိပ်းယူႇပတ်ႉၶႅမ်ႉႁိုဝ် ပဵၼ်သင်ၵေႃႈလဵဝ် ပေႃးမၼ်းမၼ်ႈၶႅၼ်ႇၼႆ သိုပ်ႇၵႂႃႇလႄႈၵေႃႈ ဝူၼ်ႉၵူၼ်းၼႆႉၵႆႉႁၢမ်ႈၵၼ် ၼိုင်ႈဝၼ်းၵေႃႈ ပေႃးၶၢႆၼိုင်ႈသွၵ်ႇ ဢမ်ႇႁၢမ်ႈၸႃႉယဝ်ႉ။ ပေႉပၼ်တႃမိူင်းတႆး မိူၼ်ႁၼ်မႂ်းယူႇ တီႈတၢင်းၽႄ။ တႃႇႁၢပ်ႇၵၢၼ်ၸိူဝ်ႉၶိူဝ်းလွၵ်းလၢႆးမၼ်းမီးၼမ် တေႁဵတ်းႁိုဝ် ပေႃးဝႃႈၸဝ်ႈၵဝ်ႇ ပႆႇတႅပ်းတတ်းလႆႈ ပိူၼ်ႈၶၢမ်ႈၵူၼ်းမူတ်းယဝ်ႉ မႂ်းတိုၵ်ႉယူႇ တီႈတၢင်းၽႄ တေယိပ်းလႅဝ်းႁိုဝ် တေယိပ်းတိင်ႇ ဢမ်ႇၼၼ်ၵေႃႈ တေယိပ်းယူႇပတ်ႉၶႅမ်ႉႁိုဝ် ပဵၼ်သင်ၵေႃႈလဵဝ် ပေႃးမၼ်းမၼ်ႈၶႅၼ်ႇၼႆ သိုပ်ႇၵႂႃႇလႄႈၵေႃႈ ဝူၼ်ႉၵူၼ်းၼႆႉၵႆႉႁၢမ်ႈၵၼ် ၼိုင်ႈဝၼ်းၵေႃႈ ပေႃးၶၢႆၼိုင်ႈသွၵ်ႇ ဢမ်ႇႁၢမ်ႈၸႃႉယဝ်ႉ။ ပေႉပၼ်တႃမိူင်းတႆး မိူၼ်ႁၼ်မႂ်းယူႇ တီႈတၢင်းၽႄ။ မႂ်ႇသုင် ပီႈၼွင်ႉၽူႈထွမ်ႇသဵင်တႆး လႄႈ ၶဝ်တင်းသဵင်ႈၶႃႈ။ ႁူပ်ႉထူပ်းၵၼ်ၶႃႈ ယိင်းႁွမ်တိုၼ်း ၼႂ်းတွၼ်ႈၶေႃႈသူၼ်းတုမ်ၼႆႉၶႃႈ။ ၼႂ်းတွၼ်ႈၼႆႉၶႃႈ တေဢဝ်တင်း ၵၢၼ်လုၵ်ႉၽိုၼ်ႉလႄႈ ႁူင်းပွႆႇသဵင် တီႈၸဝ်ႈပၢႆးၵမ် ၸၢႆးႁၢၼ်သိုၵ်း SSA တႅမ်ႈဝႆႉၼၼ်ႉသေ တေမႃးထိုင်ထွင်ပၼ် ပီႈၼွင်ႉၶဝ်ၵႂႃႇၶႃႈ။ ႁႃလႄႈ ၶုၼ်လူင်ဢိူၺ်း လူမ်းလႅင်လူင်ထူဝ်းပဝ်ႇသႂ်ႇ မၢၵ်ႇလုၵ်ႈႁဵပ်းလူင်းမႃး ၽတ်းမႅၼ်ႈယူႇၵေႃႈ ၶိင်ႇမိူဝ်ႈၽိူဝ်ႇၶဵဝ်ပိဝ် ယၢမ်းၼူၵ်ႉၶဝ်ၶွၼ်ႇသၼ်ႇပိၵ်ႇ ဝၢႆႇပွၵ်ႈၶိုၼ်းမႃးၸူး ယူႇႁူမ်ႈႁၢင်ႈၶဝ် ဢမ်ႇလႆႈလိုမ်းသဝ်းလႃႈလႃႈ လတ်းမႃးလၢႆၶၢဝ်းလၢႆပၢၼ် ယၢမ်းၽွတ်ႈယွၼ်း ၼိူဝ်ႉၼင်ဢွၼ်ႇၵပ်းလင် ၼႆၵေႃႈ မႂ်းလိုမ်းဝူၼ်ႉ ဢမ်ႇႁူႉၸွမ်းႁဝ်းမႃး ဢေႃႈ ဝႆႉသေၵွၼ်ႇလႃႈ။ မွၵ်ႇၶီႈၶၢဝ်လိူင်လႅင် ၼႂ်းၵႄႈမွႆႈၼၢႆးၽိူၵ်ႇၽိူၵ်ႇ ၶိင်ႇမိူဝ်ႈၶၢဝ်ၵတ်းႁႅင်ႈ ၵတ်းႁွတ်ႈထိုင်ၸႂ် မွၵ်ႇၵုမ်ႇဢုၺ်ဢွႆတၼ် ၼၢႆးယွႆႈပိဝ်လူင်းသုမ်ႇသႂ်ႇ ၶိင်ႇပိူၼ်ႈသိူဝ်းၼွၼ်းလပ်း ဢမ်ႇလႆႈလပ်းၽၼ်။ ၵၢၼ်လုၵ်ႉၽိုၼ်ႉလႄႈ ႁူင်းပွႆႇသဵင် ဢၼ်မိူဝ်ႈပူၼ်ႉမႃးလႄႈသင်၊ ဢၼ်ပဵၼ်မီးယူႇယၢမ်းလဵဝ်လႄႈသင်၊ ဢၼ်တေဢၢၼ်းႁဵတ်းသၢင်ႈၼႂ်းဝၼ်းမိူဝ်းၼႃႈလႄႈသင်၊ ၽႂ်ၵေႃႈႁူႉၶတ်းၸႂ်ႁဵတ်းၵၢၼ် ပိူဝ်ႈတႃႇမီးၽွၼ်းလီ တႃႇတူဝ်ၵဝ်ႇ၊ တႃႇၼႃႈႁိူၼ်းၸဝ်ႈၵဝ်ႇ၊ တႃႇဝၢၼ်ႈမိူင်းၸဝ်ႈၵဝ်ႇ ၵူႈၽႂ်မၼ်း။ ဢိင်ၼိူဝ်ၸိုင်ႈတႆးလႆႈသုမ်းပုၼ်ႈၵၢၼ်မိူင်း မိူဝ်ႈပီ 1947 ပူၼ်ႉမႃးၼၼ်ႉသေ ၵူၼ်းၼႂ်းမိူင်းၸိုင်ႈတႆးဢိၵ်ႇပႃး ၼႂ်းမိူင်းသၼ်လွႆ ၶၢင် ၶျၢင်း ယၢင်း မွၼ်း ယၶႅင်ႇ လႆႈတူၵ်းယူႇၽၢႆႇတႂ်ႈၵုမ်းၵမ် ၸဝ်ႈဢႃႇၼႃႇသိုၵ်းမၢၼ်ႈလႄႈ ဝႃႇတၸၢဝ်းၶိူဝ်းမၢၼ်ႈ ပဵၼ်ယႂ်ႇမႃးထိုင်ႁႃႉၼႆႉ ၼင်ႇႁိုဝ်တေလႆႈၶိုၼ်းသုၼ်ႇဢၼ်သုမ်းၵႂႃႇၼၼ်ႉ ၸၢဝ်းၶိူဝ်းၽႂ်မၼ်း ၶတ်းၸႂ်တေႃႇသူႈမႃးလူၺ်ႈ လွၵ်းလၢႆးတၢင်းၵၢၼ်မိူင်း လၢႆးငမ်းယဵၼ် လၢႆးၵတ်းယဵၼ် ယိပ်းၵွင်ႈၵၢင်ႇတင်းသွင်ၼင်ႇၵၼ် ႁိုင်မႃး 60 ပီယဝ်ႉ။ မွင်ၸႂ်ယူႇပဵၼ်ၵမ်းၵေႃႈ တေႁႂ်ႈမွၵ်ႇႁႂ်ႈၵႆၵေႃႈႁူႉၸိုင် လွင်ႈဢၼ်လႆႈလၢတ်ႈဝႃႈမွင် လွင်ႈဢၼ်လႆႈလၢတ်ႈဝႃႈႁဝ်း လွင်ႈဢၼ်လႆႈလၢတ်ႈဝႃႈ ပဵၼ်ၶဝ်ႁူမ်ႈၽႅၼ်ႇလိၼ်လဵဝ် ၼုင်ႈၶူဝ်းၶဵဝ်ၶဝ်ပွႆႇတိုၵ်းမႃးၵေႃႈ ဢမ်ႇႁၼ်ၵႆၵေႃႈ သမ်ႉမီးလႄႈ ဢၼ်ႁဝ်းယင်းဢၢၼ်း ယင်းမႃးႁၼ်ႁဝ်းတမ်းဝၢင်း သုၼ်ႇလႆႈပုၼ်ႈၶိူဝ်း မၢင်ၸိူဝ်းႁဵတ်းပေႃးၶိူဝ်းတၢႆ ၵမ်ႈၽွင်ႈယူႇလၢႆလၢႆ သမ်ႉပေႃးၶၼ်။ ပဵၼ်သင်သမ်ႉမႃးတင်ႈႁူဝ်ၶေႃႈ ၵၢၼ်လုၵ်ႉၽိုၼ်ႉလႄႈ ႁူင်းပွႆႇသဵင်ၼႆ တေၶႂ်ႈမီးၶေႃႈထၢမ်ၵၼ်ယူႇ။ ယွၼ်းတွပ်ႇလၢတ်ႈဝႃႈ လၢႆးႁဵတ်းသၢင်ႈၵၢၼ်လုၵ်ႉၽိုၼ်ႉလႄႈ လၢႆးႁဵတ်းသၢင်ႈၽူႈၶႂၢၵ်ႈမိူင်း ပူၼ်ႉပႅၼ်သုၼ်ႇလႆႈၵူၼ်းမိူင်းၵူႈၸိူဝ်ႉၸိူဝ်ႉၼၼ်ႉ ႁူင်းပွႆႇသဵင် ပဵၼ်သဵင်ၶၼ်ပၢၵ်ႇတႅၼ်းတၢင် ႁႂ်ႈၵူၼ်းတင်းလုမ်ႈၾႃႉ ႁူႉငိၼ်းႁၼ်ၸွမ်း ပဵၼ်ႁႅင်းၵမ်ႉထႅမ်ၸွမ်းၼၼ်ႉယဝ်ႉ။ သမ်ႉထႅင်ႈဢၼ်ၼိုင်ႈ ၵၢၼ်လုၵ်ႉၽိုၼ်ႉ မိူင်းၵမ်ႇပႃႇၼမ်ႇ ၼႂ်းလုမ်ႈၾႃႉၼႆႉ ၽွင်းၼႃႈတေလုၵ်ႉၽိုၼ်ႉၸဝ်ႈဢႃႇၼႃႇ မႁႃႇဢမ်းၼၢတ်ႈယႂ်ႇလူင်ၶဝ်လႄႈသင်၊ ၽွင်းၶၢဝ်းယၢမ်းလုၵ်ႉၽိုၼ်ႉယူႇၼၼ်ႉလႄႈသင် ႁူင်းပွႆႇသဵင်ၼႆႉ ပဵၼ်ႁႅင်းၵမ်ႉယၼ်ပၼ် ပဵၼ်မၢၵ်ႇၵွင်ႈၵူႈသႅၼ်း ယိုဝ်းတိုၵ်းတေႃႇသူႈၽူႈၶဵၼ်လႄႈ မီးၼမ်ႉတွၼ်းတင်းၼမ်ၼႆ တေလႆႈၼင်ႇၼႆ။ ၵူၼ်းႁူဝ်လၢၼ်ႉ ၵူၼ်းႁူဝ်သႅၼ် ၵူၼ်းႁူဝ်မိုၼ်ႇ ႁွင်ႉၵၼ်ၵိၼ်လႄႈၵေႃႈ ယင်းၸဵပ်းၶႅၼ်း။ တုၵ်ႉၶယၢပ်ႇလိူဝ်သုတ်းၵေႃႈ တေႁဵတ်းႁႂ်ႈပွႆႇၽႃႈၶိူဝ်းႁဝ်းပႅတ်ႈၵႂႃႇ ၶိုၼ်းသုတ်းၼႂ်းၶိူဝ်းႁဝ်း ၶိုၼ်ႈလၢႆပၢၼ်ယဝ်ႉ ႁဝ်းယင်းတိုၵ်ႉပႆမိူင်းလႆႈ။ ပိူဝ်ႈမွင်းၵမ်ႈၽွင်ႈ မီးၼမ်ႉၵတ်ႉၵေႃႈ ႁၼ်ၸိူဝ်းၶဝ်သမ်ႉမီးလႆႈ။ ၸႂ်ယႂ်ႇၵႅၼ်ႇၸိူဝ်းႁဝ်းႁႃႉ ၵိူတ်ႇယၢင်ႇသၢင်ႈတိုၵ်းၸပ်းမႃး ဢႅမ်ႇၶိုၼ်ႈၼႃႈသိုၵ်း မၢင်ၸိူဝ်းတိုၵ်းတိုၵ်းပေႃးတၢႆ ၵမ်ႈၽွင်ႈသမ်ႉယူႇလႆႈၼၵ်းတူၺ်းပိူၼ်ႈ။ မိူင်းတႆးလႆႈလွတ်ႈလႅဝ်းၵွၼ်းၶေႃႁူမ်ႈမၢၼ်ႈ ၼႂ်းပီ 1948 သေ ၼႂ်းပီ 1948 သေတႃႉ ၼႂ်းပိုၼ်းၸိုင်ႈတႆးႁဝ်း ပႆႇႁၼ်ၽူႈဢွၼ်ႁူဝ်ဝၢၼ်ႈမိူင်းၵေႃႉလႂ် ဢွၼ်ႁူဝ်ၵေႃႇတင်ႈႁူင်းပွႆႇသဵင် ၼႂ်းၸိုင်ႈတႆးမႃး။ မိူဝ်ႈပႆႇလႆႈလွတ်ႈလႅဝ်းၵွၼ်းၶေႃ လင်လႆႈလွတ်ႈလႅဝ်းၵွၼ်းၶေႃ ၵူၼ်းမိူင်းႁဝ်း ႁၢမ်းၵၢၼ်ပိုၼ်ၽၢဝ်ႇသူၼ်းတုမ် ပၼ်တၢင်းႁူႉ ၾိင်ႈငႄႈၾိင်ႈထုင်း ၶၢဝ်ႇငၢဝ်းၼွၵ်ႈမိူင်းၼႂ်းမိူင်း ၵၢၼ်ဝၢၼ်ႈၵၢၼ်မိူင်း ဢၼ်တေပိုတ်ႇတႃလႅင်းပၼ်ၵူၼ်းမိူင်းၸဝ်ႈၵဝ်ႇ။ ဝၢႆးပီ 1962 ၼေႇဝိၼ်း ယိုတ်းဢမ်ႇၼၢတ်ႈၸိုင်ႈမိူင်းပတ်းပိုၼ်ႉယဝ်ႉ ၶႅၼ်းဢမ်ႇမီးတိုဝ်ႉတၢင်းၶိုင်ယဝ်ႉ။ ယႃႇဝႃႈ ၵၢၼ်တင်ႈႁူင်းပွႆႇသဵင်လႃႇ တေႃႇႁဵတ်းပပ်ႉလိၵ်ႈၽိုၼ်လၢႆးဢွၵ်ႇၵူၺ်း ယင်းထုၵ်ႇထၢင်ႇထိူမ် ၸီႉၼႄၵၢဝ်ႇၽိတ်းဝႃႈ သၢၼ်ၶတ်းသေႃႇသူၼ်းၵၢၼ်လုၵ်ႉၽိုၼ်ႉၼႆသေ ထုၵ်ႇၺႃးယဵတ်ႈၶွၵ်ႈၵေႃႈမီးမႃး။ ၵၢၼ်လုၵ်ႉၽိုၼ်ႉမိူင်းၶႄႇလႄႈ ႁူင်းပွႆႇသဵင်။ မိူင်းၶႄႇတႄႇမီးႁူင်းပွႆႇသဵင်ဢွမ်လူမ်း ၽွင်းပီ 1920 တေႃႇထိုင် 1930 မႃး ပဵၼ်ႁူင်းပွႆႇသဵင်ၸွမ်းပိုၼ်ႉတီႈ ပဵၼ်ပွတ်းပဵၼ်တွၼ်ႈ ၼႂ်းမိူင်းၶႄႇၵူၺ်း ဢမ်ႇပႆႇပိုၼ်ၽႄႈၸွတ်ႇတူဝ်ႈမိူင်းၶႄႇလႆႈ။ ၵူၼ်းမီးၶိူင်ႈႁပ်ႉထွမ်ႇဢွမ်လူမ်းၵေႃႈ ဢမ်ႇမီးၼမ်။ ၵမ်ႈၼမ် ၵၢၼ်ပိုၼ်ၽၢဝ်ႇပဵၼ်လွင်ႈၵၢၼ်မိူင်း။ ပႃႇတီႇၶွမ်ႇမိဝ်ႇၼိတ်ႉၶႄႇလႅင် တႄႇတင်ႈၶိုၼ်ႈၼႂ်းပီ 1920 ႁူမ်ႈပႃးတူဝ် မဝ်ႇၸိူဝ်ႇတုင် ၽူႈၼမ်းၸိုဝ်ႈလိုဝ်းလင် ၼႂ်းမိူင်းၶႄႇလႄႈ လုမ်ႈၾႃႉ။ ပႃႇတီႇၶွမ်ႇမိဝ်ႇၼိတ်ႉ ႁႃလႆႈၶိူင်ႈသူင်ႇသဵင်ဢွမ်လူမ်း တီႈဝဵင်းမွတ်ႉသၵူဝ်ႇ မိူင်းရတ်ႉသျႃးသေ တႄႇၸၢမ်းသဵင်ႁူင်းပွႆႇသဵင် မိူဝ်ႈၼႂ်းပီ 1940 တီႈမိူင်းႁႃႇၼွၼ်ႇ။ သိၼ်ႁႂႃႇၼိဝ်း။ မႃးထႅင်ႈၽၢႆႇလင်ၶဝ် ၼမ်ႁႂ်ႈလႆႈၶႆႈဝႆႉ ၵေႃႉဢူၵ်းၵေႃႉ ဢမ်ႇပႆႇလုၵ်ႈလၢၼ် လိူဝ်တၢင်းလႂ် ၸႂ်ဢွၼ်ႇၶႅင်လၢႆၵူၼ်းလႅင်း မိူဝ်ႈၶၢမ်ႇပိူၼ်ႈမႃးၼႆႉ သၼ်ႇၼိုင်ႈတူင်ႇၶွၼ်ႇ ႁႂ်ႈၼွမ်းၶၢင်းဝၢင်းယွမ်းတူဝ် ဢဝ်လဵၼ်ႈႁူဝ်ၸႂ်ၼႄလွတ်ႈႁၼ် တႄႇၸၢမ်းသဵင်ႁူင်းပွႆႇသဵင် မိူဝ်ႈၼႂ်းပီ 1940 တီႈမိူင်းႁႃႇၼွၼ်ႇ။ သိၼ်ႁႂႃႇ ၼိဝ်း ၶျၢႆးၼိတ်ႉ ရေႇတီႇယူဝ်ႇ SNCR ဢွၵ်ႇသဵင်တီႈႁႃႇၼွၼ်ႇ မိူဝ်ႈဝၼ်းထီႉ 30 12 လိူၼ် ပီ 1940။ လင်ပီ 1945 ၼၼ်ႉ လႆႈၶႂၢၵ်ႈႁႅင်းသူင်ႇသဵင် ႁႂ်ႈၵႂၢင်ႈၶႂၢင်လိူဝ်ၵဝ်ႇသေ မီးလၢႆးၵၢၼ်ပိုၼ်ၽၢဝ်ႇၶၢဝ်ႇငၢဝ်း လွင်ႈပၢင်တိုၵ်း လွင်ႈၾိင်ႈထုင်း ပၢႆးမွၼ်း လွင်ႈဝၢင်းႁေႃၶမ်း ၸဵမ်ၵႂႃႇ။ ၼႂ်းပီ 1947 တႄႇဢွၵ်ႇၽႃႇသႃႇဢင်းၵိတ်ႉ တီႈၼႂ်းထမ်ႈဢၼ်ၼိုင်ႈ ၼႂ်းသႃႇႁီႇ တီႈလွႆလူင် တႆးႁႅင်း မဝ်ႇထဵင်ႇ။ ဝၢႆးသေ ပႃႇတီႇၶွမ်ႇမိဝ်ႇၼိတ်ႉၶႄႇလႅင် မဝ်ႇၸိူဝ်ႇတုင် ဢွၼ်ႁူဝ်တိုၵ်းပႄႉ ၵူဝ်ႇမိၼ်ႇတၢၼ်ႇ ဢၼ်ၸႅင်ႇၶၢႆႇသိုဝ်ႉ ဢွၼ်ႁူဝ် ၼႂ်းပီ 1949 ယဝ်ႉ ႁူင်းပွႆႇသဵင် လႆႈထုၵ်ႇၶၢႆႉမႃးဝႆႉတီႈဝဵင်းလူင် ပႆႇၵိင်းလႄႈ ပီ 1950 လၢႆႈၸိုဝ်ႈႁူင်းပွႆႇသဵင် ပဵၼ်ႁူင်းပွႆႇသဵင်ပၵ်းၵိင်ႇ။ ၵမ်းလိုၼ်း ၸင်ႇပိၼ်ႇၸိုဝ်ႈပဵၼ် ႁူင်းပႆႇသဵင်ၵူႈၸိုင်ႈမိူင်း မိူင်းၶႄႇ China Radio International CRI ၼႆမႃး တေႃႇဝၼ်းမိူဝ်ႈလဵဝ်သေ ၶဵင်ႇတႃႉတင်းႁူင်းပႆႇသဵင်မိူင်းဝၼ်းတူၵ်း မိူၼ်ၼင်ႇ BBC CNN RFA VOA ၸိူဝ်းၼႆႉ ဢၼ်ဢွၵ်ႇသဵင်တၢင်ႇၽႃႇသႃႇၼႂ်းလုမ်ႈၾႃႉ တီႈႁူင်းပႆႇသဵင်မိူင်းၶႄႇ မီးဢမ်ႇယွမ်း 30 ၽႃႇသႃႇလႄႈ ပၵ်းလုမ်းႁူင်းပႆႇသဵင်တီႈ တီႈၼႂ်းမိူင်းၶႄႇ ဢၼ်ဢွၵ်ႇသဵင်တၢင်ႇၽႃႇသႃႇၼႂ်းလုမ်ႈၾႃႉ မီးယူႇဢမ်ႇယွမ်း 30 ၽႃႇသႃႇသေ ပၵ်းလုမ်းႁူင်းပႆႇသဵင်တွၼ်ႈၼိုင်ႈ ၼႂ်းမိူင်းလူင်ပူၺ်ႇၵိင်ႇ။ ဢေႃႈၶႃႈ ပီႈၼွင်ႉၽူႈထွမ်ႇသဵင်တႆး လွတ်ႈလႅဝ်းၶဝ်တင်းသဵင်ႈၶႃႈ၊ ဢၼ်ၶၢဝ်ႇလႅဝ်တင်း ၵၢၼ်လုၵ်ႉၽိုၼ်ႉလႄႈ ႁူင်းပႆႇသဵင် မႃးထိုင်ထွင်ပၼ်ပီႈၼွင်ႉၶဝ်ၵႂႃႇၼၼ်ႉၼႆႉၵေႃႈ တေထိုင်ထွင်ဝႆႉၼႂ်းတွၼ်ႈ ၵၢၼ်လုၵ်ႉၽိုၼ်ႉမိူင်းၶႄႇလႄႈ ႁူင်းပႆႇသဵင်ၼႆၶႃႈ။ ၶမ်ႈၽုၵ်ႈမႃး ၸင်ႇၶိုၼ်းမႃးသိုပ်ႇတီႈ ၵၢၼ်လုၵ်ႉၽိုၼ်ႉလႄႈ ႁူင်းပႆႇသဵင်ဝႅတ်ႉၼၢမ်းၼႆဢေႃႈ။ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ် ထႅင်ႈၵမ်းၼိုင်ႈၶႃႈ။ ၵမ်းၼႆႉ ထိုင်မႃးၼႂ်းတွၼ်ႈၶၢဝ်ႇၸုမ်ႇၼိုင်ႈၼႆၶႃႈ။ ၼႂ်းတွၼ်ႈၶၢဝ်ႇၸုမ်ႇၼိုင်ႈၼႆႉၵေႃႈ တေဢဝ်တင်း ႁူဝ်ၶေႃႈၶၢဝ်ႇ သွင်ႁူဝ်ၶေႃႈသေ မႃးႁူပ်ႉထူပ်းၸွမ်း ပီႈၼွင်ႉၽူႈထွမ်ႇငိၼ်းၶဝ်ၼႆၶႃႈ။ ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်း ပၢင်ဢုပ်ႇဢူဝ်းၵၢၼ်မိူင်း တေၶွတ်ႇယွတ်ႈ UPDJC ၶွတ်ႇၽွတ်ႈ ၵေႃႇမတီႇၼႃႈၵၢၼ် ၸွမ်းႁူဝ်ၶေႃႈ မီးၼႂ်းမူႇပိူင် လႄႈတင်း ႁူဝ်ၶေႃႈၶၢဝ်ႇ ပွႆးသၢင်းၵျူဝ်ႇ ၸဝ်ႈသြႃႇ ဝိၸယ ဢၵမႁႃႇပၼ်ႇတိတႃႉ ဝတ်ႉဝေႇလုဝၼ်ႇ ဝဵင်းလူင်တူၼ်ႈတီး သွင်ႁူဝ်ၶေႃႈၶၢဝ်ႇၼႆႉသေ မႃးထိုင်ထွင်ပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ၼႆၶႃႈ။ ႁူဝ်ၶေႃႈၶၢဝ်ႇဢွၼ်တၢင်းသုတ်း တႃႇပၢင်ဢုပ်ႇဢူဝ်းၵၢၼ်မိူင်း တေၶွတ်ႇယွတ်ႈ UPDJC ၶွတ်ႇၽွတ်ႈ ၶေႃႇမတီႇၼႃႈၵၢၼ် ၸွမ်းႁူဝ်ၶေႃႈ မီးၼႂ်းမူႇပိူင်။ ၶၢဝ်ႇတႆးလႅဝ်းလႅဝ်း ဢွၵ်ႇၼႂ်းဝၼ်းထီႉ 17 ဝၼ်း လိူၼ်ၾႅပ်ႇဝႃႇရီႇ 2017 ဝၼ်းမိူဝ်ႈၼႆႉ ၼင်ႇႁိုဝ်ပၢင်ဢုပ်ႇဢူဝ်းၵၢၼ်မိူင်း ပေႃးတေၸၢင်ႈၶွတ်ႇယွတ်ႈယဝ်ႉတူဝ်ႈလႆႈလီငၢမ်းၼႆသေ ယူႇတီႈၶေႃႇမတီႇႁူမ်ႈၵၢၼ်ဢုပ်ႇဢူဝ်းလွင်ႈငမ်းယဵၼ်မိူင်းႁူမ်ႈတုမ် UPDJC လႆႈၶွတ်ႇၽွတ်ႈ ၶေႃႇမတီႇၼႃႈၵၢၼ်ဢုပ်ႇဢူဝ်းၵၢၼ်မိူင်း တူင်ႇဝူင်းၵူၼ်းပၢႆးမၢၵ်ႈမီး လွင်ႈႁူမ်ႇလူမ်ႈတီႈလိၼ် လႄႈ သၽႃႇဝၽိင်ႈတိုၼ်းႁိမ်းႁွမ်း ၵႂႃႇၸွမ်းႁူဝ်ၶေႃႈမီးၼႂ်းမူႇပိူင် ဢၼ်တေဢဝ်ဢုပ်ႇၵၢၼ်မိူင်းၼၼ်ႉၼႆယူႇယဝ်ႉ။ ၼႂ်းၶေႃႇမတီႇၼႃႈၵၢၼ်ႁႃႈႁူဝ်ၶေႃႈၼၼ်ႉ ၼိုင်ႈႁူဝ်ၶေႃႈလႂ် ပႃးတူဝ်တႅၼ်း ၼႂ်းၸုမ်းလူင်ပွင်ၸိုင်ႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸုမ်းပႃႇတီႇၵၢၼ်မိူင်း ဢၼ်ၶဝ်ႈၸွမ်းတြႃး ပၢင်ၵုမ်လူင်လွင်ႈငမ်းယဵၼ်မိူင်းႁူမ်ႈတုမ် ဢၼ်ပဵၼ်ပၢင်ၵုမ်လူင်ပၢင်လူင် 21 ႁူဝ်ပၢၵ်ႇပီ ၼိုင်ႈၸုမ်းလႂ်သီႇၵေႃႉ ၼႂ်းၶေႃႇမတီႇႁူမ်ႈၵၢၼ်ဢုပ်ႇဢူဝ်းလွင်ႈငမ်းယဵၼ်မိူင်းႁူမ်ႈတုမ်လႄႈ ၽူႈၶဝ်ႈၸုမ်း ၽူႈၼမ်းၼႂ်းသမ်ႉပႃးသၢမ်ၵေႃႉ ႁူမ်ႈမီး 15 ၵေႃႉၼႆယဝ်ႉ။ ၶေႃႇမတီႇၼႃႈၵၢၼ်ၶဝ်ၼႆႉ သမ်ႉမီးပုၼ်ႈၽွၼ်းတေလႆႈႁဵတ်းသၢင်ႈၸွမ်းၼင်ႇ ၶေႃႇမတီႇႁူမ်ႈၵၢၼ်ဢုပ်ႇဢူဝ်းလွင်ႈငမ်းယဵၼ်မိူင်းႁူမ်ႈတုမ် UPDJC လႆႈပၼ်ပုၼ်ႈၽွၼ်း ၸွမ်းလွင်ႈတၢင်းဝႆႉၼၼ်ႉသေ ဢႃႇယုပုၼ်ႈၽွၼ်း ၶေႃႇမတီႇၼႃႈၵၢၼ်ၼႆႉသမ်ႉ ဢဝ်ၸွမ်းၼင်ႇ ဢႃႇယုပၢင်ၵုမ်လူင်လွင်ႈငမ်းယဵၼ်မိူင်းႁူမ်ႈတုမ် ဢၼ်ပဵၼ်ပၢင်ၵုမ်လူင်ပၢင်လူင် 21 ႁူဝ်ပၢၵ်ႇပီ ယဝ်ႉတူဝ်ႈဝႃႈဢဝ်လႄႈ သင်ၸိူဝ်ႉမီးလွင်ႈလႅၵ်ႈလၢႆႈ ၽူႈၶဝ်ႈၶေႃႇမတီႇၼႃႈၵၢၼ်ၼႆၸိုင် တူဝ်တႅၼ်း ဢၼ်ၵဵဝ်ႇၶွင်ႈၼႂ်းၸုမ်းၶဝ် တေလႆႈဢဝ် ၶေႃႈမၵ်းမၼ်ႈတီႈ UPDJC ဢွၼ်တၢင်းသေယဝ်ႉ ၸင်ႇလႅၵ်ႈလၢႆႈၵႂႃႇလႆႈဝႃႈၼႆ။ ပုၼ်ႈတႃႇတေၸၢင်ႈပွင်သၢင်ႈ ပုၼ်ႈၽွၼ်းၼႃႈၵၢၼ်ၶေႃႇမတီႇၼၼ်ႉ ယူႇတီႈ ၽူႈၶဝ်ႈၶေႃႇမတီႇၼႃႈၵၢၼ်ၶဝ် တေလႆႈႁပ်ႉ ၵႃႈသလိပ်ႉတၢင်း တႃႇၵႂႃႇမႃး ငိုၼ်းယုၵ်ႉယွင်ႈလႄႈ လွင်ႈၵမ်ႉၸွႆႈ ဢၼ်လူဝ်ႇတိူဝ်းၼၼ်ႉၵႂႃႇ ၸွမ်းၼင်ႇမီးလွင်ႈငၢမ်ႇမႅၼ်ႈတင်းမူႇပိူင်မၢႆမီႈ ဢၼ်ၽၢႆႇယေးငိုၼ်းမီးတႅပ်းတတ်းဝႆႉၼၼ်ႉၼႆယူႇယဝ်ႉ။ ၶေႃႇမတီႇၼႃႈၵၢၼ်ဢုပ်ႇဢူဝ်း ၵဵဝ်ႇၵၢၼ်မိူင်း တူင်ႇဝူင်းၵူၼ်းပၢႆးမၢၵ်ႈမီး လွင်ႈႁူမ်ႇလူမ်ႈတီႈလိၼ်လႄႈ သၽႃႇဝၽိင်ႈတိုၼ်းႁိမ်းႁွမ်း ႁႃႈၶေႃႇမတီႇၼႆႉ ႁူဝ်ပဝ်ႈ ယူႇတီႈၶေႃႇမတီႇႁူမ်ႈၵၢၼ်ဢုပ်ႇဢူဝ်းလွင်ႈငမ်းယဵၼ်မိူင်းႁူမ်ႈတုမ် UPDJC တေႃႇဢွင်ႇသၢၼ်းသုၵျီႇ ပဵၼ်ၵေႃႉဢွၵ်ႇၶေႃႈပူင်သေ ပိုၼ်ၽၢဝ်ႇၵႂႃႇ မိူဝ်ႈဝၼ်းထီႉ 16 ဝၼ်း လိူၼ်ၾႅပ်ႇဝႃႇရီႇ 2017 ဝၼ်းၽတ်းပူၼ်ႉမႃး။ မိူဝ်ႈဝၼ်းထီႉ 14 ဝၼ်း လိူၼ်ၾႅပ်ႇဝႃႇရီႇ 2017 ၼၼ်ႉၵေႃႈ ႁူဝ်ပဝ်ႈ UPDJC တေႃႇဢွင်ႇသၢၼ်းသုၵျီႇ လႆႈဢွၵ်ႇၶေႃႈပိုၼ်ၽၢဝ်ႇ ၶွတ်ႇၽွတ်ႈပၼ် ၶေႃႇမတီႇထတ်းထွင်ပၢင်ဢုပ်ႇဢူဝ်းၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈ ပုၼ်ႈတႃႇတိူင်းပၵူဝ်းလႄႈ မိူင်းတႆးၵႂႃႇမိူၼ်ၵၼ်ၼႆယဝ်ႉ။ ၼႆႉၵေႃႈ လႆႈႁူႉၸွမ်းၶၢဝ်ႇတႆးလႅဝ်းလႅဝ်း ဢွၵ်ႇၼႂ်းဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ သိုပ်ႇမႃးထႅင်ႈ ႁူဝ်ၶေႃႈၶၢဝ်ႇ ၽွႆးသၢင်းၵျူဝ်ႇ သြႃႇၸဝ်ႈ ဝိၸယ ဢၵမႁႃႇပၼ်ႇတိတႃႉ ဝတ်ႉဝေႇလုဝုၼ်ႇ ဝဵင်းလူင်တူၼ်ႈတီး။ ၶၢဝ်ႇတႆးလႅဝ်းလႅဝ်း ဢွၵ်ႇၼႂ်းဝၼ်းထီႉ 17 ဝၼ်း လိူၼ်ၾႅပ်ႇဝႃႇရီႇ 2017 ဝၼ်းမိူဝ်ႈၼႆႉ ၸဝ်ႈၶူးဝႃးဝုၼ်းၸုမ်ႉလႄႈ ၸဝ်ႈၶူးလူင် ၶမ်းမၢႆ ထမ်ႇမသႃႇမိ ၸဝ်ႈသြႃႇသူးၶမ်း ၶဝ်သၢမ်ၸဝ်ႈ ဢွၼ်ႁူဝ်သြႃႇတၵႃႇ တီႈၸမ်တီႈၵႆတင်းၼမ်သေ ၽဝ်ၶၢပ်ႈတူဝ် သြႃႇၸဝ်ႈဝိၸယ ဢၵမႁႃႇပၼ်ႇတိတႃႉ ဝတ်ႉဝေႇလုဝုၼ်ႇ ဝဵင်းလူင်တူၼ်ႈတီး။ မိူဝ်ႈဝၼ်းထီႉ 16 ဝၼ်း 2 လိူၼ် 2017 ယၢမ်းၵၢင်ဝၼ်း 13 မူင်းၼၼ်ႉ သြႃႇၸဝ်ႈလႄႈ တၵႃႇတင်းသဵင်ႈ ဢွၼ်ၵၼ် ၵၼ်ႇတေႃးၶၢပ်ႈတူဝ် သြႃႇၸဝ်ႈဝိၸယ ဢၵ်ႉၵမႁႃႇပၼ်ႇတိတ ယဝ်ႉသေ ႁူမ်ႈလူႇတၢၼ်း ယၢတ်ႇၼမ်ႉၶၢမ်ႈတဝ်ႈၵႂႃႇ။ ဝၢႆးၼၼ်ႉ ပၢင်းဢဝ်ၶၢပ်ႈတူဝ် သြႃႇၸဝ်ႈဝိၸယ ဢၵ်ႉၵမႁႃႇပၼ်ႇတိတ ၶိုၼ်ႈၼိူဝ် ၼူၵ်ႉၵရဝိၵ်ႉသေ ပၢင်းၵႂႃႇတီႈဢွင်ႈ ၽဝ်ၶၢပ်ႈတူဝ် တီႈဝၢင်းႁူင်းၾႆးမိၼ်ၼႆယဝ်ႉ။ ထိုင်ယၢမ်းႁူဝ်ၶမ်ႈ 11 မူင်းၼၼ်ႉ ၸဝ်ႈၶူးဝႃးဝုၼ်းၸုမ်ႉ ၸဝ်ႈၶူးၶမ်းမၢႆ ထမ်ႇမသႃႇမိ လႄႈ ၸဝ်ႈသြႃႇသူးၶမ်း ၶိုၼ်းသိုပ်ႇႁွင်ႉဢဝ် သြႃႇတၵႃႇ တီႈၸမ်တီႈၵႆ ၵၼ်ႇတေႃးၶၢပ်ႈတူဝ် သြႃႇၸဝ်ႈဝိၸယ ဢၵ်ႉၵမႁႃႇပၼ်ႇတိတ ယဝ်ႉထႅင်ႈသေ ၸဝ်ႈသြႃႇထၢတ်ႈတေႃႇလွႆလႅမ် ၶိုၼ်းပူင်ပၼ်ၶေႃႈၵႂၢမ်းၵႂႃႇလႄႈ သြႃႇတၵႃႇ ႁူမ်ႈၵၼ်ယၢတ်ႇၼမ်ႉသူင်ႇမဵတ်ႉတႃႇယဝ်ႉသေ ၸုတ်ႇၽဝ်ၶၢပ်ႈတူဝ် သြႃႇၸဝ်ႈဝိၸယ ဢၵ်ႉၵမႁႃႇပၼ်ႇတိတ ၵႂႃႇယူႇယဝ်ႉ။ သြႃႇၸဝ်ႈလူင်ဝိၸယ ဢၵ်ႉၵမႁႃႇပၼ်ႇတိတၼႆႉ ပဵၼ် ဢၼုၼႃႇယၵ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ပဵၼ်ၽူႈၵွၼ်းဝတ်ႉဝေႇလုဝုၼ်ႇ ဝႃႇတေႃႇၸဝ်ႈ 60 ဝႃႇ လႆႈၶဝ်ႈသူၼ်မၢၵ်ႇႁၢၵ်ႈၶမ်းၵႂႃႇ မိူဝ်ႈဝၼ်းထီႉ 5 ဝၼ်း 1 လိူၼ် 2017 ယၢမ်းၵၢင်ၼႂ် 4 မူင်း 55 ၼႆယူႇယဝ်ႉ။ ၼႂ်းဝၼ်းပွႆးသၢင်းၵျူဝ်ႇသြႃႇၸဝ်ႈၼၼ်ႉ ၽူႈမီးၼမ်ႉၸႂ်ၸိူဝ်းၼႃႇတင်းၼမ် ၵႂႃႇႁူမ်ႈလူႇႁူမ်ႈတၢၼ်းလႄႈ ၸႃႇၵႃႉၶဝ်ႈၼမ်ႉတၢင်းၵိၼ်တင်းၼမ်။ ၼွၵ်ႈသေၼၼ်ႉ လႆႈႁူႉထႅင်ႈဝႃႈ တေဢဝ်လုပ်ႇသြႃႇၸဝ်ႈ ဝိၸယ ဢၵ်ႉၵမႁႃႇပၼ်ႇတိတၼႆႉ ၵႂႃႇထႃႇပၼႃႇဝႆႉတီႈ ၸၼ်ႉၸွမ်ပုတ်ႉထ မိူင်းတႆးၼႆ လႆႈႁူႉၸွမ်းၼင်ႇၼႆ။ ၼႆႉၵေႃႈ လႆႈႁူႉၸွမ်းၶၢဝ်ႇတႆးလႄႈလႅဝ်း ဢွၵ်ႇၼႂ်းဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ ၼႂ်းတွၼ်ႈၶၢဝ်ႇၸုမ်ႇၼိုင်ႈႁဝ်းၶႃႈၼႆႉၵေႃႈ တေမီးၼင်ႇၼႆ ၶႅၼ်းတေႃႈ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် သိုပ်ႇမုင်ႈမွင်းပႂ်ႉထွမ်ႇငိၼ်းထႅင်ႈ ၼႂ်းတွၼ်ႈၶၢဝ်ႇၸုမ်ႇသွင်သေၵမ်းၼႆၶႃႈ။ မႂ်ႇသုင်ၶႃႈ။ တႃႇတေမႃးပဵၼ်ၵေႃႉသိုၵ်းၽၢၼ် ႁႂ်ႈပဵၼ်ၽၢႆႇငၢၼ်းသိုၵ်း ၼႂ်းပၢင်သိုၵ်း ယၢမ်းတုၵ်ႉၶၼ်ၽႂ်ၶမ်ႈဝၼ်းၼႂ် ၵိၼ်းၽႂ်ဝႆႉၵေႃႈယႃႇ ၵၢမ်ႇၸမၢပ်ႈၶွင်ဝၢၼ်ႈမိူင်းႁဝ်း မီးၼႂ်းမိုဝ်းၽႃႈသူၶဝ် ဢိင်ၼိူဝ်ယိူင်းမၢႆသဵၼ်ႈတၢင်းပႆ ႁႂ်ႈထိုင်တီႈသုင်သုတ်း ယႃႇလူင်လိုမ်း ၵွပ်ႈမီးၶဵၼ်လူင်ယႃႉၵဝ်းဢူၼ်ႈ ႁဝ်းလူဝ်ႇႁႄႉၵင်ႈၵႂႃႇ သိုပ်ႇႁဵတ်းသၢင်ႈတႃႇပိုၼ်းမိူင်းႁဝ်း တိုၼ်းတိုၵ်းပိုၼ်းႁႃသူၶဝ် တႆး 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 တႆးတိုၵ်းပိုၼ်းမိူင်းမႃး ႁဝ်းႁႃသူၶဝ် ပေႉလိုမ်းၼႃႇ တႆး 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 တႆးတိုၵ်းပိုၼ်းမိူင်းမႃး ႁဝ်းႁႃသူၶဝ် ပေႉလိုမ်းၵၼ် ဝၢတ်ႇငၢၼ်းၸၢႆးဢၢႆတႆးႁတ်းႁၢၼ် တိုင်ႈဝႃႈဢမ်ႇၵူဝ်တၢႆ။ တႃႇတေမႃးပဵၼ်ၵေႃႉသိုၵ်းႁၢၼ် ႁႂ်ႈပဵၼ်ၽၢႆႇငၢၼ်းသိုၵ်း ၼႂ်းပၢင်သိုၵ်း ယၢမ်းတုၵ်ႉၶၢၼ်ၸႂ်ၶမ်ႈဝၼ်းၼႂ် ၵိၼ်းၸႂ်ဝႆႉၵေႃႈယႃႇ ၵၢမ်ႇၸမႃႇၶွင်ဝၢၼ်ႈမိူင်းႁဝ်း မီးၼႂ်းမိုဝ်းႁႃသူၶဝ်။ ဢိင်ၼိူဝ်ယိူင်းမၢႆသဵၼ်ႈတၢင်းပႆ ႁႂ်ႈထိုင်တီႈသုင်သုတ်း ယႃႇလူင်လိုမ်း ၵွပ်ႈမီးၶဵၼ်လူင်ယႃႉၵဝ်းဢူၼ် ႁဝ်းလူဝ်ႇႁႄႉၵင်ႈၵႂႃႇ သိုပ်ႇႁဵတ်းသၢင်ႈတႃႇပိုၼ်ႉမိူင်းႁဝ်း တိုၼ်းတိုၵ်းပိုၼ်းႁႃသူၶဝ်။ တႆးတိုၵ်းပိုၼ်ႉမိူင်းမႃး ႁဝ်းႁႃသူၶဝ် ပေႉလိုမ်းၼႃႇ။ တႆးတိုၵ်းပိုၼ်ႉမိူင်းမႃး ႁဝ်းႁႃသူၶဝ် ပေႉလိုမ်းၵၼ်။ မိူဝ်ႈၼၼ်ႉ ၸၢႆးဢၢႆႈတႆးႁတ်းႁၢၼ် တူဝ်ပၢၼ်ႁဝ်း တိုၼ်းဝႃႈဢမ်ႇၵူဝ်တၢႆ။ မိူဝ်ႈၼၼ်ႉ ၸၢႆးဢၢႆႈတႆးႁတ်းႁၢၼ် တူဝ်ပၢၼ်ႁဝ်း တိုၼ်းဝႃႈဢမ်ႇၵူဝ်တၢႆ။ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းသဵင် တႆးလႄႈလႄႈၶဝ် ၵူႈၵေႃႉၵူႈၵူၼ်းၶႃႈ။ မႃးႁူပ်ႉထူပ်းၵၼ် ၼႂ်းတွၼ်ႈပုၼ်ႈႁူႉပၢႆးႁၼ် ပုၼ်ႈတႃႇၶမ်ႈၼႆႉ ႁၼ်ပိူဝ်ႈဝႃႈပဵၼ်ဝၼ်းသုၵ်းၼႆလႄႈ တေဢဝ်တၢင်းဝၵ်ႈယဵၼ်ၽၢၼ်ႇမႃးလႅဝ်းသေ မႃးၽၢၵ်ႇတွၼ်ႈပၼ်ၵႂႃႇ ပုၼ်ႈတႃႇၶမ်ႈၼႆႉၼႆဢေႃႈ။ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းသဵင် တႆးလႄႈလႄႈလႄႈ မႂ်ႇသုင်ၶႃႈ ယိင်းသႅင်ဢွင်ႇ။ ၶႃႈ မႂ်ႇသုင်ၶႃႈ ယိင်းၼွင်ႉၶမ်း။ ဢေႃႈၶႃႈ ပုၼ်ႈတႃႇၶမ်ႈၼႆႉၼႆၵေႃႈ ႁၼ်ပိူဝ်ႈဝႃႈပဵၼ်ဝၼ်းသုၵ်းၼႆလႄႈ တေဢဝ်တၢင်းဝၵ်ႈယဵၼ်ၽၢၼ်ႇမႃးလႅဝ်းသေ ၽၢၵ်ႇတွၼ်ႈၵႂႃႇ ပုၼ်ႈတႃႇၽူႈထွမ်ႇငိၼ်းႁဝ်းၶဝ်ၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ယွၼ်ႉပိူဝ်ႈၸိူင်ႉၼႆ ၸိူဝ်းဢၼ်လႆႈယိုၼ်ႈၽၢၼ်ႇမႃးလႄႈ ဢၼ်လႆႈတႅမ်ႈယိုၼ်ႈၽၢၼ်ႇမႃး ဝူင်ႈပူၼ်ႉၵေႃႈလီ ပုၼ်ႈတႃႇၶမ်ႈၼႆႉတႄႉ ဢွၼ်ၵၼ်ထွမ်ႇ မူၼ်ႈမူၼ်ႈသိူဝ်းသိူဝ်းၸွမ်းၵၼ် ပုၼ်ႈတႃႇၶမ်ႈၼႆႉၼႆဢေႃႈ။ ဢေႃႈၶႃႈ ဢွၼ်ၵၼ်ထွမ်ႇၵႂႃႇ ဝၵ်ႈယိုၼ်ႈၽၢၼ်ႇလႅဝ်း ဢၼ်ပီႈၼွင်ႉၶဝ်ယိုၼ်ႈၽၢၼ်ႇမႃးၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၸိူင်ႉၼႆ ယိင်းသႅင်ဢွၼ်ႇႁဝ်း တေဢဝ်ႁူဝ်ၶေႃႈဝွၵ်းဢၼ်လႂ်လႄႈ ၸဝ်ႈပၢႆၵမ်ၵေႃႉလႂ် တေထိုင်ထွင် တေၽၢၵ်ႇတွၼ်ႈပၼ်ၵႂႃႇဢွၼ်တၢင်းၼႆဢေႃႈ။ ဢေႃႈၶႃႈ တေဢဝ်တင်းႁူဝ်ၶေႃႈဝွၵ်း မွၵ်ႇၵွၼ် 24 ၸဝ်ႈပၢႆၵမ် ၸၢႆးငိုၼ်းပၢႆးပိုၼ်းၼၼ်ႉ ထိုင်ထွင်ၵႂႃႇဢွၼ်တၢင်းၼႆၶႃႈ။ ဢေႃႈၶႃႈ။ ၼႂ်းၸွၵ်းဝႅၼ်ဢွၵ်ႇ မူၼ်ႉၶွပ်ႈဢီႇၵုပ်ႈ ၸုၵ်းၶုတ်းတိုဝ်ႉတၢင်း လၢင်းႁွင်ႈၵႂၢၵ်ႇၼမ်ႉ တေႃႇၽၼ်းမူတ်ႉယွတ်ႈ တၢင်းႁူႉႁႃသွၵ်ႈ မွၵ်ႇပိုတ်ႇမွၵ်ႇၼႅင်ႈ။ မေႃပိုတ်ႇမေႃမႅတ်ႈ ၼင်ႇၶႅၵ်ႇၶိုၵ်ႉတွၼ်း ၽွင်းသၢင်ႈငၢမ်းယဵၼ် ၸဵင်မိူင်းသဝိတ်ႉၽိတ်ႈ ယိုၼ်ႈလိၵ်ႈထိုင်ႁိူၼ်း ပိူဝ်ႈလဵပ်ႈႁဵၼ်းၵၢၼ်ပွင်မိူင်း ပၢႆးဝူၼ်ႉလႅၵ်ႈပိၼ်ႇ ၼိူဝ်ၶိင်ႇလုမ်ႈၾႃႉ ၵူၼ်းၵျႃႉၵူၼ်းၶႅၼ်ႇ ၼိူဝ်မႅၼ်ႈလၢႆဢၼ် တႃတၼ်ႁႂ်ႈၸႅင်ႈ ထႅမ်ၼမ်ႉၵတ်ႉထႅင်ႈ မုင်ႈတူၺ်းၵႆၵႆ ပႆတၢင်းသိုဝ်ႈသိုဝ်ႈ တေလိုဝ်ႈႁိုဝ်ၵႂႃႇ တေၽႃႇႁိုဝ်သေႃး တေလွႆးႁိုဝ်ၸုၵ်ႉ တေၶုပ်ႉႁိုဝ်ၸုၵ်း တေၶူပ်းႁိုဝ်ၸူမ် တေၶုတ်းႁိုဝ်ထူမ် မၼ်းယူႇတီႈၵေႃႉပၼ်ႁႅင်းပူင်။ ၶိုၼ်ႈမႃးထႅင်ႈ ၸဝ်ႈပၢႆၵမ် ႁၵ်ႉၶိူဝ်း ႁူဝ်ၶေႃႈဝွၵ်း ၽၢၵ်ႇထိုင်ႁူဝ်ၸႂ် မႄႈႁၵ်ႉ မီးဝႆႉဝၢၼ်ႈမိူင်းမိတ်ႈ ၼႆဢေႃႈ။ မွင်းၸႃႉလုၵ်ႈၽၢၵ်ႇ ဢုၵ်ႉၸႃႇတဵမ်တီႈ ပုတ်ႇၵီႈၸႂ်မႄႈ ဢမ်ႇဝႄႈၸိူဝ်ႉၶိူဝ်း တၢင်းသိူဝ်းပႆႇဝူၼ်ႉ မႄႈၶူၼ်ႉတူၺ်းၸႂ် တုမ်ႉသၼ်ႇယဝ်ႉလူၵ်ႈ တၢပ်ႈပေႃးဢမ်ႇမွၵ်ႇ မႄႈၵႂႃႇတေပွင်ႇ သင်ဝႃႈမႄႈလၢတ်ႈ တေၵၢတ်ႈတၢင်းၵႂႃႇ သင်ႁႃးလုၵ်ႈ တိုၵ်ႉသွၵ်ႈ ႁႃၵေႃႉပွၵ်ႈ မႄႈမွၵ်ႇလုၵ်ႈဝႆႉ ယုမ်ႉၼႃမွၼ်းမွၼ်း။ သိုပ်ႇမႃးထႅင်ႈ ၸဝ်ႈပၢႆၵမ် ပိၼ်ႈၽူၼ် ႁူဝ်ၶေႃႈဝွၵ်း ပိၼ်ႈၽူၼ် ၸဝ်ႈပၢႆၵမ် ၶိုၼ်ႈၸႅတ်ႈ မႂ်းထုပ်ႉႁိၼ်ၸပ်းတႅၵ်ႇၽၢၵ်ႇ ႁူႉယၢပ်ႇဢိူဝ်ႈတႃႇၶိုၼ်းၵပ်း လိူၼ်လပ်းတႄႉၸၢင်ႈၶိုၼ်းလႅင်း တွင်ႉၵႅၼ်ႇ ယင်းမီးယႃႈၵႄႈ မႂ်းၵေႃႈႁဵတ်းၽိတ်းယႃႇယႃႇ သမ်ႉႁႂ်ႈၵဝ်ၵႂႃႇၼွမ်းမႂ်း ၵၢၼ်သူၸႂ် ႁႃၶဝ်ႈဢွၵ်ႇ မႂ်းပဵၼ်ၵေႃႉယဵပ်ႇမွတ်ႇပႅတ်ႈၵူၺ်း ဢမ်ႇၸႂ်ႈႁိုဝ်။ ယဵၼ်ႉၵၼ်မီးၶွပ်ႇ လူတ်းယွတ်ႈတွပ်ႇၶိုၼ်း ဝႄႈၶိုၼ်းတူင်ႇၶႃ တူၵ်းလႃႈၼႅင်ၸႂ် ၽႂ်ၽိတ်းမၼ်းၶၢမ်ႇ ၵိုင်ႇထုၵ်ႇမီးတၢမ်ႇ။ ၶိုၼ်ႈမႃးထႅင်ႈ ၸဝ်ႈပၢႆၵမ် ဢမ်ႇႁူႉတီႈမႃး ႁူဝ်ၶေႃႈဝွၵ်း ၵေႃႉႁၵ်ႉလႄႈပုၼ်ႈၽွၼ်း ၵၢၼ်ဝၢၼ်ႈၵၢၼ်မိူင်း တႃႇႁႂ်ႈႁိူင်းပိူင်း မိူင်းႁဝ်းၵတ်းယဵၼ် ပဵၼ်လီသိူဝ်းသႃႇ ပဵၼ်တႃႇၼႃႈတီႈႁဝ်းႁႄႉၵင်ႈဢိူဝ်ႈ။ ပိူဝ်ႈမိူင်းတႆးႁဝ်း ယူႇသဝ်းၵၼ်ၶေႃ လူဝ်ႇမေႃယိုဝ်းပႅတ်ႈၽူႈၶဵၼ်ဢိူဝ်ႈ။ ပိူဝ်ႈႁႂ်ႈလွတ်ႈတုၵ်ႉ သိုၵ်းသၵ်ႉလူင်ၼႆႉ ႁဝ်းဢမ်ႇဝႆႉမဝ် လူဝ်ႇၽဝ်ပႅတ်ႈသဵင်ႈ တႃႇပတ်းၵဵင်ႇၶဵၼ် ပဵၼ်ပုၼ်ႈၽွၼ်းႁဝ်းဢိူဝ်ႈ။ သိုပ်ႇမႃးထႅင်ႈႁူဝ်ၶေႃႈဝႃႈ ၶေႃႈထၢမ်ပီမႂ်ႇ 2016 ၸဝ်ႈပၢႆၵမ် ၶိုၼ်ႈ 7။ ၽေးသိုၵ်း ၽေးသိူဝ် ၽေးထေႇ ၽေးၽၼ်း ၽေးတၢင်း ၽေးတၢၼ်ႇ ၽေးမၢၼ်ႈ ၽေးလွႆ ၼမ်ႉၼၢႆးဢွႆ လၢင်ႉ တေပေႉႁီၵၢၼ်ႉ မႃႇၼႃႉယွမ်းပၼ် ၵမ်မိုဝ်းၼႅၼ်ႈၼႅၼ်ႈ ၸိူၵ်ႈၶႅၼ်ႈတတ်းၶၢတ်ႇ ဢမ်ႇၽၢတ်ႇႁူမ်ႈႁွမ်း ၵွၼ်းသိုၵ်းတိုၵ်းၶဵၼ် တေပဵၼ်မိုၼ်ႈႁီသဵၼ် ၽွင်းတိုၵ်ႉၼွၼ်းၼူၵ်ႇ ၸူဝ်ႈၶူပ်ႇပၼ်ႇႁွပ်ႈ မွတ်ႈၸီးၸမ်ပွင်ႇ ၵမ်းတူၺ်းၵွၼ်ႇၵေႃႈ ဢီႇငေႃႈၸေႃးၼေႃႇ ယိပ်းႁေႃႇၶဝ်ႈတႅၵ်ႇ ၶုပ်းဝႆႈၶႅၵ်ႇပွၵ်ႈ ယူႇၸၢင်ႈၽေးလွတ်ႈ။ သုမ်ႇမႃး ၸဝ်ႈပၢႆၵမ် ႁွမ်ၼူၼ်း ႁူဝ်ၶေႃႈဝႃႈ ပုၼ်ႈၽွၼ်း။ ပုၼ်ႈၽွၼ်း တူၵ်းထိုင်မႃး ထဝ်ႈႁႃး ၸင်ႇလႆႈယၢၼ် တီႈမိူဝ်းႁၢပ်ႇၵၢၼ်ၶိူဝ်း ၽူႈသိူဝ်းၼမ်ႉတႃယၢတ်ႇ ႁႃးၸင်ႇလႆႈၽၢတ်ႇၵၼ်ယဝ်ႉၼႆ။ ၸိူၵ်ႈႁၵ်ႉမတ်ႉဝႆႉၵေႃႈ ႁူႉတေႃႈတေလႆႈယၢၼ် ယွၼ်ႉၼႃႈၵၢၼ်ပုၼ်ႈၽွၼ်း တူၵ်းယွၼ်းထိုင်တူဝ်ပီႈယဝ်ႉလူး။ ပီႈယၢၼ်ၵႂႃႇၼႆၵေႃႈ ၶႅၼ်းတေႃႈယႃႇဝူၼ်ႉၵႂၢင်ႈ ၵွပ်ႈၵေႃႉတၢင်းလင်ၼႃႈ ယႃႇဝူၼ်ႉဝႃႈတေၸင် ယင်းတေသိုပ်ႇပႂ်ႉထႃႈ ထိုင်ဝႆႉယၢၼ်ၵႆႁိုင် တေလႆႈထိုင်တီႈလႂ် ၸႂ်ႁၵ်ႉၽၢၵ်ႇထိုင်ၸူး ယွၼ်းသူးႁႂ်ႈယူႇလီသေၵမ်းဢေႃႈ။ သိုပ်ႇမႃးထႅင်ႈ ႁူဝ်ၶေႃႈဝႃႈ ၵွႆႁူၵ်းႁိုဝ် မွၼ်းမွၼ်း။ ၸဝ်ႈပၢႆၵမ် ၸၢႆးလိုၼ်း တိုၼ်းလိူဝ်။ ၼွင်ႉပဝ်ႇႁွမ် ၵေႃႉပီႈႁၵ်ႉသုတ်း ပဵၼ်ၸူႉႁၵ်ႉၵၼ် 6 ပီ ၶွပ်ႈၸမ် ၶွၼ်ႉၶမ် မီးၼမ် တႃႇပၢင်သွင်ႇၼိုင်ႈ သွင်ႇၼိုင်ႈ လၢတ်ႈႁဵတ်းပိၼ်ႈၽူၼ် တၢင်းမုင်ႈမွင်းၸူမ်း ၼွင်ႉပဝ်ႇႁွမ် ၵေႃႉပီႈႁၵ်ႉသုတ်း ပေႃႈမႄႈသူၼၢင်း တမ်းဝၢင်းၶွပ်ႈပိူင် ငူးလိူမ်တႂ်ႈၶွၼ်ႉ ၵွမ်ႉမဵတ်ႉငႃးမုၼ်း ငူမ်းပႃၼမ်ႉတိုၼ်ႈ ယွၼ်ႉမၼ်းပဵၼ်တီႈပိုင်ႈ ၼွင်ႉပဝ်ႇႁွမ် ၵေႃႉပီႈႁၵ်ႉသုတ်း ယၢမ်းလဵဝ် တူဝ်ၵႆၸႂ်ၵႆ ၶဵမ်ပႆမႆၶၢတ်ႇ ၼမ်ႉယၢတ်ႇႁႃႈသဵင်ႈ ၶိုၼ်းတဵင်ႈယဝ်ႉ ၽႃႉဢမ်ႇပၢင်ႇ ယူႇႁၢင်ႇၵၼ်ၵေႃႈ ၵွင်းၵွင်း ႁူႉၵႃႈလႆႈ ၽၢႆးမိုဝ်းလၢတ်ႈဝႃႈ မွၼ်းမွၼ်း။ သိုပ်ႇမႃးထႅင်ႈ ၸဝ်ႈပၢႆၵမ် လီၸင်းသေပိူၼ်ႈ ႁူဝ်ၶေႃႈဝႃႈ လူႇသၢႆၸႂ်ပၼ်မႄႈမိူင်းတႆး။ လိူၼ်သဵင်မိူဝ်ႈၶၢဝ်းၵတ်း လႆႈလတ်းၵႄႈၼၢႆးဢွႆ ၶိုၼ်ႈလွႆယဝ်ႉလူင်းႁူၺ်ႈ ယွၼ်ႉလူၺ်ႈႁၢပ်ႇၵၢၼ်မိူင်း တႃႇယိူင်းဢၢၼ်းပဵၼ်ထူၼ်ႈ ပိူၼ်ႈမူၼ်ႈႁူလႆႈသိူဝ်း လတ်းယုမ်းၶိူဝ်းၽိူဝ်ႇမႆႈ တမ်းဝႆႉၵၢၼ်ၼႃႈႁိူၼ်း ၸိူၼ်းၸူးၽဝႃႉၶိုၵ်ႉ တိုၵ်ႉတႃႇႁႂ်ႈထၢင်ႇႁၢင်ႈ တေသိုပ်ႇယၢင်ႈၶိုၼ်ႈပၢႆ သႂ်ႇၸႂ်ဢမ်ႇသိုဝ်ႉလၢႆ မၢႆၸႂ်လူႇပၼ်ၶိူဝ်း ၶိုဝ်းပၢႆႈမိူဝ်းတၢင်းလႂ် ဢမ်ႇၵူဝ်ၽႂ် တေႃႇသူႈထိုင်တၢႆ ယွၼ်းသႂ်ႇၸႂ် လူႇပၼ်မႄႈမိူင်းတႆးယဝ်ႉလူး။ ထိုင်ၶိင်ႇထုၵ်ႇလီလုၵ်ႈၽႂ်ၽႂ် ထႃႈၶိင်ႇၵုမ်ႇႁွမ်ၶွၼ်ႈႁႅင်းပႂ်ႉ တူဝ်ၸႂ်ၵေႃႈႁၼ် ႁူဝ်ၸႂ်ၵတ်ႉငၢၼ်းၼွၼ်း ႁူၼ်ၼင်ႈႁိုင်ၵူဝ်ႁဝ်းလိုမ်းၽွမ်ႉၵၼ်။ သိုပ်ႇမႃးထႅင်ႈ ႁူဝ်ၶေႃႈဝၵ်ႈ မိူင်းသဝိတ်ႉ ၸဝ်ႈပၢႆၵမ် ၸၢႆးငိုၼ်းပၢႆးပိုၼ်း။ မိူင်းလဵၵ်ႉတၢင်းႁူႉယႂ်ႇ မိူင်းပၢၼ်မႂ်ႇ ၽႂ်ၽႂ်ယွၼ်းပဵၼ်ၶူၺ် မိူင်းၸူမ်းမူၺ်ၽွင်ၶၢဝ် ၵတ်းႁႅင်းတီႈလေႃးၼၢဝ် မိူင်းၽၢၼ်ၶူဝ်းၶွင်ၽိင်ႈတိုင်ႈ။ မိူင်းမီးယေးငိုၼ်းပိူၼ်ႈမႃးၽၢၵ်ႇ၊ မိူင်းၶၢႆယၢမ်းမူင်း ငိုၼ်းၶွၼ်ႈမီးလွၵ်းၵၢတ်ႇ၊ မိူင်းၵတ်းယဵၼ်ၶိုၼ်ႈယႂ်ႇ လူၺ်ႈၵၢၼ်ၽွမ်ႉငၢမ်းၶိုၵ်ႉ၊ မိူင်းၽုတ်းၸုၵ်းတင်ႈတူဝ် ၼႂ်းၵႄႈမိူင်းႁႅင်းလူင်၊ မိူင်းသူင်ပၼ် ၸုမ်းလုမ်ႈၾႃႉ တင်ႈလုမ်းၼမ်၊ မိူင်းၸႂ်ႉတိုဝ်း ပိူင်ၽႅတ်ႇရႄႇယိပ်းၵမ် လီယိူင်ႈလီၶွႆ၊ မိူင်းလွႆလွမ်ႉႁွပ်ႈ မိူင်းၽွတ်ႈတမ်းပုတ်း ပိူင်ၸုၵ်းဝူင်ႈၵၢင် ၵၢၼ်ငၢမ်းယဵၼ် ၶဝ်ႈၸွႆႈဢမ်ႇတွၼ်ႉၶၢင်းႁိုဝ်မွႆႈ။ သိုပ်ႇမႃးထႅင်ႈ ၸဝ်ႈပၢႆၵမ် မၢဝ်ႇတႆး ႁူဝ်ၶေႃႈဝႃႈ ၵႅၼ်ႇၸႂ်ထိုင်။ သၼ်လွႆမႄႈမိူင်းတႆး ၶၢဝ်းၵတ်းၼၢႆးသုင်ႇသႂ်ႇ ၸိူဝ်းလဵၵ်ႉယႂ်ႇမိူၼ်ႁဝ်း ယူႇသဝ်းၼိူဝ်လွႆသုင် ၸုင်ၸၼ်ၵၼ်ၶိုပ်ႈၼႃႈ ဝူၼ်ႉဝႃႈတႃႇၵတ်းယဵၼ် ၵေႃႉဢၼ်ယူႇတီႈၵႆ ႁဝ်းလႆႈပႆၽၢၼ်ႇမႃး ဝၼ်းၵႃႈ ၶိုင်ၼႅၼ်ႈ ၼႃႇၼႅၼ်ႈ ပႄႉၵႅၼ်ႇၸႂ်ထိုင်ၼေႃႈ။ ၶွပ်ႈထိုင်ၶိင်ႇၵတ်းယဝ်ႉၼၢင်းဢိူၺ်း ၶၢဝ်းၽွင်းယၢမ်းၼမ်ႉမူၺ်ယွႆႈၸိုမ်းယွတ်ႈ ႁၼ်တူၺ်းပိူၼ်ႈသမ်ႉၼင်ႈၸမ်ၵွတ်ႇၸွမ်းၵၼ် ဝၼ်းၼႆႉတႄႉဢမ်ႇသိုဝ်ႈယဝ်ႉၼႂ်းၸႂ် ၽွင်းၸိူင်ႉၼင်ႇၼႆ ႁဝ်းလႆႈယၢၼ်ၵႆ ၸွင်ႇၼွင်ႉဢွၼ်ႇမွင်မိူၼ်ၸၢႆးပီႈႁိုဝ် ဢမ်ႇပႆႇၸၢင်ႈမႃးထူပ်းႁၼ်ၼၢင်းၵေႃႈ ပီႈသူင်ႇၵႂၢမ်းႁၵ်ႉထိုင်ၼွင်ႉယူႇ။ သိုပ်ႇမႃးထႅင်ႈႁူဝ်ၶေႃႈဝၵ်ႉ ၶၢဝ်းတၢင်းၵိုၵ်းပိုၼ်း ၸဝ်ႈပၢႆၵမ် ၸၢႆးငိုၼ်း ပၢႆးပိုၼ်း လဵပ်ႈႁဵၼ်း 10 ဝၼ်း ဢမ်ႇတၼ်းၸွတ်ႇၸဵင်ႇ ဢႅဝ်ႇယဵမ်ႈႁဵၼ်းသွၼ် ၸီႇၶွၼ်ႇတႃႁူ တူၺ်းလူငိုၼ်း ငိၼ်းထွမ်ႇ သူပ်းထၢမ်ႁႂ်ႈပွင်ႇ ပိူင်ၵၢၼ်ဢုပ်ႉပိူင်ႇ ပိူင်ၵၢၼ်တပ်ႉသိုၵ်း ပိူင်ပၢႆးပိင်ႇၺႃႇ ပိူင်ပၢႆးယူႇလီ ပိူင်ပၢႆးမၢၵ်ႈမီး ပိူင်ၵၢၼ်ငိုၼ်းတွင်း ပိူင်ၵၢၼ်ပူၵ်းပွင် သွၼ်ႁဵၼ်းတဵမ်ပၢၵ်ႇ ၵၢတ်ႇလႆႈၼိုင်ႈၸိၵ်း ၶွပ်ႈၸႂ်မိူင်းသဝိတ်ႉ ပဵၼ်ၵမ်းႁူဝ်တီး မီးသုၼ်ႇပႆၵမ်ႉ ထိုင်ၸၼ်ႉလုမ်ႈၾႃႉ ၶိုၼ်ႈႁႃႉလၢၼ်းၽႃ ႁႃတီႈယၢၼ်မၼ်ႈ ဢူၺ်းလီ ၽွင်ႈတၼ်း လွၵ်းႁႃႁဵင်ပၢႆ ယူႇၵႆၵေႃႉၵုၼ် ႁူဝ်ၸႂ်ၸုင်ၸၼ် ၶမ်ဢုင်ႁႂ်ႈပူၼ်ႉ တၢင်းၵူတ်ႉမႄးလတ်း ၵပ်းသိုပ်ႇမၼ်ႈၸပ်း ၶီႇႁိူဝ်းမိၼ်မိူဝ်း ဢမ်ႇသိူဝ်းသူင်ႇသင်ႇ ၶႂ်ႈၶိုၼ်းပၼ်ႇၶွပ်ႈ ႁႂ်ႈႁွတ်ႈဢွင်ႇပွႆး ၽၢႆးမိုဝ်းၵုတ်းပၢႆႈ မိူဝ်းလွႆးလွႆး။ မိူဝ်ႈယၢမ်းၼႆႉ ႁဝ်းလႆႈၽၢတ်ႇမႃးၵေႃႈ ၸၢႆးပီႈတႄႉ ဢမ်ႇသိူဝ်းလႆႈၼႂ်းၸႂ်။ ၽွင်းမိူဝ်ႈယၢၼ်ၵၼ် ယၢမ်းၸိူင်ႉၼင်ႇၼႆ ထၢင်ႇၼွင်ႉဢွၼ်ႇမွင်း မိူၼ်ၸၢႆးပီႈယူႇ ဢမ်ႇပႆႇၸၢင်ႈမႃးထူပ်းသူၼၢင်းၵေႃႈ ပီႈသူင်ႇၵႂၢမ်းႁၵ်ႉထိုင်ၼွင်ႉယူႇ ပီႈသူင်ႇၵႂၢမ်းႁၵ်ႉထိုင်ၼွင်ႉယူႇ။ သိုပ်ႇမႃးထႅင်ႈ ၸဝ်ႈပၢႆးၵမ် ၸုၼ်ႇလႅင်းဢွၼ်ႇ သဵင်ၶမ်း ႁူဝ်ၶေႃႈဝႃႈ ႁႅင်းၸႂ်ၶိုၼ်ႈၼႃႈသိုၵ်း။ မၢၵ်ႇၵွင်ႈလႄႈမၢၵ်ႇပွမ်း ႁွမ်းၵၼ်မတ်ႉၵွပ်ႇဢႅဝ် ၶဝ်ႈထႅဝ်ဢမ်ႇတူၵ်းလိုၼ်း ၶိုၼ်းလုၵ်ႉၵွင်ႈတၢင်ႇမႃႇ တေဢွၵ်ႇၵႂႃႇၼႃႈသိုၵ်း ၵိုၵ်းထူင်ပိူဝ်ႉသေလင် သင်ဝႃႈႁူပ်ႉပွႆးတိုၵ်း ၵၢၼ်ဢၼ်ၽိုၵ်းသွၼ်မႃး ႁူမ်ႈပႃးဢွၵ်းဢေႃၺၢၼ်ႇ လတ်းၽၢၼ်ႇၶဝ်ႈတိုၵ်းယိုဝ်း မိုဝ်းႁွပ်ႇၵွင်ႈမႃးႁိုင် ထိုင်ၵမ်းႁဝ်းဢဝ်ၶိုၼ်း ယႃႇတူၵ်းလိုၼ်းယူႇလင် မၢင်လႄႈၵေႃႉၶဝ်ဢိူၺ်း။ သိုပ်ႇမႃးထႅင်ႈႁူဝ်ၶေႃႈဝၵ်ႉ ဝၼ်းၸိူဝ်ႉၸၢတ်ႈ ယွၼ်းၸိမ်လၢတ်ႈ ၸဝ်ႈပၢႆၵမ် ၶိုၼ်ႈ 7 ဝၼ်းၵိူတ်ႇၸွမ်ပိဝ်ၸိူဝ်ႉၸၢတ်ႈ ဝၼ်းၵိူတ်ႇ ၽဵင်းၸိူဝ်ႉၸၢတ်ႈ ဝၼ်းတႆးမီးလၢပ်ႈမီးသုၼ်ႇ ဝၼ်းတႆးၽွမ်ႉႁူမ်ႈ ႁႂ်ႈတႆးမီးမုၼ်ၵုင်ႇ 69 ပီထိုင် ဢိုၼ်ၼမ်ႉလၢႆးၶေႃႈမိုၼ်ႇ ယိုင်ႈႁိုင် ယိုင်ႈၶဝ် ၶိုၼ်ႈသုင် ၶဝ်ႁဵတ်းၶုၼ် တႆးတိုၵ်ႉႁဵတ်းၶႃႈ လီဢၢႆႁၵ်ႉၼႃႈၸွမ်ထွင်း ၵွပ်ႈတႆးၽၢတ်ႇၵၼ်ယူႇၵေႃႉၵွင်း တႃႇတႆးၶိုၼ်းၽွမ်ႉၵၼ် ၸုမ်းၼိုင်ႈၸၼ် ၸုမ်းၼိုင်ႈၸွမ်း ၸုမ်းၼိုင်ႈဝွၼ်း ၸုမ်းၼိုင်ႈၶႅင် ၸုမ်းၼိုင်ႈပႅၼ် ၸုမ်းၼိုင်ႈမႅပ်ႇ ၸုမ်းၼိုင်ႈယိပ်း ၸုမ်းၼိုင်ႈႁၢမ် ႁဵတ်းၼႆၵွၼ်ႇ မၼ်းၸင်ႇပဵၼ်ၵၢၼ်။ မီးဝၼ်းၸိူဝ်ႉၸၢတ်ႈ ၸင်ႇမီးလိၵ်ႈႁူမ်ႈမၢႆပၢင်လူင်၊ မီးလိၵ်ႈႁူမ်ႈမၢႆပၢင်လူင် ၸင်ႇမီးမိူင်းႁူမ်ႈတုမ်။ တႆးၶိူဝ်းၶုၼ်ပဵၼ်ၸဝ်ႈႁိူၼ်း ၽွမ်ႉၵၼ်လိုပ်ႈၶွၵ်ႈ ၶဵတ်ႇမိူင်းလႄႈ ယႃႇပွင်ထိူင်း။ သိုပ်ႇမႃးထႅင်ႈ ၸဝ်ႈပၢႆၵမ် သုၼ်လႅင်းဢွၼ်ႇ သဵင်ၶမ်း ႁူဝ်ၶေႃႈဝၵ်ႉ ယိူင်းမၢႆႁၢင်ႈလီ။ ဝၼ်းဢၼ်ၵွင်မွင်းသိူင်ႇ တေႁိူင်းၸွတ်ႇလုမ်ႈၾႃႉ ၶဵၼ်ၶႂၢၵ်ႈယႃႉမိူင်းႁဝ်း တေဝၢဝ်းႁႃလၢႆၵႂႃႇ ဝၼ်းတႃႇလႆႈၵတ်းယဵၼ် ပဵၼ်မိူင်းၽွမ်ႉၵိၼ်ႁွမ် ၸွမ်းၵၼ်သၢၼ်မိုဝ်းလုၵ်ႈ ယုၵ်ႉယွင်ႈႁွတ်ႈယိူင်းမၢႆ ၵွင်ႈၵၢႆႁၢင်ႈလီတွၼ်း ႁဝ်းယွၼ်းလႆႈႁၼ်ယူႇ ဝၼ်းၼိုင်ႈၸဝ်ႉၸဝ်ႉ။ သိုပ်ႇမႃးထႅင်ႈ ႁူဝ်ၶေႃႈဝၵ်ႉ လိူၵ်ႈဢဝ်လႄႈၵေႃႉ ၸဝ်ႈပၢႆၵမ် ၸၢႆးငိုၼ်းပၢႆးပိုၼ်း။ ၽွင်းၽၵ်းတူပိုတ်ႇ ၽူၼ်ႁိူတ်ႇလႅတ်ႇႁိူဝ်ႈ မိူဝ်ႈတိုဝ်ႉတၢင်းပၼ် မၢၼ်ႈလဵၼ်ႈၵၢင်လွၵ်း တေၸွၵ်းၶဝ်ႈပူၼ်ႉႁိုဝ်ၶမ် မီးတီႈၼမ်ႉၵတ်ႉႁဝ်း ယမ်ဢမ်ႇယမ် ၶႂ်ႈလႆႈၽၢၼ်း ၶႂ်ႈလႆႈၽၢၼ်း သမ်ႉၵူဝ်ထိူၼ်ႇယိုၼ်းၼၢမ် ၶႂ်ႈလႆႈပႃလူင် သမ်ႉၵူဝ်ၼမ်ႉလိုၵ်ႉ မိူဝ်ႈၵဝ်ၽိုတ်ႉ မႂ်းသမ်ႉၵွတ်ႇၵႆပၢႆႈ ၶွင်လီၼႆႉ မၼ်းဢမ်ႇလႆႈငၢႆႈလႆႈလၢႆ ပႆႇယုၵ်ႉတူၺ်း မႂ်းပေႃးဝႃႈဢမ်ႇပေႉ၊ ပႆႇၶေႉတူၺ်း မႂ်းပေႃးထၢမ်ယွမ်းသုမ်း၊ ပႆႇၵုမ်းတူၺ်း မႂ်းပေႃးလၢတ်ႈဢမ်ႇပဵၼ်။ ပေႃးၼၼ် မႂ်းလိူၵ်ႈဢဝ်လႄႈ တေသိုပ်ႇၵမ်ၵွင်ႈႁႃႉ ပိၼ်ႇယိပ်းၶေႃသဵၼ်။ ႁႂ်ႈငႃးသိုၵ်းသၢႆၶဝ် သိုၵ်းသေၼႃႇ။ တေတၢႆႁိုဝ် တေလိပ်းႁိုဝ် ၽႂ်ဢမ်ႇႁူႉလႆႈ။ တၢႆပဵၼ်တၢႆ လိပ်းပဵၼ်လိပ်း တၢႆပီႈတေယိပ်း လဝ်ႈၶွင်သေ သိုပ်ႇသိုပ်ႇသေ ၸင်ႇမႃးထႅင်ႈ သိုပ်ႇမႃးထႅင်ႈ ၸဝ်ႈပၢႆၵမ် ယွတ်ႈၽိူၼ်ၼုမ်ႇ ႁူဝ်ၶေႃႈဝႃႈ ၵူၼ်းပၼ်ၸၢႆးလမ်မွႆ။ လၢတ်ႈၼမ်ၼမ်ၵေႃႈလူမ် ယၢႆးၶူမ်းၶူမ်းၵေႃႈလေႃႇ ငွၵ်ႈႁိုင်ႁိုင်ၵေႃႈၵူၼ်ႉ ၶူၼ်ႉၼမ်ၼမ်တႃလၢႆ ၸဵမ်ဝူဝ်းဝူဝ်းၵႂၢႆးၵႂၢႆး မၼ်းငၢႆးၵၼ်ၸဵင်ႇၸဵင်ႇ တိုတ်ႉၶဵင်ႈၶဵင်ႈသမ်ႉၶၢတ်ႇ ယၢၼ်ပႃႇယၢတ်ႇသမ်ႉၵူဝ် တေႃႇသူဝ်ႈသတ်းမၼ်းၼႆႉ ၸွင်ႇတေပႂ်ႉတၼ်းႁၼ်။ သူၽွမ်ႉၵၼ်ႁူမ်ႈသၢင်ႈ ၼႄၽၢင်ႁၢင်ႈပႃးတူဝ် ႁႂ်ႈလႆႈၶူဝ်ယုမ်ႉယၢႆႈ ဢမ်ႇၸႂ်ႈပၢႆႈတၢင်းၵၼ် ပေႃးတၼ်းဝူၼ်ႉတႃးပၼ် ၽိူဝ်ႇၸူဝ်းၵၼ်ႁဵတ်းပွႆး တႃႉသၼ်ဢၢႆလမ်မွႆး ဢိူၵ်ႇၵုမ်ႇ ၽိူဝ်ႇလူမ်ႉၼွင်ၼမ်ႉလၢႆ တႃႉလဵင်ႉၵႂၢႆးၵၢင်ပၢင်ႇ ၽိူဝ်ႇတႃႉမၢင်ႇတွၵ်ႇၵွၵ်ႇ တႃႉႁၢပ်ႇၶူဝ်းယွၵ်ႇၶၢႆ ဢၢႆလမ်မွႆးတေတၢႆထႅင်ႈ ၸုပ်ႈၼိုင်ႈယဝ်ႉၼႆႉ မၼ်းယင်းပႆႇပူၼ်ႉပၢၼ် လဵင်ႉဝူဝ်းၵႂၢႆးၵွၼ်ႇ။ သိုပ်ႇမႃးထႅင်ႈ ႁူဝ်ၶေႃႈဝၵ်ႉ ယူႇတီႈမႂ်း ၸဝ်ႈပၢႆၵမ် ၸၢႆးငိုၼ်းပၢႆးပိုၼ်း။ မိူဝ်ႈၵဝ်ယိုၼ်ႈမိုဝ်း မႂ်းၽၼ်းႁူဝ်၊ မိူဝ်ႈၵဝ်ၵၢႆႇၶူဝ် မႂ်းဢမ်ႇပႆ၊ မိူဝ်ႈၵဝ်လႆ မႂ်းဢမ်ႇလွင်ႈ၊ ၵႃႈလႆႈယိပ်းလႅဝ်း တေႃႇလႅဝ်း ၵွင်ႈတေႃႇၵွင်ႈ။ ပေႃးမႂ်းၶႅင်ၼိုင်ႈ ၵဝ်ၶႅင်သွင်၊ ပေႃးမႂ်းပဵၼ်ၼွင် ၵဝ်ပဵၼ်ပၢင်ႇလၢႆႇ၊ ပေႃးမႂ်းပဵၼ်ၵႆႇ ၵဝ်ပဵၼ်ႁဵမ်၊ ၵဝ်ပႆႇမၵ်းမၼ်ႈဝႃႈ မႂ်းပဵၼ်ၶဵၼ်၊ မႂ်းတင်းၵဝ် သုမ်းၼမ်လႄႈဢေႇ၊ မႂ်းၵေႃႉသေသူၼ်း ဢီးႁႂ်ႈပဵၼ်လႄႈ၊ မႂ်းၵႃႈတေလႆႈ ၶႆႈၸႂ်ႁႃ လၢႆးတႃႇၵေႇ။ သိုပ်ႇမႃးထႅင်ႈ ၸဝ်ႈပၢႆၵမ် လုၵ်ႈယိင်းဢွၼ်ႇ လွႆ 30 ႁူဝ်ၶေႃႈဝၵ်ႉ ၸၢႆး။ ပီႈပဵၼ်ၼၢဝ်သိုၵ်းႁၢၼ် ႁဵတ်းၵၢၼ်ထုင်ႉၸိူဝ်ႉၶိူဝ်း ႁိုဝ်မိူၼ် ၸိူဝ်းၸဝ်ႈၵႃး လမ်ၸႃးယွၼ်ႉတၢၵ်ႇလႄႇ ပီႈၵႅၼ်ႇၶႄဝၢၼ်ႈမိူင်း ႁႂ်ႈႁိူဝ်ႈႁိူင်းၵတ်းယဵၼ် သင်ပဵၼ်ၵေႃႉႁၵ်ႉႁဝ်း တေလႆႈသဝ်းၼႂ်းလွႆ ယၢမ်းၽူၼ်ဢွႆႇလူင်းမႃး တေယၢမ်းပႃးၼွင်ႉၼၢင်း ၸွင်ႇပႄႉၸႂ်ၶၢင်းႁွမ် ယူႇၸွမ်းပီႈသိုၵ်းႁၢၼ် ၶၢၼ်ၸႂ်ႁၵ်ႉၼႅၼ်ႈၺႃး ၶႂ်ႈလူလွမ်လုမ်းလႃး မိူၼ်ၸဝ်ႈၵႃးၶဝ်ၵေႃႈ ႁိုဝ်တေႃႇၸၢင်ႈပဵၼ်လႆႈ တီႈၼႆႈပဵၼ်ပုၼ်ႈၽွၼ်း ယွၼ်းႁႂ်ႈယိင်းပွင်ႇၸႂ် မိူဝ်ႈလႂ်ဝၢၼ်ႈမိူင်းႁဝ်း လႆႈသဝ်းသႃႇၵတ်းယဵၼ် ပီႈတေၸွမ်းၸႂ်ယိင်းၼင်ႇၶႂ်ႈပဵၼ်ၼၼ်ႉၼႃႇ။ ဢေႃႈၶႃႈ ပုၼ်ႈတႃႇၶမ်ႈၼႆႉ ၸိူဝ်းဢမ်ႇလႆႈယိုၼ်ႈၽၢၼ်ႇမႃးၼႆၵေႃႈ ၶႅၼ်းတေႃႈႁၢၼ်ႉၸႂ်ပၼ် ဢၼ်လႆႈထွမ်ႇမႅၼ်ႈၼႆၵေႃႈ ႁႂ်ႈဝၢၼ်ႁူဝ်သူၸဝ်ႈ ၵူႈၵေႃႉၵူႈၵူၼ်းသေလႄႈ ပုၼ်ႈတႃႇၶမ်ႈၼႆႉ တေယွၼ်းၵိုတ်းလိုဝ်ႈၵၼ်ၼႆၵွၼ်ႇၼႆၶႃႈၼေႃႈ ယိင်းသၢင်ဢွင်ႇ။ ဢေႃႈၶႃႈ ၸႂ်ႈယဝ်ႉၶႃႈ ပုၼ်ႈတႃႇၶမ်ႈၼႆႉၵေႃႈ တေယွၼ်းၵိုတ်းလိုဝ်ႈၵႂႃႇတီႈၼႆႈၼႆၶႃႈ။ သင်ဝႃႈမီးၵူၼ်းၶႂ်ႈယွၼ်းၵႂၢမ်းမႃးတီႈႁူင်းပွႆႇသဵင်ႁဝ်းၶႃႈ ၵပ်းသိုပ်ႇမႃးလႆႈတီႈမၢႆၽူင်း 0801227204 ၼႆႉလႆႈယူႇၶႃႈ။ ႁဝ်းၶႃႈတေပႂ်ႉႁပ်ႉ ၶၢဝ်းယၢမ်း 9 မူင်းတေႃႇ 11 မူင်းၼႆၶႃႈ။ ဝၼ်းၸၼ်တေႃႇဝၼ်းသဝ် ပႂ်ႉႁပ်ႉတွၼ်ႈယူႇၼႆဢေႃႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈမိူဝ်ႈၽုၵ်ႈမႃး ဢၼ်ပႆႇလႆႈထွမ်ႇၼႆၶႃႈၼေႃႈ ပႂ်ႉငိၼ်းထွမ်ႇဝၼ်းၽုၵ်ႈ ယွၼ်ႉပိူဝ်ႈဝႃႈ တိုၵ်ႉပဵၼ်ၼႂ်းတွၼ်ႈဝၵ်းယိုၼ်ႈၽၢၼ်ႇလွတ်ႈလႅဝ်းယူႇၼႆလႄႈ တေမႃးသိုပ်ႇၽၵ်းတွၼ်ႈပၼ် တွၼ်ႈတႃႇပီႈၼွင်ႉၽူႈထွမ်ႇငိၼ်းသဵင်ႁဝ်းၶဝ် ႁႂ်ႈလႆႈမူၼ်ႈသိူဝ်းၸွမ်း ဝၵ်းယိုၼ်ႈၽၢၼ်ႇလွတ်ႈလႅဝ်း ဢၼ်လႆႈၽၢၼ်ႇမႃးၼၼ်ႉၼႆဢေႃႈ။ ဢေႃႈၶႃႈ။ ၵမ်ႈၽွင်ႈၵေႃႈ ယိပ်းၵွင်ႈသေ ၶဝ်ႈပွႆးတိုၵ်း၊ ၵမ်ႈၽွင်ႈသမ်ႉ ယိပ်းၵၢင်ႈသေ ၶဝ်ႈပွႆးတိုၵ်း၊ မၢင်ၸိူဝ်းသမ်ႉ ယိပ်းတိုၼ်သေ ၶဝ်ႈတိုၵ်း။ တိုၵ်းၸိူင်ႉႁိုဝ် တိုၵ်းလၢႆးႁိုဝ် ၵဝ်ပႅၵ်ႇပိူင်ႈၵၼ်ႁိုဝ် ဢွၼ်ၵၼ်ၸွမ်းလၢႆးမႅၼ်ႈ။ တိုၵ်း တိုၵ်းဢဝ်ဝၢၼ်ႈမိူင်း၊ တိုၵ်း တိုၵ်းပုၼ်ႈၵၢၼ်လွတ်ႈလႅဝ်း၊ တိုၵ်းတင်းပၢႆၵမ် တိုၵ်းတင်းဢၢႆယၢမ်း တိုၵ်းတင်းသဵင်ၵႂၢမ်း တိုၵ်းတင်းပၢႆးမၢၵ်ႈမီး ၼင်ႇၵၼ်ပႃးထႅင်ႈ။ တေလႆႈတွင်းထိုင်ၵူႈၽၢႆႇ၊ တေလႆႈႁွမ်ႁႅင်းၵူႈပိူင်၊ ၼမ်ႉမိုၵ်းၼိုင်ႈယွတ်ႈ ပေႃးမႃးတိုၵ်းပဵင်း မၢၵ်ႇၵွင်ႈၼိုင်ႈလၢၼ်ႉလႆႈ၊ သဵင်ၵႂၢမ်းၼိုင်ႈၶေႃႈ ပေႃးမႃးတိုၵ်းထႅမ်ဢီးပၼ်ဢၢႆယၢမ်းလႆႈ။ တိုၵ်း တိုၵ်းၵူႈၽၢႆႇ၊ တိုၵ်း တိုၵ်းၵူႈပိူင် ပွင်ႇၸႂ်ၸွမ်းလႄႈ။ ၵမ်ႈၽွင်ႈၵေႃႈ ယိပ်းၵွင်ႈသေ ၶဝ်ႈပွႆးတိုၵ်း၊ ၵမ်ႈၽွင်ႈသမ်ႉ ယိပ်းၵမ်သေ ၶဝ်ႈပွႆးတိုၵ်း၊ မၢင်ၸိူဝ်းသမ်ႉ ယိပ်းတိုၼ်သေ ၶဝ်ႈတိုၵ်း။ တိုၵ်းၸိူင်ႉႁိုဝ် တိုၵ်းလၢႆးလႂ် ၸွင်ႇပႅၵ်ႇပိူင်ႈၵၼ်ႁိုဝ် ဢွၼ်ၵၼ်ၸွမ်းလၢႆးမႅၼ်ႈ။ တိုၵ်း တိုၵ်းဢဝ်ဝၢၼ်ႈမိူင်း၊ တိုၵ်း တိုၵ်းပုၼ်ႈၵၢၼ်လွတ်ႈလႅဝ်း၊ တိုၵ်းတင်းပၢႆၵမ် တိုၵ်းတင်းဢၢႆယၢမ်း တိုၵ်းတင်းသဵင်ၵႂၢမ်း တိုၵ်းတင်းပၢႆးမၢၵ်ႈမီး ၼင်ႇၵၼ်ပႃးထႅင်ႈ။ တေလႆႈတွင်းၶိုၼ်းၵူႈ မေႃၸဝ်ႈ ဢူဝ်ႈတႃႇဝေႇဢေႃႈလေႃႈ ၸဵတ်းဢေႃႈၶိုၼ်း ဢူဝ်ႈ ၶျေႇၶျေႇ တီႈၼေႃႈလႃႈဝေႇ ယႃႇဢႄႇၵႃႇ ၸႃႇလိူဝ်မီးငႃႇသေႃးၶႃႈ မီးၵူႈလႄႈၼေႃႈ မီးမႃးလႃႈဝေႇ မူႇႁေႃႈဢၼ်သေႃးလေႃး တီႈယႃႇလႃႈၶႄႇ ၼေႃႈပႃႈၼေႃႈဢေႇ မိူဝ်ႈၶေႃႈလုၵ်ႈၸႄႈၵႅဝ်ႈလႄႈ ၼႃႇထႃႇၸႄႈၼေႃႈ ပႃႈတႃႇလႃႈဝေႇ ႁႄႉဢုဢပုင်ႇဢူဝ်ႈ ဢႄႇၶေႃႈလုၵ်ႈ ငႃးပီႈလေႃး။ ၸႄႈႁေႃးလူဝ်ႇ ငႃႇၸႄႈတီႈ ၸူဝ်ႈမိူဝ်ႈတႃႇဝေႇ မေႃတႃႇပိုင်ႈၵႃႈမၼ်းတေႃႇၼေႃႈ ၼႃႈၽႃႈတႃႇဝေႇၵႃႈ မေႃၸဝ်ႈလႄႈ ငႃႇတီႈပုင်ႇတေႃႇၶျႃႇ မႄႈၸူးၵိုတ်းဢေႃႈၼေႃႈသေ ဢေႃႈ ၽႄႈၵဝ်ၵႃႈ ၽႄႈမႃးၵႃႈတႃႇဝေႇ ၼေႃႈငႃႇဢေႃႈ လေႃႇလိူဝ်ပႃႇတူႇထေႃးမႃးၵႃႈ ၸႃႇဢႄႇၸႃႇ ဢေႃႈ ပႄႇႁႃႇၸႃႇဝေႇထေႃး ပေႃးမႃးတႃႇလႄႈ ၵႃႈၽႃႈတႃႇဝေႇ မႃးမေႃ မႃးမေႃ ၵူဝ်ၸုမႃးမေႃဝေႇ ၸႃႇဢႄႇၸႃႇ ဢေႃႈ ၸီႇဢေႃႈ ၼႄႇလီၵိုဝ်းၵူဝ် ငႃႇဢေႃႈပၢၼ်ၼေႃႈ ဢေႃႈ ဢေႇ ပေႇတႃႇဝေႇ ၼေႃႈလႃႈၵေႃႈ ဢႃႇၵူဝ်ႇၵူဝ်ႇၶေႃႈ ငႃႇတီႈၼေႃႈ ဢေႃႈ ၼီႈဢေႃႈႁႃႉ ဢေႃႈ ၼီႈၵႃႇမႃး ပႂ်ႉၸႃႇမႄႈလႄႈ ဢေႇ ၵူႈဝီႈၶေႃႈသႃႇ ဢေႇ ၶေႃႈသႃႇ ႁႃႉ ၸႃႉၸႄႈႁေႃးလူဝ်ႇ ငႃႇၸႄႈတီႈ ၸူဝ်ႈမိူဝ်ႈတႃႇဝေႇ မေႃတႃႇပိုင်ႈၵႃႈမၼ်းတေႃႇၼေႃႈ ၼႃႈၽႃႈတႃႇဝေႇ ၵႃႈမေႃၸဝ်ႈလႄႈ ငႃႇတီႈပုင်ႇတေႃႇၶျႃႇ မႄႈၸူးၵိုတ်းတႃႇၶေႃး ၼေႃႈဝေႇမႄႈၵူႈဢႅင်ႇၶႃႈ တေႃႇၼေႃႈသေ ၽႄႈမေႃၸဝ်ႈ ဢူဝ်ႈတႃႇဝေႇဢေႃႈ လေႃႇ သႄႇဢေႃႈ ၶိုၼ်းဢူဝ်ႈ ၸိၸိ တီႈၼေႃႈႁႃႉဝေႇ ယႃႇဢႄႇၸႃႇ ၸႃႇလႄႈ မီးငႃႇသွင်ၶႃႈ မီးၵိုဝ်းလႄႈၼေႃႈ မီးမႃးလႃႇဝေႇ မိူဝ်ႈႁေႃႈဢဝ်ၸဝ်ႈလေႃႇ မိူဝ်ႈဢလႃးၽႄႈ ၼေႃႈပႃႈၼေႃႈဢေႇ မိူဝ်ႈၶေႃႈလူဝ်ႇၸႄႈၶႅဝ်လႄႈ ငႃႇၶႃႈၸႄႈၼေႃႈ ပႃႈတႃႇလႃႇလႄႈ ႁႄႉဢုဢပူင်ၵူဝ် ဢႄႇၶေႃႈလူဝ်ႇ ငႃႇတီႈလေႃႇ ဢေႃႈ ၼီႈဢေႃႈႁႃႉ ဢေႃႈ ၼီႈၵႃႇမႃး ပႂ်ႉၸႃႇမႄႈလႄႈ ဢေႇ ၵူႈဝီႈၶေႃႈသႃႇ ဢေႇ ၶေႃႈသႃႇ ႁႃႉ ၸႃႉၸႄႈႁေႃးလူဝ်ႇ ငႃႇၸႄႈတီႈ ၸူဝ်ႈမိူဝ်ႈတႃႇဝေႇ မေႃတႃႇပိုင်ႈၵႃႈမၼ်းတေႃႇၼေႃႈ ၼႃႈၽႃႈတႃႇဝေႇ ၵႃႈမေႃၸဝ်ႈလႄႈ ငႃႇတီႈပုင်ႇတေႃႇၶျႃႇ မႄႈၸူးၵိုတ်းတႃႇၶေႃး ၼေႃႈဝေႇမႄႈၵူႈဢႅင်ႇၶႃႈ တေႃႇၼေႃႈသေ ဢေႃႈ ၼီႈဢေႃႈႁႃႉ ဢေႃႈ ၼီႈၵႃႇမႃး ပႂ်ႉၸႃႇမႄႈလႄႈ ဢေႇ ၵူႈဝီႈၶေႃႈသႃႇ ဢေႇ ၶေႃႈသႃႇ ႁႃႉ ၸႃႉၸႄႈႁေႃးလူဝ်ႇ ငႃႇၸႄႈတီႈ ၸူဝ်ႈမိူဝ်ႈတႃႇဝေႇ မေႃတႃႇပိုင်ႈၵႃႈမၼ်းတေႃႇၼေႃႈ ၼႃႈၽႃႈတႃႇဝေႇ ၵႃႈမေႃၸဝ်ႈလႄႈ ငႃႇတီႈပုင်ႇတေႃႇၶျႃႇ မႄႈၸူးၵိုတ်းတႃႇၶေႃး ၼေႃႈဝေႇမႄႈၵူႈဢႅင်ႇၶႃႈ တေႃႇၼေႃႈသေ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ တင်းၵမ်းၼိုင်ႈၶႃႈ။ ၵမ်းၼႆႉ ထိုင်မႃးၼႂ်းတွၼ်ႈၶၢဝ်ႇၸုပ်ႈသွင်ၼႆၶႃႈ။ ၼႂ်းတွၼ်ႈၶၢဝ်ႇၸုပ်ႈသွင်ၼႆႉၵေႃႈ တေဢဝ်တင်းႁူဝ်ၶေႃႈၶၢဝ်ႇ ႁူဝ်ၼႃႈၸုမ်း ထိမ်းဝၵ်ႉ CSSU တွင်ႈထၢမ်ၶေႃႈယင်ႇၸႂ်ၵူၼ်းမိူင်းတႆး ၼႂ်းမိူင်းထႆး သပ်းၸႅင်ႈၶၢဝ်ႇပၼ်တီႈသိုဝ်ႇၶၢဝ်ႇ။ ၶၢဝ်ႇတႆးလႅဝ်းလႅဝ်း ဢွၵ်ႇၼႂ်းဝၼ်းထီႉ 17 ဝၼ်း လိူၼ်ၾႅပ်ႇဝႃႇရီႇ 2017 ဝၼ်းမိူဝ်ႈၼႆႉ ၸဝ်ႈႁၢၼ်သိူဝ် RCSS ၵေႃႉပဵၼ်ႁူဝ်ၼႃႈ ထိမ်းဝၵ်ႉ ၸုမ်းႁူပ်ႉထူပ်းတွင်ႈထၢမ် ၶေႃႈယင်ႇၵၢင်ၸႂ် ပီႈၼွင်ႉႁႅင်းၵၢၼ်တႆးယၢၼ်မိူင်း ၼႂ်းမိူင်းထႆး သပ်းၸႅင်ႈၶၢဝ်ႇပၼ်တီႈ ၽူႈသိုဝ်ႇၶၢဝ်ႇ ၵဵဝ်ႇလူၺ်ႈ CSSU လႆႈဢွၼ်ႁူဝ်လူင်းပိုၼ်ႉတီႈ ၸတ်းပၢင်ႁၢင်ႈႁႅၼ်း ဢုပ်ႇဢူဝ်းၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈ ၵူၼ်းၶိူဝ်းတႆး ၼႂ်းမိူင်းတႆး ၼွၵ်ႈမိူင်းတႆး လႄႈ ၼႂ်းမိူင်းထႆး ၸိူဝ်းၼႆႉၵႂႃႇ တီႈၵဵင်းမႂ်ႇ ၸိုင်ႈထႆး။ ဝၢႆးပၢင်ႁၢင်ႈႁႅၼ်း ဢုပ်ႇဢူဝ်းၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈ ၵူၼ်းၶိူဝ်းတႆး ဢၼ်ၸတ်းႁဵတ်း ႁိုင် 2 ဝၼ်း တီႈႁူင်းလိုဝ်ႈသဝ်း ၶျဵင်းမႆႇ ရတၼႃးၶူဝ်းသၼ်ႇ ႁူဝ်ႇတႄႇ ၼႂ်းဝဵင်းၵဵင်းမႂ်ႇ ၸိုင်ႈထႆး ၶွတ်ႇယွတ်ႈယဝ်ႉတူဝ်ႈ ၼႂ်းဝၼ်းထီႉ 16 ဝၼ်း လိူၼ်ၾႅပ်ႇဝႃႇရီႇ 2017 ၼၼ်ႉ လႆႈသိုပ်ႇမီး ပၢင်သပ်းလႅင်းၸႅင်ႈၶၢဝ်ႇလႄႈ ၽူႈသိုဝ်ႇၶၢဝ်ႇ တင်း ၸဝ်ႈႁၢၼ်သိူဝ် လႆႈမီးၶေႃႈထၢမ်တွပ်ႇၵၼ်ၵႂႃႇၼင်ႇၼႆ။ ထၢမ်၊ မီးယိူင်းဢၢၼ်းၸိူင်ႉႁိုဝ်သေ ၸတ်းႁဵတ်းပၢင်ဢုပ်ႇဢူဝ်း ဝၼ်းမိူဝ်ႈၼႆႉၶႃႈ။ တွပ်ႇ၊ ၵဵဝ်ႇလူၺ်ႈလွင်ႈၶေႃႈယိူင်းဢၢၼ်းလူင် ၵႅပ်ႈၵႅပ်ႈမၼ်းၵေႃႈ မီးယူႇသၢမ်သီႇၶေႃႈ။ ၼိုင်ႈၼႆႉ ပုၼ်ႈတႃႇႁႂ်ႈပေႃႈမႄႈၵူၼ်းမိူင်းတႆးႁဝ်း ပေႃးလႆႈႁူႉၸၵ်း ၶၵ်ႉၵၢၼ်လွင်ႈငမ်းယဵၼ်သေ ၶဝ်ႈမႃးႁူမ်ႈပၼ်ႁႅင်း ႁဵတ်းသၢင်ႈၸွမ်း။ ၶေႃႈသွင်ၼႆႉတႄႉ ႁႂ်ႈပေႃႈမႄႈၵူၼ်းမိူင်းႁဝ်း ႁူႉပွင်ႇလွင်ႈ ၵေႃပွင်ၵၢၼ်ၽွမ်ႉဝူင်ႈၸိုင်ႈတႆး CSSU သေ ၸၢင်ႈၶဝ်ႈမႃးပၼ်ႁႅင်း ႁူမ်ႈသၢင်ႈႁႂ်ႈတႆးႁဝ်းပေႃးပဵၼ်မႃး လွင်ႈၽွမ်ႉႁူမ်ႈ ပဵၼ်သဵင်လဵဝ်ၵၼ်။ ၶေႃႈထီႉသၢမ်ၼႆႉၵေႃႈ ႁႂ်ႈၵူၼ်းမိူင်းႁဝ်းပေႃးလႆႈႁူႉၵဵဝ်ႇလူၺ်ႈ ပၢင်ဢုပ်ႇဢူဝ်းၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈ တွၼ်ႈၸၢဝ်းၶိူဝ်း တွၼ်ႈပိုၼ်ႉတီႈလႄႈ တွၼ်ႈလွင်ႈတၢင်း ဢၼ်တေၵိူတ်ႇၶိုၼ်ႈၵႂႃႇတၢင်းၼႃႈၼၼ်ႉ။ လိူဝ်သေၼၼ်ႉ သမ်ႉပဵၼ်ၵၢၼ်ႁဵတ်းႁႂ်ႈ ၸိူဝ်းႁဝ်းပီႈၼွင်ႉတႆး ဢၼ်မႃးယူႇၼႂ်းမိူင်းထႆး လႆႈမႃးႁူပ်ႉထူပ်းၵၼ် လႆႈမႃးဝူၼ်ႉႁူမ်ႈၵၼ်သေ ပဵၼ်သုၼ်ႇၼိုင်ႈ တႃႇတေႁူမ်ႈၵၼ်ၵႂႃႇႁဵတ်းၵၢၼ်ၵႂႃႇမိူဝ်းၼႃႈလႄႈ ပဵၼ်လၵ်ႉၶၼႃႇလီဢၼ်ၼိုင်ႈ တီႈလႆႈမႃး။ ထၢမ်၊ ၸွမ်းၼင်ႇၶေႃႈယိူင်းဢၢၼ်း တႃႇလႆႈၶေႃႈယၢင်ႇၵၢင်ၸႂ်ၵူၼ်းမိူင်းတႆး ဢၼ်ၶႂ်ႈလႆႈၶႂ်ႈပဵၼ်ၼၼ်ႉသေ သမ်ႉတေဢဝ်ၵႂႃႇႁဵတ်းသင် လႄႈ ၸႂ်ႉတိုဝ်းၸိူင်ႉႁိုဝ်ၶႃႈ။ တွပ်ႇ၊ ၵဵဝ်ႇလူၺ်ႈၶေႃႈယၢင်ႇၸႂ်ၵူၼ်းမိူင်း ဢၼ်လႆႈမႃးၼၼ်ႉ မၼ်းတေပဵၼ် တီႈႁဝ်းၶႃႈ သိုပ်ႇတၢင်ႇထိုင်ၶိုၼ်း တီႈၼႂ်းၵေႃၶွင် CSSU ပေႃးယဝ်ႉၼႂ်းၼၼ်ႉ မၼ်းတေၵႂႃႇႁူပ်ႉတုမ်ၵၼ်သေ ၶိုၼ်းဢဝ်ႁူဝ်ႁုပ်ႈမၼ်း တႃႇၵႂႃႇတၢင်ႇထိုင်ၼႂ်းပၢင်ၵုမ်လူင် ပွၵ်ႈထီႉသၢမ် ဢမ်ႇၼၼ်ၵေႃႈ ၼႂ်းပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီ ၵမ်းထီႉသွင် မီးဝႆႉဢၢၼ်းဝႆႉၸိူင်ႉၼႆ။ ထၢမ်၊ ပၢင်ႁၢင်ႈႁႅၼ်းဢုပ်ႇဢူဝ်းၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈၵူၼ်းၶိူဝ်းတႆးႁဝ်းၼႆႉ လႆႈၸတ်းႁဵတ်းမႃးယဝ်ႉ တီႈလႂ်လၢႆလၢႆလႄႈ တေသိုပ်ႇႁဵတ်းၵႂႃႇထႅင်ႈတီႈလႂ် ထိုင်မိူဝ်ႈလႂ်ၶႃႈ။ တွပ်ႇ၊ တီႈႁဝ်းၶႃႈမီးၽႅၼ်သေ ဝၢင်းၵၢၼ်ၼၼ်ႉ မၼ်းတေလူင်းယူႇၼႂ်းပိုၼ်ႉတီႈၼႆႉ 15 တီႈၶႃႈၼေႃႈ။ 15 တီႈၼႆႉ ပေႃးၼႂ်းမိူင်းထႆး ၼႂ်း 14 တီႈၼၼ်ႉ တေပဵၼ်ၼႂ်းတွၼ်ႈမိူင်းတႆး ၵူၺ်းၼွၵ်ႈမိူင်းတႆးသမ်ႉ တေမီးမွၵ်ႈသၢမ်တီႈၼႆႉၶႃႈဢေႃႈ။ ၼႂ်းမိူင်းတႆးႁဝ်းၼႆႉ တေမီးမိူၼ်ၼင်ႇ ပွတ်းဢွၵ်ႇၶူင်းၼႆၵေႃႈ တႃႈၶီႈလဵၵ်းလႄႈ ၵဵင်းတုင်၊ မိူင်းတႆးပွတ်းၸၢၼ်းၵေႃႈ တေပဵၼ်ပွတ်းၼမ်ႉၸၢင် လၢင်းၶိူဝ်း လၢႆးၶႃႈ တူၼ်ႈတီး ယွင်ႁူၺ်ႈ၊ ၼႂ်းမိူင်းတႆးပွတ်းႁွင်ႇၵေႃႈ တေပဵၼ်သႅၼ်ဝီ လႃႈသဵဝ်ႈလႄႈ ၵျွၵ်ႉမႄးၶႃႈၼေႃႈ။ ပေႃးၼွၵ်ႈမိူင်းတႆးႁဝ်းၶႃႈသမ်ႉ တေပဵၼ် ၼႂ်းတိူင်းဝဵင်းလိူဝ်ႇလႄႈ ဝဵင်းႁူမ်ႈမႃႇလၢင်း၊ ၼႂ်းမိူင်းတိူင်းၸႄႈၵႅင်း သမ်ႉမီးထႅင်ႈမိူင်းယၢင်း၊ ၼႂ်းမိူင်းၶၢင် ဝဵင်းလွႆၵေႃႇ၊ ၼႂ်းမိူင်းယၢင်းလႅင်၊ ၼႂ်းမိူင်းထႆး တီႈႁဝ်းယိူင်းဢၢၼ်းဝႆႉတႄႉၵေႃႈ တေႁဵတ်းယူႇတီႈၵဵင်းမႂ်ႇႁေ တေၸၢင်ႈမီးထႅင်ႈ တီႈမိူင်းၵွၵ်ႇလႄႈ ရႃးယွင်း၊ တေဢၢင်ႈႁႂ်ႈမၼ်းယဝ်ႉၼႂ်းဝူင်ႈၼႆႉၵႂႃႇၵူႈတီႈတီႈ။ ထၢမ်၊ ပၢင်ၵုမ်လူင်ပၢင်လူင် 21 ႁူဝ်ပၢၵ်ႇပီ ပွၵ်ႈၵမ်းသွင်ၼႆႉ ယူႇတီႈၸၢဝ်းၶိူဝ်းတႆးႁဝ်းၶႃႈသေလႄႈ မုင်ႈမွင်းတေလၢတ်ႈဢီႈသင်ၽွင်ႈၶႃႈ။ တွပ်ႇ၊ ပေႃးၼႂ်းၸုမ်း CSSU တႄႉ ဢၼ်ႁဝ်းလူင်းႁူပ်ႉထူပ်းၵူၼ်းမိူင်းယူႇၸိူဝ်းၼႆႉယဝ်ႉ မၼ်းပဵၼ်ၶေႃႈမုၼ်း ဢၼ်တေဢဝ်သိုပ်ႇတၢင်ႇထိုင် ဢၼ်ပဵၼ်ၵၢင်ၸႂ်ၸၢဝ်းၶိူဝ်းတႆးႁဝ်း။ ၵူၺ်းၵႃႈ ပေႃးမႃးတူၺ်းပၢင်ၵုမ်လူင် ဢၼ်တေၵိူတ်ႇၶိုၼ်ႈမႃးတၢင်းၼႃႈၼႆႉ မိူဝ်ႈပၢင်ၵုမ်ပွၵ်ႈထီႉၼိုင်ႈၼၼ်ႉၵေႃႈ ၵူႈၸၢဝ်းၶိူဝ်းယၢမ်ႈတၢင်ႇမႃးယဝ်ႉ။ ၵူၺ်းၵႃႈ ၶေႃႈတၢင်ႇထိုင်ၼၼ်ႉသမ်ႉ ဢမ်ႇပႆႇပႃးမီးၶေႃႈတွပ်ႇ။ ယွၼ်ႉၼၼ် ပေႃးတေႁဵတ်းထႅင်ႈပွၵ်ႈသွင်ၼႆႉ တေဢုပ်ႇၵၼ်လွင်ႈသင်ၼႆၼၼ်ႉၵေႃႈ တိုၵ်ႉမီးလွင်ႈၶွင်ႉၶမ်ၵၼ်ဝႆႉယူႇ။ ထၢမ်၊ ၼႂ်းဢၼ်ဢုပ်ႇဢူဝ်းၵၼ်ၼႆႉ တေမီးတွၼ်ႈလွင်ႈၵူၼ်းပၢႆႈၽေးၼႆၶႃႈလႄႈ၊ ၵူၺ်းၵႃႈ ပေႃးမႃးတူၺ်းၵူၼ်းပၢႆႈၽေးပီႈၼွင်ႉတႆးၼႆႉသမ်ႉ ဢမ်ႇမီးသုၼ်ႇ ၵူၼ်းပၢႆႈၽေးပဵၼ်တၢင်းၵၢၼ်၊ လႆႈပၢႆႈၽေးမႃးယူႇသေတႃႉၵေႃႈ သမ်ႉလႆႈမႃးပဵၼ်ႁႅင်းၵၢၼ်ယၢၼ်မိူင်းၸိူင်ႉၼႆၼႆႉ ယူႇတီႈ CSSU သေ ၸွင်ႇလႆႈႁၢင်ႈႁႅၼ်းဝႆႉ တႃႇပဵၼ်ပၢၵ်ႇပဵၼ်သဵင် ဢမ်ႇၼၼ် ပုၼ်ႈတႃႇတေပၼ်လွင်ႈၸွႆႈထႅမ်ယူႇၶႃႈႁႃႉ။ တွပ်ႇ၊ ၵဵဝ်ႇလွင်ႈၼႆႉ မၼ်းတေယူႇၼႂ်းၽႅၼ် ဢၼ်ႁဝ်းမႃးလူင်းႁူပ်ႉထူပ်း ၶႂ်ႈႁူႉထိုင်ပၼ်ႁႃ။ ပေႃးႁဝ်းႁူႉပၼ်ႁႃဝႃႈ ပီႈၼွင်ႉတႆးႁဝ်း ႁႅင်းၵၢၼ်တႆးယၢၼ်မိူင်း ၸိူဝ်းၼႆႉ မီးလွင်ႈၶွင်ႉၶမ်ၸိူင်ႉႁိုဝ်ၼႆယဝ်ႉၼႆ ႁဝ်းတေၸၢင်ႈၶိုၼ်းမႄးဢဝ်ၶေႃႈမုၼ်းၸိူဝ်းၼႆႉသေ တၢင်ႇထိုင်တီႈ CSSU မိူဝ်းၼႃႈမႃး ႁဝ်းၸင်ႇၶိုၼ်းတွပ်ႇလႆႈလီလီဝႃႈ ဢိင်ၼိူဝ်ပၼ်ႁႃပီႈၼွင်ႉတႆးႁဝ်းၶႃႈမီးၼၼ်ႉ ႁဝ်းၶႃႈထုၵ်ႇလီၵႄႈၶႆပၼ်ၸိူင်ႉႁိုဝ်ၼႆယဝ်ႉ။ ထၢမ်၊ ပၼ်ႁႃမၢင်ၸိူဝ်ႉမၢင်လွင်ႈၵေႃႈ ၸၢင်ႈတေၵႄႈလိတ်ႈပၼ်လႆႈ တီႈၸၼ်ႉၸိုင်ႈမိူင်းၶႃႈလႄႈ တီႈဢၼ်ဢမ်ႇၵႄႈလိတ်ႈပၼ်လႆႈ ၸၼ်ႉၸိုင်ႈမိူင်းၼၼ်ႉ ယူႇတီႈ CSSU သေလႄႈ ၸွင်ႇတေမီးၽႅၼ်ၵၢၼ် ၸွႆႈၵႄႈလိတ်ႈပၼ်လႆႈၶႃႈ။ တွပ်ႇ၊ ပေႃးမႃးတူၺ်းပၼ်ႁႃဢၼ်ဝႃႈၼၼ်ႉ ႁဝ်းၶႃႈတေလႆႈၶဝ်ႈၸႂ်ယူႇ လွင်ႈၼိုင်ႈမႃး ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းတိုၵ်ႉယူႇၼႂ်းၶၵ်ႉၵၢၼ်လွင်ႈငမ်းယဵၼ်။ ပၼ်ႁႃၼႆႉၵေႃႈ ႁူႉဝႃႈမၼ်းပဵၼ်မႃးၶၢဝ်းတၢင်းႁိုင်လႄႈ ဢၼ်တေၵႄႈလႆႈၵမ်းလဵဝ်ၵေႃႈ တေမီး၊ ဢၼ်ဢမ်ႇပႆႇၵႄႈလႆႈၵမ်းလဵဝ်ၵေႃႈ တေမီး။ ၵူၺ်းၵႃႈ CSSU ၼႆႉ မီးယိူင်းဢၢၼ်းဝႆႉ တႃႇတေပဵၼ်ငဝ်ႈၵၼ်းသေ ဢွၼ်ႁူဝ်ၸၢဝ်းၶိူဝ်းတႆးႁဝ်းၶႃႈ ႁႂ်ႈပေႃးႁွတ်ႈထိုင်တီႈယိူင်းမၢႆလႄႈ ၵွပ်ႈၼၼ် ၶၵ်ႉၵၢၼ်တႃႇတေၵႄႈၶႆလႆႈပၼ်ႁႃ တွၼ်ႈလႂ် တေၵႄႈလႆႈ တွၼ်ႈလႂ်ပႆႇၵႄႈလႆႈၼၼ်ႉတႄႉ ၶႃႈဝႃႈ ငဝ်းလၢႆးတွၼ်ႈၼႆႉ ဢမ်ႇဝႃႈပႃႇတီႇ ဢမ်ႇဝႃႈမုၵ်ႉၸုမ်း ဢမ်ႇဝႃႈၼႂ်း CSSU ၵေႃႈ တိုၵ်ႉၶတ်းၸႂ်ၵၼ်ယူႇ ၵူႈၽၢႆႇၽၢႆႇလႄႈ ဢၼ်ဝႃႈ ၽႂ်တေဢဝ်ပုၼ်ႈၽွၼ်းသေ တေၵႄႈလိတ်ႈလႆႈၵမ်းလဵဝ်ၼႆၼၼ်ႉတႄႉ မိူဝ်ႈလဵဝ်ၼႆႉ တိုၵ်ႉတွပ်ႇၵၼ်ယၢပ်ႇယူႇ။ ထၢမ်၊ ယူႇတီႈ CSSU သေ ထိမ်းဝၵ်ႉလႄႈသင် ဢၼ်လႆႈႁူပ်ႉထူပ်းပီႈၼွင်ႉႁႅင်းၵၢၼ်တႆးယၢၼ်မိူင်း ဝဵင်းၵဵင်းမႂ်ႇယဝ်ႉသေ တႃႇတေသိုပ်ႇၵႂႃႇထႅင်ႈတၢင်းၼႃႈၼၼ်ႉ မီးလွင်ႈဝၢင်းၽႅၼ်ဝႆႉၸိူင်ႉႁိုဝ်လႄႈ တေတိုတ်ႉတၢႆၵႂႃႇၸိူင်ႉႁိုဝ်ၽွင်ႈၶႃႈ။ တွပ်ႇ၊ ၵဵဝ်ႇလွင်ႈၽႅၼ် CSSU ဢၼ်လႆႈႁူပ်ႉထူပ်းပီႈၼွင်ႉတႆးၼႂ်းမိူင်းထႆးၼႆႉ ပဵၼ်ၵမ်းလိုၼ်းသုတ်းလႄႈ ၼွၵ်ႈသေၵဵင်းမႂ်ႇယဝ်ႉ ၸွမ်းၼင်ႇၶၵ်ႉတွၼ်ႈႁဝ်းမီးၼၼ်ႉ မၼ်းတိုၵ်ႉၵိုတ်းဝႆႉယူႇသွင်တီႈ။ မိူဝ်ႈၵႆႈၵေႃႈ လႆႈတွပ်ႇၵႂႃႇၵမ်းၼိုင်ႈယဝ်ႉဝႃႈ ဢၢင်ႈႁႂ်ႈယဝ်ႉၼႂ်းဝူင်ႈၼႆႉ ၵူၺ်းၵႃႈ တေယဝ်ႉဝၼ်းလႂ်ၼႆၼၼ်ႉတႄႉ ႁဝ်းၵေႃႈပႆႇၸၢင်ႈတႅပ်းတတ်း။ ၵူၺ်းၵႃႈ မိူဝ်းၼႃႈမႃး လွင်ႈဝႃႈတေတိုတ်ႉတၢႆပီႈၼွင်ႉတႆးၵႂႃႇၸိူင်ႉႁိုဝ်ၼၼ်ႉတႄႉ ႁဝ်းၶႃႈၵေႃႈယူႇတီႈထႅမ်ဝၵ်ႉ တွၼ်ႈၼႂ်းမိူင်းထႆးၼႆႉသေ လႆႈဢုပ်ႇၵၼ်လူၺ်ႈ ဢမ်ႇပႆႇပဵၼ်တၢင်းၵၢၼ်ဝႃႈ ဝၢႆးသေႁဝ်းမႃးႁဵတ်းပၢင်ႁူပ်ႉထူပ်းၵႂႃႇပွၵ်ႈၼႆႉယဝ်ႉ မိူဝ်းၼႃႈမႃးၵေႃႈ ၵဵဝ်ႇလွင်ႈပၼ်တၢင်းႁူႉတၢင်းႁၼ်ၼႆႉ ႁဝ်းထုၵ်ႇလီသိုပ်ႇႁဵတ်းသၢင်ႈၵႂႃႇယူႇလႄႈ သိုပ်ႇၽႄႈတိူၼ်းၵႂႃႇယူႇ။ တေႁဵတ်းၸိူင်ႉႁိုဝ်ထႅင်ႈၼႆၼၼ်ႉၵေႃႈ တိုၵ်ႉဝူၼ်ႉဝႆႉယူႇမိူၼ်ၵၼ်။ ထၢမ်၊ ယူႇတီႈၸဝ်ႈႁဝ်းသေ ပၢင်ဢုပ်ႇဢူဝ်းလႅၵ်ႈလၢႆႈပွၵ်ႈၼႆႉ ၸွင်ႇမီးလွင်ႈပဵင်းပေႃးၸႂ်ၶႃႈ။ တွပ်ႇ၊ ဢၼ်ပဵင်းပေႃးၸႂ်ၵေႃႈမီး၊ ဢၼ်ဢမ်ႇပဵင်းပေႃးၸႂ်ၵေႃႈမီး။ ဢၼ်ပဵင်းပေႃးၸႂ်ၼၼ်ႉ ၸိူင်ႉႁိုဝ်ၼႆသမ်ႉ ယွၼ်ႉဝၼ်းၼိုင်ႈမႃးၼႆႉ ၵၢၼ်မိူင်းႁဝ်းၶႃႈၼၼ်ႉ မၼ်းထုၵ်ႇလႆႈႁူမ်ႈၵၼ်ႁဵတ်းလႄႈ မိူဝ်ႈလဵဝ်ၼႆႉ ၽႂ်ၽႂ်ၵေႃႈ ဢွၼ်ၵၼ်ၶၢမ်ႇသုမ်းၶၢဝ်းယၢမ်း ၵူႈၸိူဝ်ႉၵူႈလွင်ႈသေ မႃးႁူမ်ႈၵၼ် လုၵ်ႉတီႈဢမ်ႇမိုတ်ႈၵိုဝ်းၵၼ် လႆႈမႃးမိုတ်ႈၵိုဝ်းၵၼ် မႃးပိၼ်ႇပၢႆႇလႅၵ်ႈလၢႆႈၵၼ် ထဵင်ၵၼ် မႃးၵိၼ်ၶဝ်ႈႁူမ်ႈမူႇၵၼ်။ တႄႉသမ်ႉဝႃႈ မီးလွင်ႈယၢပ်ႇၽိုတ်ႇတွၼ်ႈၵၢၼ်မိူင်းၼႆၵေႃႈ သမ်ႉဢွၼ်ၵၼ်ၶတ်းၸႂ်ဢွၵ်ႇပၢႆးဝူၼ်ႉၵၼ်လႄႈ ဢၼ်ၼႆႉ ပဵၼ်တီႈၸူမ်းသိူဝ်းၼႂ်းၸႂ်။ ထႅင်ႈလွင်ႈၼိုင်ႈ ဢၼ်ဢမ်ႇပေႃးႁၢၼ်ႉၸႂ်ၼႆၼၼ်ႉၵေႃႈ ႁဝ်းႁဵတ်းၵၢၼ်ယႂ်ႇယူႇတႄႉတႄႉၼႆႉ မၼ်းသမ်ႉလႆႈထုၵ်ႇမိပ်ႇငႅၼ်းဝႆႉ မိူၼ်ၼင်ႇလွင်ႈၶၢဝ်းယၢမ်းၵေႃႈလီ ငိုၼ်းတွင်းၵေႃႈလီ လွင်ႈႁၢင်ႈႁႅၼ်းၵေႃႈလီ ဢၼ်ၼႆႉယဝ်ႉ ပဵၼ်တီႈဢမ်ႇႁၢၼ်ႉၸႂ်။ ၵူၺ်းၵႃႈ လွင်ႈယုပ်ႈယွမ်းတင်းမူတ်းၼႆႉ ႁဝ်းၶႃႈထႅမ်ဝၵ်ႉတင်းမူတ်း ယွမ်းႁပ်ႉတူင်ႇၶၢမ်ႇဝႆႉတင်းမူတ်းယဝ်ႉ။ ထၢမ် လႆႈငိၼ်းသဵင်ၵၢင်ၸႂ်ပီႈၼွင်ႉတႆး တီႈၼႂ်းဝဵင်းၵဵင်းမႂ်ႇၼႆႉယဝ်ႉ ၵၢင်ၸႂ်ပဵၼ်ၸိူင်ႉႁိုဝ်ၶႃႈ။ ဝူၼ်ႉဝႃႈတေၸွႆႈထႅမ်ပၼ်လႆႈယူႇၶႃႈႁႃႉ။ တွပ်ႇ ၵၢၼ်ၸိူဝ်ႉၶိူဝ်းၸိူဝ်ႉၸၢတ်ႈၼႆႉ ပဵၼ်ပုၼ်ႈၽွၼ်းႁဝ်းၶႃႈၵူႈၵေႃႉၶႃႈၼေႃႈ။ မၼ်းတေၵႂႃႇတွပ်ႇဝႃႈ တဵမ်ၸႂ်ႁဵတ်း ဢမ်ႇတဵမ်ၸႂ်ႁဵတ်းၼႆၼၼ်ႉ ၶႃႈဝႃႈၵူႈၵေႃႉ မီးပုၼ်ႈၽွၼ်းၼၼ်ႉၼႃႇ။ မိူဝ်ႈလဵဝ်မၼ်းၶဝ်ႈမႃးၼႂ်းၶၵ်ႉၵၢၼ် လွင်ႈၽွမ်ႉႁူမ်ႈလႄႈ ၵွပ်ႈပိူဝ်ႈၼၼ် ၼင်ႇႁိုဝ်ၼႃႈၵၢၼ်ႁဝ်းတေၵႂႃႇလႆႈၼၼ်ႉ ႁဝ်းတေလႆႈၽွမ်ႉၵၼ်သေ ၶတ်းၸႂ်ၵႂႃႇ မီးၸိူင်ႉၼႆ။ ထၢမ် ဢၼ်တီႈႁဝ်းၶႃႈဢမ်ႇလႆႈတွင်ႈထၢမ်သေလႄႈ တီႈဢၼ်ၸဝ်ႈႁဝ်းၶႂ်ႈသင်ႇၶႂ်ႈလၢတ်ႈ မီးသင်ၽွင်ႈၶႃႈ။ တွပ်ႇ ယိၼ်းၸူမ်းၶႃႈ။ ယူႇတီႈသုၼ်ႇတူဝ်ၶႃႈသေ တီႈၶႂ်ႈလၢတ်ႈၼႆႉ ၵၢၼ်တႆးႁဝ်းၶႃႈ ဝၼ်းမိူဝ်ႈၼႆႉၼႆႉ ဢၼ်တီႈႁဝ်းၶႃႈလႆႈထၢမ်ၵၼ်မႃးၼမ်ၼႆႉ ၵဵဝ်ႇလူၺ်ႈလွင်ႈၽွမ်ႉႁူမ်ႈၶႃႈၼေႃႈ။ ၵၢၼ်ၽွမ်ႉႁူမ်ႈဢၼ်ဝႃႈၼႆႉ မၢင်မဵဝ်းႁဝ်းၶႂ်ႈလႆႈပူၼ်ႉတီႈၼႃႇလႄႈ ဢမ်ႇတူၺ်းႁူဝ်တူၺ်းႁၢင်ၼၼ်ႉၵေႃႈယၢပ်ႇ။ ၵူၺ်းႁဝ်းတေႁဵတ်းႁိုဝ် ႁႂ်ႈပေႃးမီးၼမ်ႉၵတ်ႉလႄႈ ပွင်ႇၸႂ်။ ဝၼ်းမိူဝ်ႈၼႆႉ ၶႃႈၶႂ်ႈယုၵ်ႉဢဝ်ၵႂၢမ်း ၽူႈယႂ်ႇၵူၼ်းလူင်ၶႃႈၵေႃႉၼိုင်ႈ ယၢမ်ႈလၢတ်ႈဝႆႉ ၵၢၼ်ၽွမ်ႉႁူမ်ႈဢၼ်ဝႃႈၼႆႉ မၼ်းယူႇတီႈလႂ်ၵေႃႈၵတ်းယဵၼ်၊ ယူႇၼႂ်းႁိူၼ်းၵေႃႈႁိူၼ်းၵတ်းယဵၼ်၊ ယူႇၼႂ်းဝၢၼ်ႈၵေႃႈဝၢၼ်ႈၵတ်းယဵၼ်၊ ယူႇၼႂ်းဢိူင်ႇၵေႃႈဢိူင်ႇၵတ်းယဵၼ်၊ တေႃႇထိုင်ဝႃႈ ယူႇၼႂ်းၸိူဝ်ႉၸၢတ်ႈၵေႃႈ ၸိူဝ်ႉၸၢတ်ႈၵတ်းယဵၼ်ၼႆ။ ၵွပ်ႈပိူဝ်ႈၼၼ် ဢၼ်ၶႂ်ႈၽၢၵ်ႇၼႆႉ ၵၢၼ်ၽွမ်ႉႁူမ်ႈဢၼ်ဝႃႈၼၼ်ႉ ႁဝ်းထုၵ်ႇလီတႄႇဢဝ်တီႈတူဝ်ႁဝ်းၵႂႃႇ၊ ဢမ်ႇၸႂ်ႈသူပ်းႁဝ်းလၢတ်ႈဝႃႈ တႆးႁဝ်းဢမ်ႇၽွမ်ႉၵၼ်ဢိူဝ်ႈ ၸင်ႇပဵၼ်ၼႆၼႆၼၼ်ႉ။ ယႃႇလိုမ်းဝူၼ်ႉဝႃႈ ၸဝ်ႈၵဝ်ႇၵေႃႈ ပႃးတႆးၼိုင်ႈၵေႃႉဢိူဝ်ႈၼႆ လူဝ်ႇဝူၼ်ႉႁၼ်။ ၼႂ်းၵၢင်ၸႂ်ၶႃႈတႄႉ ၶႂ်ႈၽၢၵ်ႇဝႆႉ လွင်ႈၽွမ်ႉႁူမ်ႈၼၼ်ႉ ပဵၼ်ယႂ်ႇၶႃႈဢိူဝ်ႈ မီးၸိူင်ႉၼႆ။ ၼႆႉၵေႃႈ လႆႈႁူႉၸွမ်းၶၢဝ်ႇတႆးလႄႈလႅဝ်း ဢွၵ်ႇၼႄဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ ၼႂ်းတွၼ်ႈၶၢဝ်ႇႁဝ်းၶႃႈၼႆႉၵေႃႈ တေမီးၼင်ႇၼႆ။ ၶႅၼ်းတေႃႈ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် သိုပ်ႇထွမ်ႇငိၼ်းပၼ် လၢႆးၵၢၼ်ၽၢႆႇသဵင်ႁဝ်းၶႃႈ တေႃႇထိုင် 21 မူင်းသေၵမ်းၶႃႈ။ မႂ်ႇသုင်ၶႃႈ။ ၶွင်ၼွၼ်းလႅဝ်း ပီႈဢိူၺ်း ဢမ်ႇၼၼ် ၼႂ်းလုၵ်ႈမီးမႅဝ်းယဝ်ႉ ၶမ်ႁွမ်ဢိူၺ်း ဝႃႈၵႃႈသႅင်ၸွမ်မၢင်ႇၽႃႇၼေႃႈ လႃႈလႃႈ ပီႈဢိူၺ်း သမ်ႉၵူဝ်မႅဝ်းလႄႈ ပီႈလႃႈၸွင်ႇၼေႃႈ ဢမ်ႇၶၢမ်ႇလႆႈ ဢမ်ႇၶၢမ်ႇလႆႈ ၽူႈၸွႆႈႁူၼ်တႅင်ႇၶၢဝ် ၶွင်ၼွၼ်းလူၺ်ႈတူဝ်မႅဝ်း ၺႃးမိူဝ်းသူတုၵ်ႉ ၺႃးမိူဝ်းသူတုၵ်ႉၼွၼ်းလႅဝ်း ဝႃႈ မီးမႅဝ်းၶႃႈ ပီႈဢိူၺ်း မီးမႅဝ်းၶႃႈ။ ၼႂ်းၽၢၼ်ၼွင်ႉယိင်းၼႆႉ တိုၼ်းလွတ်ႈမႅဝ်းၶႃႈယဝ်ႉ ပီႈဢိူၺ်း တွၼ်ႈမီးမႅဝ်းသီၶဝ် မႅဝ်းမႂ်ႇၵေႃႈမီး မႅဝ်းၵဝ်ႇၵေႃႈမီးဢႃႈၼေႃႈ။ မီးမႅဝ်းၶႃႈ မီးၶႃႈ။ ယူႇ ယူႇဝႃႈၼွင်ႉၶႃႈ မီးမႅဝ်း ယူႇမီးမႅဝ်းႁိမ်းတိၼ်ၽႃယူႇ ဢမ်ႇမီးၶႃႈ။ ဢမ်ႇၼၼ်ၵေႃႈ ယူႇမီးမႅဝ်း ၸွမ်းၵၢပ်ႈၸွမ်းၶၢၼ် ပိူၼ်ႈသမ်ႉမႃးလႄႈ ၼွင်ႉယိင်းၵႂႃႇၸပ်းယူႇ မီးၶႃႈ မီးၶႃႈ။ ယႃႇမႃးၼႆၵမ်းၶႃႈ ပီႈဢိူၺ်း။ ၼွင်ႉယိင်းၼႆႉ ပဵၼ်သၢဝ်သူၺ်ႇတီႇဢေႃႈ ပဵၼ်သၢဝ်သူၺ်ႇတီႇ တႅတ်ႈတႅတ်ႈဢေႃႈ။ ပေႃႈၶႃႈၼႆႉတႄႉ ပေႃးဢမ်ႇၸႂ်ႈၶုၼ်ၸိၵ်းၵျႃးဢူၼ်ႈ ၶႂ်ႈၶျႃႉပၼ်ၽႂ်ၵွၼ်ႇၶႃႈလႃႈ ပီႈဢိူၺ်း။ လွင်ႈတၢင်းႁၵ်ႉတၢင်းပႅင်း တႃႇၸဝ်ႈတႃႇၽူဝ်ၼႆႉ ၶႂ်ႈၵူဝ်ဝႆႉၶႃႈယဝ်ႉ။ ၵူၼ်းၵူၼ်းမိူင်းၵူၼ်းၵၢင်ၼႆႉတႄႉ ယႃႇပေဝႃႈၼႃႇ မႃးႁၼ် ယႃႇပေဝႃႈမႃးလွၼ်ႉလူၺ်ႈၼၢင်းၶႃႈလႃႈ။ ပႆတၢင်းၵူၺ်း ယင်းၶႂ်ႈပၼ်ႁူင်းသဵင်ႈၵွၼ်ႇဢေႃႈ။ တၢၼ်ႇၼၼ်ႉႁႃႉ တၢၼ်ႇၼၼ်ႉဢေႃႈ။ ဢထၢင်ႇပေႃႈသူယႂ်ႇ ဢထၢင်ႇၼွင်ႉယိင်းယႂ်ႇၶႃႈၼႆပီႈ။ ဢေႃႈ ဢထၢင်ႇပေႃႈတႄႉယႂ်ႇၶႃႈဢေႃႈ၊ ဢထၢင်ႇၼွင်ႉယိင်းၵေႃႈ သမ်ႉယႂ်ႇၸွမ်းပေႃႈၵဝ်ၶႃႈယဝ်ႉ။ မိူၼ်ၵၼ်ဢေႃႈ ဢၼ်ၼွင်ႉၸိၵ်းၸႃးၶဝ်ၼႆႉ ဝႃႈၵႃႈတေႃႇၵႂၢမ်းလဝ်ႈၶျေႃး ယႃႇပေမေႃသပ်းဢဝ် ဢထၢင်ႇယႂ်ႇၼႆႉ တေမဝ်တေႃႇ ပေႃးၼွင်ႉယိင်းပျေႃႇဝၼ်းၼိုင်ႈ ယူႇလႆႈမိူဝ်ႈၽၼ်းဢူၺ်း ၶိုၼ်းယူႇၵၼ်ၼႃႇ လဝ်ႈသဵင်ဝႃႈ တႅၵ်ႇတႅၵ်ႇ တႅၵ်ႇတႅၵ်ႇ ၸိူင်ႉၼၼ် ၸိူင်ႉၼၼ် ပျႃးတူဝ်ၼႃႇ ပျႃးတူဝ်တူၺ်းလႃႈ ပျႃးတူဝ်ၼႃႇ မီးမႅဝ်းႁိုဝ် မီး ပီႈဢဝ်ၶဝ်ပဵၼ်မဵဝ်းယၢင်ႇဢႃႈ ပူႇမႅဝ်းဝႆႉဢႃႈ ပီႈဢဝ်ၵေႃႈ ပီႈတေတူၵ်း လႅၼ်လူင်းၵႂႃႇႁိမ်းသူၼႆႉႁိုဝ် လႅၼ်လူင်းမႃးၶႃႈလႄႈ ပဵၼ်မဵဝ်းယၢင်ႇ တမ်ႈမီးမႅဝ်းႁိုဝ် မီး ပိုတ်ႇတူၺ်းၽႃႈသူလႄႈ ပိုတ်ႇၽႃႈၼႆႉ ပိုတ်ႇတူၺ်းၽႃႈၵၢင်သူ ပိုတ်ႇတူၺ်းႁိမ်းၸႃႉလႄႈ ပိုတ်ႇၼႆႉ ဢလွင်းတီႈႁၼ်ဢူၺ်းၼၢင်းယူႇၵေႃႈ ၼၢင်းလွင်ႈတိူဝ်းလႄႈၵေႃႈ မၼ်းႁၼ်လူၵ်ႈၵေႃႈ မၼ်းၵေႃႈ ဢလွင်းမုၵ်ႉၼႂ်းၸွၵ်းသဝ်ႁေ ငဝ်းၸၵ်းတူၺ်း ၸင်ႇမူၼ်ႈလႂ်ၼႆၼႆႉ ပၢၵ်ႇၼႆႉၶႅမ်ႉၼႃႇၵေႃႈ ဢလွင်းဢၼ်ၼၼ်ႉ ၵၼ်မီးမႅဝ်းတႄႉၼႆႉ ယႃႇတူၺ်းၶဝ် ၵႂႃႇ ၼႆႉမၼ်းလူမႃးႁေ မႃးၶူတ်ႉၸႂ်ၵွႆၼင်ႇၶွင်ယွင်ႇဢွၵ်ႇမႆႈ ဢေႃႈ လူႁိုဝ်ၼႆ ၼႆဝႃႈ ၸႂ်ႈတႄႉ ၸႂ်ႈယူႇ ပဵၼ်လူ ပဵၼ်လူ ႁဝ်းသမ်ႉၶႂ်ႈဝႃႈ သူၶၢၼ်းႁႃၼႃႇ သူသမ်ႉဝႃႈ ႁဝ်းႁၵ်ႉၼႃႇ လူႁႅင်းၵႃႈလႂ်ၼႆ လူတႄႉလူဝႃႈ လူၵႃႈၽၼ်းမၢၼ်ႇ တီႈၽၢၼ်ႇဝႆႉၵိုၵ်းၸိုင်ႈ တီႈသူၼႆႉ ပဵၼ်တုၵ်ႉၵတႃႇၽၢၼ်ၶႅၼ်း ဢေႃႈ တုၵ်ႉၵတႃႇလႂ် တုၵ်ႉၵတႃႇၼႂ်းမိူင်းၼွၵ်ႈၼၼ်ႉၵေႃႈ ၸဝ်ႈၽီၸိၵ်းၵျႃး ပဵၼ်တၵႃးသၢင်ႇလီၼႃႇ ၸဝ်ႈၽီ ပဵၼ်တုၵ်ႉၵတႃႇ ဢၼ်ၵႃႉၶႄႇၶၢႆပိုၼ်းၼႆႉ ဢလူဝ်း ဢီႈပဵဝ်ၵဝ်ႇ ၸိူဝ်းၼင်ႇႁူႉလႄႈမႃးၼိုင်ႈ ၵႂႃႇလႆႈမႃးတၢင်းတီႈသီႇလႅၼ် ၼွင်ႉ ႁႂ်ႈၼိုင်ႈတူၺ်းၵေႃႈလႆႈၶႃႈပီႈ လႆႈ ပေႃးလႆႈၸိုင် လွၵ်ႇၶႃႈတူၺ်းလူး ပေႃးထၢင်ႇပဵဝ်ပဵၼ်ၵူၼ်း ပေႃးလႆႈၸိုင် ဢလွင်းမႃးပူတ်းဢဝ်ၸိုင်ၼင်ႇၼူဢၼ် ဢွၵ်ႇႁႂ်ႈပဵၼ်ၼႂ်းႁွင်ႈၶဝ် ၸိုဝ်ႈပီႈတွၼ်ႇၵူၼ်းပွတ်းႁွင်ႈ ၼင်ႇ တွၵ်ႇသွၵ်ႈၸေႈၵေႃႈမႆႈ ဢေႃႈ ပီႈတုၵ်ႉၵတႃႇ ၸၢင်ႈၵၢဝ်ႇၵႃႈလႂ်မႃး ၸိူဝ်းၼင်ႇၼူၸဝ်ႈၼႆႉ ၸဝ်ႈၵႃႈလႂ်မႃးၼွင်ႉပီႈ ဢဝ်ၼႂ်းသိုဝ်ႇတိူင်းမိူင်းၶမ်းႁဝ်း ဢဝ်ၼႂ်းတီႈႁဝ်းၵႂႃႇၼႃႇထႃႈၵူဝ်းၵႆႇမႃးပီႈ ဢေႃႈ ၼွင်ႉယိင်းၼွၼ်းၼိုင်ႈ ယွၼ်းၼိုင်ႈတူၺ်းလႆႈၶႃႈယဝ်ႉသူပီႈ ဢေႃႈ တွင်းၼွင်ႉယိင်းတေဢဝ် ပေႃးသူဢဝ်ၵႂႃႇႁဝ်းတေႁၢမ်ႈပၼ်သူၼိုင်ႈ မႃးဢဝ်ၸိူဝ်းၵူႈၸိူဝ်းပဵဝ် ၵျႃႉၵႂႃႇၸိူဝ်းၶတိပႃႇၼမ်ႉပႅတ်ႇၼႆႉ ဢဝ်ၵျႃႉၵႂႃႇၵႂႃႇ ၶွင်ၸိူဝ်းၼင်ႇၼူ ဝႃႈတေၵႂႃႇဢဝ်ၶွင်လၢႆပိူၼ်ႈ ႁၢမ်ႈဢဝ် ပႂ်ႉၵႃႈမႅင်ႇႁဝ်းၼိုင်ႈလႄႈၶႃႈ လုၵ်ႈပီႈ ယႃႇပေဢဝ်ၼႃႈ ယႃႇပေဢဝ်ၼႃႈ ပႂ်ႉၵႃႈမိူဝ်ႈလဵဝ်ၼႆႉ ၸႂ်သူၵေႃႈ ၼိုင်ႈတူၺ်းၵေႃႈ ၼိုင်ႈတူၺ်းလႄႈ ပေႃးၼင်ႈလႆႈၵႂႃႇမႃး ၼိုင်ႈတူၺ်းလႄႈၵေႃႈ ယဵၼ်းပဵၼ်ၼုမ်ႇမႄႈ ယဵၼ်းပတ်ႉၶိုၼ်ႈၶႃႈၵႂႃႇၵေႃႈလႆႈ ဢလူဝ်း ၵမ်းၼႆႉ ထၢင်ႇၼူဢုမ်ႈ ၼူဢွမ်ႈ ၼူပုၵ်ႉ ၼူပုၵ်ႉ ၼူၶၵ်ႉ ၵေႃႈလႃႈႁူႉ လႅၼ်ႈဢွၵ်ႇမႃး ပျေႃႇပျေႃႇ ၸိူဝ်းၸိူဝ်း ပဵၼ်ၸိူဝ်းပဵၼ်ၸိူဝ်း ၵဝ်လမ်းမႂ်း မႂ်းလမ်းၵဝ် ၵဝ်ၸမ်မႂ်း မႂ်းလမ်းၵဝ် ၵမ်းၼႆႉ ယူႇၼႃႈမိူင်းၵေႃႈ တေလႅင်းၵမ်းၼႆႉ ၼၢင်းၶိုၼ်းပွၵ်ႈမႃးဢေႃႈ ၵေႃႈယွၼ်းၶဵဝ်ယဝ်ႉ ၸိုဝ်ႈၼင်ႇၼူၼႆႉတႄႉ ပေႃးၵၢင်ၶမ်ႈမႃး ပေႃးၼႆတႄႉ ပေႃးၵမ်ႉၶႂ်ႈၼွၼ်းမႃးၼႆၵေႃႈ လႆႈၼိုင်ႈဢဝ်တင်းၸိုဝ်ႈၼင်ႇၼူၼႆႉ ႁႃၵဝ်းမၢဝ်ႇၼူၶဝ် တီႈၼႆႈတီႈၼႆႈ ၵျေႃႇ ဝႃႈၵျေႃႇ ၵူဝ်ၵေႃႈဢမ်ႇလႆႈႁူႉ မႄႈၵေႃႈဢမ်ႇလႆႈႁၢႆ ဢွၼ်ၵၼ်လမ်းၶဝ်ႈဝူၵ်ႇဢွၵ်ႇဝူၵ်ႇ ၵႃႈၼႆႉ တိၵ်းတိၵ်းၼႆႉ ၵျေႃႇဝႃႈၵျေႃႇ မၼ်းၵျႃႉဝႃႈၵျႃႉ ၵေႃႈတေၼိုင်ႈတင်းၸိုဝ်ႈၼင်ႇၼူ တီႈသင်ၼႆလႄႈ လႄႈ ႁႃၵဝ်းမၢဝ်ႇၼူၶဝ် ပေႃးႁၢင်ႈၼူၶဝ် ပေႃးၼူၶဝ် တေၵျႃႉၵႃႈႁိုဝ် မိူင်းၵူၼ်းမႃးၵွၼ်ႇၵႃႈၼႆမႆႈ ၵေႃႈယွၼ်းၸိူဝ်းမၼ်း တေဝႃႈၵႃႈမူးႁိုဝ် ပေႉႁိုဝ် မၢတ်ႈႁိုဝ် ဝႃႈၼႆမႆႈ မၼ်းဢွၵ်ႇလူင်းမႃးယဝ်ႉ ၵေႃႈမႆႈ ၶိုၼ်းမႃးလွၼ်ႉၼႆႉ ငဝ်ႈသူဝႆႉယဝ်ႉ ဢေႃႈ ပီႈဢိူၺ်း ပီႈ သဵင်ၼေႃႈ။ ၼႆႉ ပေႃးပီႈဢမ်ႇၶၢႆပၼ်ႁဝ်း ၶႃႈဢမ်ႇပၼ်၊ ဢမ်ႇပၼ် တေဢဝ်သင် ၸိူင်ႉၼင်ႇၼူႁဝ်း။ ႁဝ်းတေဝႆႉၼိုင်ႈၼႆလႄႈ ႁဝ်းၵေႃႈလူၼိုင်ႈၼႆလႄႈ တေလႄႇႁင် တေလႄႇႁင်လႃႈ။ လူပဵၼ်ၼၢင်းႁေႃၶမ်းႁေႃ ပီႈပဵၼ်ၵူၼ်းၽၢၼ်ၼင်ႇ လူဢဝ်ငိုၼ်းဢဝ်ၶမ်းဝႆႉ လူမီးၶူဝ်းၶူဝ်းၶူဝ်းၶေးဝႆႉ မိူဝ်ႈလဵဝ်ၼႆႉ လူမီးၼႆႉၵေႃႈ ဢဝ်ငိုၼ်းၼႆႉၵႂႃႇ သိုဝ်ႉၵႂႃႇလႅၵ်ႈဢဝ်လႄႈ ပဵၼ်ႁၢင်ႈၶမ်းငိုၼ်းၶမ်းၼမ်ၵႃႈ ႁဝ်းတေပၼ်သူလူပီႈ ၸိူင်ႉၼင်ႇၼူၼ်ႉ ၽိုၼ်လဵဝ် သူၽိုၼ်လဵဝ်ၵွႆး ငိုၼ်းၶမ်းၼမ်ၵွႆးၼႃႇ ၶူဝ်းၼမ်ၵွႆးၼႃႇ ၸိူင်ႉၼင်ႇၼူၼ်ႉ ၽိုၼ်လဵဝ်ၵွႆး သုမ်းၶႂ်ႈလႆႈႁင် လူမီးပေႃးၵႃႈႁိုဝ် ဢမ်ႇၶၢႆ လႅၵ်ႈၵေႃႈဢမ်ႇလႅၵ်ႈ ဢဝ်မႃးဢႃႈ ဢမ်ႇပၼ် ႁဝ်းတေဢဝ်လၢႆၵေႃႈၶၢႆၵေႃႈ ႁဝ်းၼႆႉ ၼၢင်းႁေႃၶမ်းလူင်ႁဝ်းၼႆႉ ၼၢင်းႁေႃဢီႈသင်ၵေႃႈယဝ်ႉ ယႃႇပေဢဝ်လၢႆၶွင်ႁဝ်းလႄႈ ဢဝ်မႃး ၸိူင်ႉၼင်ႇၼူႁဝ်း ဢမ်ႇပၼ် ဢဝ်မႃးလႄႈၼၢင်းဢိူၺ်း ဢမ်ႇပၼ် ဢဝ်မႃးလႄႈၼၢင်းဢိူၺ်း ၸိူဝ်းပီႈဢိူၺ်း ဢမ်ႇပၼ် သူဝႆႉၵႃႈလႂ်လႃႇ ႁဝ်းဢမ်ႇႁၼ် ယႃႇဝႃႈၼၼ်သေၵမ်းတႃႉ ၸုမ်းႁေႃၶမ်းလႄႈ ၸုမ်းႁေႃၶမ်းဢႃႇပျူႇ တႃႇမႃးၼင်ႇၸိူဝ်းၼင်ႇၼူၼၼ်ႉ ၸုမ်းထပ်းလူဢဝ်သုင် ပီႈဢႃႇသူတႄႉၵေႃႈ ပိူဝ်ႈတုၵ်ႉၶတႃႇၸၢႆးၽၢၼ်ယဝ်ႉ ဝႃႈလႅင်းၶိင်ႇၶိုၼ်းၼႃႈပၢၼ် တေလူၼိုင်ႈလႄႈဝႃႈ ဝႃႈၵႃႈၶုၼ်ၸၢႆးဢိူၺ်း ယွတ်ႈၶမ်းဢၢႆႈတုၵ်ႉၶတႃႇ ပေႃးသူဢဝ်ငိုၼ်းဢဝ်ၶမ်းၼႆႉ သူပူၼ်ႉၼႃႈတၢင်းတုၵ်ႉၶလႆႈ လႆႈၶျၢမ်းၶျႃႇၵမ်းလဵဝ်ယဝ်ႉ။ ပေႃးသူဢဝ်ၸိူဝ်းၼင်ႇၼူၼႆႉ တုၵ်ႉၶၵႂႃႇမိူဝ်းၼႃႈတေႃႇပၢၼ်တၢႆယဝ်ႉ တႃႇသူပီႈဢဝ် ပီႈဢဝ်ၸဵၼ်ႇၸႃႇ ၵျၢမ်ႇယၢင်းၶၢႆယၢင်းၼွင်ႉၼႆႉတႃႉ ၶၢႆပီႈ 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 ၶၢႆ ၶၢႆၶႃႈလႄႈ ၶၢႆၶႃႈလႄႈ ဢဝ်မႃးလႃႈ ႁဝ်းတေမိူဝ်း ၵႆႇၶၼ်မိူင်းတေလႅၵ်ႈ ဢမ်ႇပၼ် ဢမ်ႇပၼ် ယႃႇပေဝႃႈၼၼ်လႄႈၼႃႇ ဢဝ်မႃးလႆႈၸိူင်ႉၼင်ႇၼူပီႈ ဢမ်ႇပၼ် ဝႆႉလႄႈလႃႈ ႁဝ်းဢမ်ႇႁၼ် ၼၢမ်ႇ ႁဝ်းလႅၼ်ႈလႅၼ်ႈမႃးလႄႈၼႃႇ ၵွင်ႉဢဝ်ယွၵ်းလႅဝ်ထိုင်တႄႉလႄႈဝႃႈ ယႃႇပေဝႃႈၼၼ်ၼႃႇ ဢဝ်မႃးလႄႈၸိူင်ႉၼင်ႇၼူ ၼူၺ်ႇ ၽၵ်းတူလႅင်းမိူင်း ဢဝ်လႄႈ သမ်ႉပေႃးလႅင်းမႃးတီႈတီႈၵၼ်ၼူၺ်ႇ ၵႆႇဝႃႈၶၼ်သွင်ပွၵ်ႈသၢမ်ၸိုင်ႈယဝ်ႉ ၼွင်ႉယိင်းပၼ်သိူဝ်ႈပီႈၼႆႉတႄႉ သူလႆႈဝူတ်ႈႁဝ်း မူၸၵ်းဝူတ်ႈ မူၸၵ်းဝၢပ်ႇ မူၸၵ်းဝၢပ်ႇ ႁမ်ႉမူၸၵ်းႁမ်ႉပၼ် ၸိူင်ႉၼင်ႇၼူပီႈဢဝ် ၶွင်တႄႉႁမ်ႉပၼ်ၶိုၼ်း ပေႃးမေႃငိုၼ်းၵေႃႈယဝ်ႉ ပေႃးမေႃၶမ်းၵေႃႈယဝ်ႉ ပေႃးမေႃၶူဝ်းၵေႃႈယဝ်ႉ ဢဝ်ၶူဝ်းလဵင်းၵေႃႈဢမ်ႇဢဝ် ငိုၼ်းၶမ်းၵေႃႈဢမ်ႇဢဝ် ဢဝ်မႃးၸိူင်ႉၼင်ႇၼူၵဝ် ပၼ် ဢမ်ႇပၼ် ယႃႇၵိူဝ်းတေလႆႈႁၼ်တႃႇၶုၼ်လီမၢင်သႃႇ ယႃႇၵိူဝ်းတေလႆႈႁၼ်တႃႇၶုၼ်လီမၢင်သႃႇ ဢၼ်ၼင်ႇပီႈလႆႈဢဝ်မႃးၸိူင်ႉၼင်ႇၼူဢွၼ်ႇ ဢမ်ႇၵိူဝ်းတေလႆႈၶိုၼ်းယဝ်ႉ ဢမ်ႇၵိူဝ်းတေလႆႈၶိုၼ်း တေဢဝ်ၼႃႈမၵ်းမွၼ်ႇ လႆႈၶိုၼ်းမိူဝ်း ဢဝ်မႃးလႄႈ ၸိူင်ႉၼင်ႇၼူ မၼ်းမီးပီႈဢိူၺ်း မၼ်းမီးၶႃႈပီႈဢိူၺ်း ႁဝ်းၼွင်ႉဢဝ်ၽူႈပဵၼ်ႁဝ်းယဝ်ႉ ယႃႇဝႃႈႁႄႉၵမ်းၼႆႉ ၵေႃႈဢမ်ႇပၼ်ၸိူင်ႉၼင်ႇၼူ ၵေႃႈဢမ်ႇၸၢင်ႈလူင်းတၢင်းႁေႃၵွၼ်ႇ ၼႆႉဢမ်ႇၶိုၼ်ႈမႃးယဝ်ႉ တၢင်းပၢၵ်ႇၵူဝ်မူႉထၢမ် ပိူၼ်ႈယိပ်းၵွင်ႈယိပ်းယၢဝ်း ပႂ်ႉၸွမ်းတြႃး ပိူၼ်ႈပဵၼ်တၢၼ်ႇၼၼ်ႉ ယိုဝ်းလူင်းမိူဝ်းႁေႃ မိင်ႈတလၢႆႁၢၼ်ႉတီႈလႂ်မႃး ၸိူင်ႉၼင်ႇၼူ ပႃႇၽၵ်းတူၵေႃႈ ဢမ်ႇၸၢင်ႈဢွၵ်ႇမိူဝ်းၵွၼ်ႇ မိူင်းၸိုင်ႈယၢင်း ဢဝ်လူဝ်ႇဢူး ဢဝ်မူႇပတႅင်ၼႆႉ ယိုဝ်းမႃးလႄႈ ၸိူင်ႉၼင်ႇၼူ ဢမ်ႇပၼ် ဢမ်ႇပၼ် ႁဝ်းၶႃႈမၼ်းတီႈပႅတ်ႈၼႆႉဝႃႈ ဢဝ်မႃးလႄႈ ဢဝ်မႃးလႄႈ ၸိူင်ႉၼင်ႇၼူ မိူဝ်ႈလဵဝ်မႃးတီႈယွင်ႈၼေႃႈ ဢဝ်မႃးလႄႈ ၸိူင်ႉၼင်ႇၼူၵဝ် ဢူဝ်း ဢဝ်ငိုၼ်းဢဝ်ၶမ်းဢဝ်ၶႃႈလႄႈ ပီႈဢိူၺ်း ၵမ်းဢဝ် ဢဝ်မႃးၸိူင်ႉၵဝ် ဢူဝ်း ဢဝ်ငိုၼ်းဢဝ်ၶမ်းဢဝ်ၶႃႈလႄႈ ဢဝ်ၶူဝ်းဢဝ်လဵင်းဢဝ်ၶႃႈလႄႈ ပီႈဢိူၺ်း ၵမ်းဢဝ် ၵဝ်ၵၼ်ၵႂႃႇတၢင်ႇၶဝ်ႈ ပီႈၼႆႉၵဝ်ၼေႃႈ ဢဝ်မႃးၸိူင်ႉၼင်ႇၼူၵဝ် ႁဝ်းၶႃႈဢမ်ႇပၼ် ႁဝ်းၶႃႈဢမ်ႇပၼ် ပေႃးဢမ်ႇပၼ် တေႁိုင်မိူဝ်းလႃႈ လွင်ႈတူၺ်းပိူၼ်ႈပႂ်ႉတႃဝႃႈပဵၼ်တၢၼ်ႇၼႆႉ ဢဝ်မႃးလႄႈ ၸိူင်ႉၼင်ႇၼူၵဝ် ဢမ်ႇၸၢင်ႈပၼ်ယိူဝ်း ႁဝ်းၶႃႈၶႂ်ႈၼိုင်ႈၶႃႈလူး ဢဝ်မႃးလႄႈ ၸိူင်ႉႁဝ်း ဢဝ်မႃးလႄႈ ၸိူင်ႉၵဝ်ၼၼ်ႉၼႃႇ ႁိူၺ်း ပူၼ်ႉႁူဝ်လႄႈ ပူၼ်ႉႁူဝ်လႄႈ ပဵၼ်ဝႃႈတြႃးၼႆႉ ပဵၼ်တြႃး ပဵၼ်ဝႃႈ ၼင်ႈတွၵ်ႇတွၵ်ႇ ၵိၼ်ၶူႇၼႃႈယဝ်ႉၼႃႇ။ မႂ်း ဢူဝ်ႈ မိူဝ်ႈလဵဝ်လူး ဢၢႆႈ ၵူႈမႃးဢၢႆႈ။ ဢေႃႈ မႃးၶႃႈဢေႃႈ။ မႂ်းမႃးဢႃႈ။ ၶႃႈ ႁဝ်းၶႃႈမႃးလဵၼ်ႈၼႃးႁေႃၶမ်းၶႃႈ။ မႂ်းၶိုၼ်ႈၼေႃႈလႃႇ။ ၶႃႈၶိုၼ်ႈၸွမ်းသဝ်ၶႃႈ။ မႂ်းယူႇမႂ်းၸၢင်ႈၶိုၼ်ႈ။ ၶႃႈမီးၶိူင်ႈၼင်လူလႄႈ ၶႃႈၼိုင်ႈဢေႇလႄႈ ၶိုၼ်ႈမႃးၶႃႈ။ မီးလႂ်ၶိူင်ႈၼင်လူမႃး။ ၶုၼ်ႁေႃ လုၵ်ႈယိင်းၶုၼ်ႁေႃၶမ်း ဢဝ်ၵႃႈဢဝ်ၶႆႈဢဝ်။ မႂ်းၼႆႉ လႆႈမႃးမတ်ႉမႂ်းၼႃႇ ၶုၼ်ႁေႃၶမ်းၵွၼ်ႇ။ ယၢမ်ႈယၢမ်ႈၵူၼ်းယွၵ်ႇၵဵင်ႇမႂ်းလႆႈ။ တူဝ်ဝႃႈၸႃႉ မတ်ႉမႂ်းတီႈၶုၼ်ႁေႃၶမ်းဢေႃႈ။ ဢၼ်ၼႆႉ မိူဝ်းယႃႉၼမ်ႉတဝ်ၼွင်ၸဝ်ႈယဝ်ႉ၊ မိူဝ်းယႃႉၶွင်တဝ်ၸဝ်ႈယဝ်ႉ။ မိူဝ်ႈလဵဝ်ၼႆႉ မိူဝ်းၶဝ်ႈၼွၼ်းလုၵ်ႈယိင်းၸဝ်ႈၶႃႈ ၶွင်ႁူဝ်။ မိူဝ်ႈလဵဝ်ၼႆႉ ယိင်ႈႁိုဝ်ၵေႃႈ မၼ်းမိူဝ်းၼင်ႈတွၵ်ႇတွၵ်ႇၵိၼ်ၵူႈၶႃႈ။ ပေႃးၵႃႈၼၢင်းၼႆႉ ၸႅတ်ႈၸႅတ်ႈၸၢင်ႇၸၢင်ႇ ႁဝ်းၶႃႈဢမ်ႇႁူႉ။ ၸူႉၵေႃႈဢမ်ႇၸႂ်ႈ ၸူႉၵေႃႈဢမ်ႇၸႂ်ႈ မၼ်းမိူဝ်းႁွင်ႉႁႆႈႁႆႈယူႇ။ တေဝႃႈ ၼၢင်းဢဝ်ၶွင်မၼ်းၶဝ်ႈ ၸဝ်ႈၸႅတ်ႈၸႅတ်ႈလႄႈၶႃႈလူး။ ဢၢႆႈၼႆႉ မႃးၼွၼ်းလုၵ်ႈယိင်းၵဝ်ႁႃႉ။ ဢၼ်ၼွၼ်းတႅမ်ႈၼွၼ်းၶႃႈ။ မႃးႁၢင်ႈၼိူဝ်ႁေႃၼႆႉလႃႈ။ မႃးႁႂ်ႈလုၵ်ႈမီးႁၢင်ႈလႃႈ မႃးၼႆႉ ဢၢႆႈတုၵ်ႉၵတႃႇ ၶၢႆၽိုၼ်းတင်းၵိဝ်ႇဝဵင်းၼႆႉ ၵူႈဝၼ်းၼၼ်ႉႁႃႉ။ ဢေႃႈ ၸႂ်ႈဢေႃႈ ၸႂ်ႈ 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 ဢၢႆႈတုၵ်ႉၵတႃႇၼႃႇ။ ပိူၼ်ႈပႂ်ႉပေႃးပဵၼ်ၼၼ်ၼၼ်ႉ ႁဵတ်းမႃးၶိုၼ်းလႆႈလႃႈဢၢႆႈ။ ပႃႇပူႇမူႉထၢင်ႇ ဢဝ်ၽၢၼ်မႂ်းႁႃႉ။ ဢေႃႈ ဢမ်ႇႁၼ်ၵႃႈမီးၸိူဝ်ႉၼင်ၼူၼ်းၶႃႈ။ မီးလႄႈ ၸိူဝ်ႉၼင်ၼူၼ်းမႃးၼၼ်ႉ ဢဝ်မႃးၼႄႁူၺ်ႇတူဝ်လႃႈ။ ဢေႃႈ လုၵ်ႈယိင်းၸဝ်ႈႁဝ်းၵႃႈၶႃႈ။ ႁႃႉ ႁိူၺ်း ၵူၼ်းတီႈလႂ် ပႃးမၢတ်ႈပူႇထၢင်ႇႁဝ်း ၵႂႃႇလူး ၸူဝ်ႈသႂ်ႇသွင်ႇဝႆႉ 7 ဝၼ်း ဢဝ်ၽၼ်းပႅတ်ႈၼႆႉ မၼ်းလႆႈလူး။ ယူႇၵျွင်းယူႇၼႆႉမႃး မၢတ်ႈၼႃးယမ်ၶဝ်ႈ မၢတ်ႈၼမ်ႉယမ်ပႃး မၢတ်ႈၼႃးယမ်ၶဝ်ႈ မၢတ်ႈတေႃႇပဵၼ်ၸဝ်ႈယိင်း မၼ်းမၢတ်ႈၽႂ် လမ်ႇလၢႆမၼ်းမႃးယႃႉ ဢဝ်ၼႃႇ ပေႃးဝႃႈပဵၼ်သၢဝ်ၵျူႇပီႇၸႅတ်ႈ ၵျူႇပီႇၸႅတ်ႈၼႆႉ မႃးၸႅတ်ႈၼႆႉ လႆႈလွင်ႈယၢင်ႇၸိူင်ႉၼႆဢႃႈ။ ဢူဝ်ႈ ဝႆႉၽိတ်းၸႂ်ၼႃႇ ဝႃႈ ဢဝ်သႂ်ႇသွင်ႇၼႆႉ ၸဵတ်းဝၼ်း ၽၼ်းတၢႆၼႆႉ။ ၸၢင်ႈႁႂ်ႈၶဝ်ၼႆႉ ပိူၼ်ႈၵေႃႈမႃးၸႂ်သိင်ႇငၢမ်းငၢမ်းဢေႃႈ။ ဢဝ်လူင်းၵႂႃႇတီႈမႆႈ ဢဝ်သႂ်ႇသွင်ႇပႆဢေႃႈ၊ ဢဝ်သႂ်ႇသွင်ႇပႆဢေႃႈ။ ပေႃးၼႆၵေႃႈ ဢၼ်ၵႂႃႇတီႈၼႆႈ ၶဝ်လဵင်ႉၽၵ်းတီႈပဵၼ်ၽႂ် သမ်ႉၽႂ်ၸၢင်ႈလဵင်ႉ။ ၵွပ်ႈပိူဝ်ႈ ယႃႇၸႂ်ႉဝူၼ်ႉ တီႈၼၢင်းၼၼ်ႉလႄႈ ၼၢင်းတႃႇၸိူဝ်းဝႃႈၼႆႉ ၼၢင်းတေလဵင်ႉ ၶဝ်လဵင်ႉၽၵ်းမၼ်း။ ၵမ်းၼႆႉ ၸိူဝ်းၼၢင်းၶဝ် ၵေႃႈလႆႈလဵင်ႉ ၶဝ်လဵင်ႉၽၵ်းၵမ်းၼႆႉ ဝၼ်းသွင်ပွၵ်ႈ သွင်ပွၵ်ႈ ၸိူဝ်းၼၢင်းၶဝ်ၼႆႉ ဢဝ်ၶဝ်ႈၽၵ်းလူင်းသူင်ႇ ဢဝ်ၶဝ်ႈၽၵ်းတီႈၼၢင်းလူင်းသူင်ႇ လူင်းသူင်ႇ လူင်းသူင်ႇဝႆႉ ထိုင်မႃးၼႃႈတၢင်း 5 ဝၼ်း ထိုင်မႃးတၢင်း 5 ဝၼ်းဢေႃႈ။ ၵမ်းၼႆႉ ဢၼ်ပဵၼ်ၼၢင်းသွင်ဝၢင်းၸိူဝ်းဝႃႈ ၶဝ်ၸိူဝ်းၼႆႉ တေဝႃႈ သူထၢမ်တူၺ်းလီလီလူး ၸွင်ႇမၼ်းသေလၢႆႁႃႉ ၸိူဝ်းၼင်ၼူမၼ်းၼႆႉ။ ပေႃးမၼ်းသေလၢႆဝႃႈၼႆ သူလၢတ်ႈမႃး၊ မၼ်းသေလၢႆၵေႃႈ သူလၢတ်ႈမႃး၊ သူထၢမ်မႃးလီလီၼႃႈ။ ဢေႃႈ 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 ၶဝ်ၶႃႈတေထၢမ်ၶႃႈလႄႈ။ ဢၼ်မႂ်းၼၼ်ႉ ဢီႈၼၼ်ႉ ၶႂ်ႈၼၼ်ႉ ၶဝ်ၶႃႈတေထၢမ်မႃးၶႃႈလႄႈ။ ၸိူဝ်းၼၼ်ႉ ၶဝ်လူင်းၵႂႃႇၵေႃႈမႆႈ ၵေႃႈလူင်းၵႂႃႇ မၼ်းၵေႃႈ သုၵ်ႉသုၵ်ႉၽၵ်းမၼ်းၼေႃႈ။ ဝႃႈၵႃႈၶုၼ်လီၸၢႆးၽၢၼ် ၼႂ်ပၢၼ်ဝၼ်းၼႃႈလႅင်း ၸဝ်ႈပႃႈတႄႉလိူဝ်ႁႅင်းတူၵ်းၶွင် ၵွႆးၵႃႈ ၸိူဝ်းၼင်လူပီႈႁဝ်းၼၼ်ႉ ၸွင်ႇသေလၢႆတီႈၶႃႈႁိုဝ်၊ သေလၢႆယူႇတီႈၶႃႈႁိုဝ်။ ဢၼ်ၼင်လုၵ်ႈယိင်းၸွႆႉႁူၼ်တႅမ်ႈၶၢဝ်ႇ ၶွင်ဢဝ်ပႅတ်ႈၶုၼ်ပီႈမွၼ်းၸၢႆး။ ဢူဝ်း သေလၢႆၵေႃႈလၢတ်ႈ ဢမ်ႇသေလၢႆၵေႃႈလၢတ်ႈ တႄႉၼႃႇဝႃႈ ပီႈၸဝ်ႈတူၵ်းထွင်ၶမ်းၶိုၼ်း ဢၼ်ၸဝ်ႈၼၢင်းၵႅၼ်ႇပေႃးယိၼ်းၶဝ်ဝႃႈ ၸိူဝ်းၼင်လူပီႈၼၼ်ႉၼႃႇ ပိၼ်ႇသေလၢႆ ပိၼ်ႇသေလၢႆ ၼင်လူပီႈၼၼ်ႉ ပိၼ်ႇသေလၢႆ။ ႁဝ်းပီႈၼႆႉတႄႉ တၢႆၶိုၼ်းၵိူတ်ႇပဵၼ်ၵူၼ်းယဝ်ႉ ၼၢင်းဢိူၺ်း။ မိူဝ်ႈၼၼ်ႉ ၸဝ်ႈၼၢင်းသူဢိူၺ်း လူဢဝ်မႃးမႅင်ႇၵဝ်ၶိုၼ်းၼႃႇ။ ၵဝ်ၵေႃႈႁူႉယူႇ ၵဝ်ၵေႃႈသေလၢႆ တေမႃးပၼ်ၵဝ်ၶိုၼ်းဝႃႈ ၵဝ်ႁူႉယူႇ။ ၵမ်းသေလၢႆ ဝူဝ်းလူး မၼ်းၵေႃႈၶၢမ်ႇတၢမ်ႇ မၼ်းၵေႃႈၼၵ်းဢႃႈ။ ၶဝ်ပဵၼ်သၢင်ႈၼႆႉၵေႃႈ မိူဝ်ႈလဵဝ်တႄႉတႄႉ မၼ်းမိူဝ်ႈၵေႃႈ မၼ်းၵိၼ်လႄႈ မၼ်းၵေႃႈမီးသိၼ်မီးထမ်းလူင် ၸူဝ်ႈၼိူဝ်ႉ ၸဝ်ႈၼၢင်းသူၼႆႉ ၸူၼ်ၼႃႈ ၸူၼ်ၼႃႈ ၸူၼ်ဝႃႈ ၸူၼ်ယူႇလူင် ၸူၼ်ၸူၼ်ၼင်လူၵေႃႈလႆႈ ၸူၼ်ၼႆႉ ၸူၼ်တၢႆလူင် ၵဝ်မႃးၶၢႆၵေႃႈဢမ်ႇၸႂ်ႈ ၸဝ်ႈၼၢင်းသူၼႆႉ ဢမ်ႇလီ ၵဝ်ၵေႃႈဢမ်ႇၵႆႁၢင်ႈၽႂ်လူင်ဢႃႈ ၵဝ်မႃးလႄႇမၼ်းၵွႆးလူင် ၵဝ်မႃးလၢတ်ႈတေႃႇၽူဝ်သူမၼ်းၵွႆးလူင် ၵဝ်မႃးလႃႇမႃးပွၵ်ႈမႃးႁွင်ႉမႃးႁိုတ်ႉမၼ်းလူင် ဝၢႆးပၢႆဝၢႆးမႃး လၵ်ႉဢဝ်သူၼင်လူၵမ်ႇၵႃႈ ၸူၼ်ပၼ်ၼႃႈပၼ်တႃၼႆႉဢႃႈ ထၢမ်ပၼ်ငိုၼ်းၵေႃႈ မၼ်းၸႂ်ႈငိုၼ်းမဵဝ်းၼႆႉလူး၊ တၢင်းၶမ်းၵေႃႈ မၼ်းၸႂ်ႈၶမ်းၵဝ်ၶႂ်ႈလႆႈလူး၊ ထၢမ်ပၼ်သႅင် မၼ်းၸႂ်ႈသႅင်ၵဝ်ၶႂ်ႈလႆႈလူး၊ ၵဝ်လီၵေႃႈဢဝ် ဝၢႆးပၢႆဝၢႆးမႃး လၵ်ႉဢဝ်ၶဝ်ၸူၼ်ဢဝ်သိူဝ်ႈၵဝ်ၼႃႇ ၵဝ်မႃးသေလၢႆ ငရၢႆးမၼ်းတူၵ်းမုၵ်ႉၸူမ် ၸူမ်ၸႂ်ၵူၼ်းၽူႈလဵဝ်၊ ငရၢႆးၼႆႉ ႁႂ်ႈမၼ်းတူၵ်းမုၵ်ႉၸူမ် ၸူမ်ၸႂ်ၵူၼ်းၽူႈလဵဝ် ၸဝ်ႈၼၢင်းသူၼႃႇ ၵမ်းဢဝ်ၶိုၼ်း ၵူႈဝၢင်းႁဵတ်း ပၼ်ႇၶိုၼ်ႈမႃးၵမ်းၼႆႉ မၼ်းဝႃႈႁိုဝ် မၼ်းဝႃႈႁိုဝ် ၸိူင်ႉၼၼ်ဝႃႈႁိုဝ်။ ၶိုၵ်ႉယဝ်ႉ ၸဝ်ႈၼၢင်း ၶိုၵ်ႉဢႃႈ ၶိုၵ်ႉဢႃႈ။ ငႃးလၢႆးလုၵ်ႉၵႂႃႇလႄႈ ပဵၼ်ၸဝ်ႈၼၢင်းယူႇဢႃႈ။ ဝႃႈၶိုၵ်ႉဝႆႉ မၼ်းဝႃႈ ၵမ်ႇၽေးလၢႆ ၵမ်ႇၽေးလၢႆဝႃႈ။ ၵဝ်မႃးၶၢႆၸႂ်ၵဝ်ၼိုင်ႈမႆႈလႄႈ မၼ်းလူင် ၵွပ်ႈပိူဝ်ႈဝႃႈ ၵဝ်ၸႂ်ႁၵ်ႉၸႂ်ပႅင်းမႃး တၵၢင်ၶိုၼ်းၸွမ်းမိူင်းလႅင်း ၵဝ်ၶႂ်ႈႁူႉၶႂ်ႈႁၼ်လူင်။ ၵွပ်ႈပိူဝ်ႈၸိူင်ႉၼႆလႄႈ ၵဝ်မႃးလႄႇမၼ်းၵွႆး မၼ်းသမ်ႉဝႃႈ ၶႃႈလႆႈသိုဝ်ႉၵဝ်ၼႆႉ မႃးၸူၼ်ဢဝ်ၼႆ။ ၵဝ်ၼႆႉ ပေႃးၸိုဝ်ႈၵဝ်မီးသင် ၵဝ်မီးၸိုဝ်ႈၼင်ၼုမ်ႇၽူႈလဵဝ်ၵွႆး မႃးၸၼ်ၵိၼ်သွႆးသဵဝ်ႈၵႂႃႇၼႂ်းတိၼ်ၼႂ်းမိုဝ်းၼႆႉ။ သမ်ႉတေဝႃႈပၼ်ငိုၼ်းဝႃႈ မၼ်းၸႂ်ႈငိုၼ်းၵဝ်ၶႂ်ႈလႆႈလူင်ဝႃႈ၊ မၼ်းၼႃႇတေဝႃႈပၼ်ၶမ်း ၸႂ်ႈၶမ်းၵဝ်ၶႂ်ႈလႆႈဝႃႈ၊ ပၼ်သႅင် ၸႂ်ႈသႅင်ၵဝ်ၶႂ်ႈလႆႈလူင်ဝႃႈ၊ မၼ်းတေၶႂ်ႈလႆႈမီးသႅင်သင်ၶမ်းသင် ႁဝ်းၶႃႈဢမ်ႇႁူႉလႄႈ။ ၸဝ်ႈၼၢင်းသူတေတူၵ်းဢႃႈလႆႈဢႃႈ။ ၽႅဝ်ၵူၼ်းမေႃပုၼ်ႉၼႃႇ ဝႃႈၼႆၶႃႈ။ ၸဝ်ႈၼၢင်းႁဝ်း ႁဝ်းၶႃႈတႄႉ ၵူဝ်ၶႃႈ။ လၢႆဝၼ်းၼႆႉ လၢႆဝၼ်းဝႃႈ 5 ဝၼ်းၶႃႈ။ မိူဝ်ႈၽုၵ်ႈ ထုၵ်ႇယဝ်ႉၶႃႈ၊ မိူဝ်ႈၽုၵ်ႈ ထုၵ်ႇယဝ်ႉ၊ မိူဝ်ႈၽုၵ်ႈ ထုၵ်ႇယဝ်ႉ။ ဢီးလူၸႂ် ဢီးလူၸႂ်။ ၼႆႉ မိူဝ်ႈၽုၵ်ႈမႃး ၶမ်ႈမႃးတႄႉ ၵမ်းၼႆႉ ၸိုင် ၼၢင်းၵေႃႈ လူင်းၵႂႃႇၵႂႃႇ ပၵ်းၶဝ်ႈပႃး ပၵ်းၶႆႇ လူင်းၵႂႃႇ ထုၵ်ႇယဝ်ႉ မႆႈႁၢမ်ႈပဵၼ်မီးၽႂ်ယဝ်ႉ၊ ၵူၼ်းတူၺ်းသွင် ႁၢမ်ႈပဵၼ်မီးၵႂႃႇသင်ၼႆ။ ပီႈ ပီႈၼႆႉ ပီႈ ၶဝ်မႃးႁွင်ႉဢႃႈ ၶဝ်မႃးႁွင်ႉဢႃႈ။ ၼွင်ႉယိင်းသူဢႃႈ ၵမ်းမႃးမီးၼွင်ႉယိင်းႁႂ်ႈပေႃး ၸွင်ႇသုတ်းၵႂႃႇဢေႃႈ။ ၼွင်ႉယိင်းၵေႃႈမီး ပီႈဢၢႆႈၵေႃႈမီး ပီႈၼၢင်းၵေႃႈမီး။ ဢၼ်လႂ် ၶိူဝ်းပီႈၼႆႉ ၸွၼ်ႇႁွင်ႉ ၶိူဝ်းၼွင်ႉၼႆႉ ၸွၼ်ႇထၢမ်ၶႃႈ။ မိူဝ်ႈလဵဝ်ၼႆႉ တေယၢပ်ႇတီႈဝၼ်းၼၼ်ႉၼႆႉသမ်ႉ ၼွင်ႉယိင်းသူၸဝ်ႈၼၼ်ႉ လႆႈတီႈၸဝ်ႈလုၵ်ႈၶုၼ်ႁေႃၶမ်းၶႃႈ တီႈလုၵ်ႈၶုၼ်ႁေႃၶမ်းၽႂ် လုၵ်ႈၶုၼ်ႁေႃၶမ်းၵေႃႈ လႆႈဝႃႈပဵၼ်ၼွင်ႉယိင်းၵဝ်။ ၵဝ်ၼၼ်ႉ ၸဝ်ႈလုၵ်ႈၶုၼ်ႁေႃၶမ်းၼွင်ႉၵူၺ်းတႄႉ လုၵ်ႈၶုၼ်ႁေႃၶမ်းၵေႃႈ လႆႈဝႃႈပဵၼ်ၼွင်ႉယိင်းၵဝ်ဢႃႈ။ ပဵၼ်မိူဝ်ႈ ယိုဝ်းၵႂၢမ်းဝႃႈ လၵ်းၵႂၢမ်းဝႃႈၶႃႈ။ ယႃႇပၼ်ႁႂ်ႈၽိတ်းပၼ်ၼႃႈ ယႃႇပၼ်ႁႂ်ႈၸႃႉပလၢင်ႇသေၵမ်း။ ၼွင်ႉယိင်းလုၵ်ႈႁေႃၶမ်းလႄႈ မိူဝ်ႈလဵဝ်ၼႆႉ ဢေးလူပီႈဢဝ် ၶဝ်လႆႈဢဝ်ၸိုဝ်ႈၼင်ႇၼူမႃးသူင်ႇတီႈၸဝ်ႈၶိုၼ်းၶႃႈဢေႃႈ။ ၵွႆးၵႃႈ ႁႃတီႈၵူၼ်းမေႃ ယႃႇပၼ်ႁဝ်းၶႃႈတူၵ်း။ မိူဝ်ႈလဵဝ်ၼႆႉ တႄႉဢမ်ႇၸႂ်ႈ လွင်ႈတၢင်းၶၼၢင်းၶဝ် မႃးတွင်းတွင်းပၢၼ်ႇပၢၼ်ႇ ၸဝ်ႈပီႈဢဝ်ၶဝ် ၸိူဝ်းၼင်ႇၼူၼႆႉ ပၼ်ၶိုၼ်းယဝ်ႉၼႆ မိူဝ်းၼႃႈထၢင်ႇၶၢဝ်းပၢႆမႃး ပေႃးၼွင်ႉယိင်းလႅမ်ႇတၢႆ ပီႈဢဝ်လႅမ်ႇၶွႆ ပေႃးၼႆတႄႉ ပီႈဢဝ်ၶႂ်ႈမႃးၸိုင်လႂ် မႃးၶႂ်ႈတဝ်ႈၸိုင်လႂ် တဝ်ႈ တဝ်ႈၶႂ်ႈၶဝ်ႈၸိုင်လႂ်ၶဝ်ႈ ၼႂ်းလုၵ်ႈၼႂ်းၶၢၼ်းမၼ်းၼၼ်ႉတႄႉ ၽွင်းယၢမ်းၼွင်ႉဢၼ် ၸူႉဢၼ်ၼွင်ႉယိင်းလႄႈ တင်းယူႇၼႂ်းပီႈၸၢႆး ယွင်ႈၶျၢမ်းၸၢတ်ႈ ပီႈတုၵ်ႉၵတႃႇ ၶႂ်ႈမႃးၵိၼ်ဝၼ်းၵႂ်ႈ ၶႂ်ႈမႃးၼွၼ်းဝၼ်းၵႂ်ႈ ၶႂ်ႈမႃးၼွၼ်းလူၺ်ႈၼွင်ႉၵႂ်ႈၼၼ်ႉ တၢင်းၸႂ်ၼႂ်းၶေႃးသၽေႃးပီႈဢဝ်ၶဝ် ဢဝ်ဝႃႈပၼ်ၼႃႇၼမ်ၼမ်ၶႃႈယဝ်ႉ။ ယႃႇပေၶႃႈၶဝ်ငရၢႆးၵမ်ၶႃႈလႃႈ ပီႈဢိူၺ်း ပီႈ။ မိူဝ်ႈလဵဝ်ၼႆႉတႄႉ ၶႃႈၶဝ်ယွၼ်းသူင်ႇၶိုၼ်းၶႃႈ ယွၼ်းသူင်ႇၶိုၼ်းၶႃႈ။ ဢလႃး မႃးဢဝ်ပီႈ ပီႈမႃးဢဝ်ပီႈ ပီႈမႃးဢဝ် သူၶႂ်ႈလႆႈသူတွင်ႈလၵ်းၸၵ်း သူၶႂ်ႈလၵ်းသူတွင်ႈသူၼႃႇ။ မိူဝ်ႈလဵဝ်ၼႆႉတႄႉ ပီႈၵေႃႈယွၼ်းသိၼ်သၽေႃးဢူၼ်ႈၵႂႃႇ သိၼ်တေႃႇပုတ်ႉထဢသုင်ပၼ်ႁဝ်း။ ပီႈၼႆႉတႄႉ သီႇႁူဝ်ဝႃႈ ၵႃႈတၢင်းၵေႃႈႁၢႆႉဢႃႈ။ ပီႈပေႃးလႆႈတူၵ်းထွင်ႇယဝ်ႉ ပေႃးလႆႈမႃးယဝ်ႉ ယႃႇဢဝ်ႁႅင်းဢႃႈ။ ဢၼ်ၼၼ်ႉတႄႉ ၸႂ်ႈၶႃႈ ၵွပ်ႈပိူဝ်ႈဝႃႈ ၶႂ်ႈပၼ်ပီႈဢဝ်ၶဝ် ၶႂ်ႈၵိၼ်ၶဝ်ႈလီပၵ်းလီ ယေးဝၼ်းသွင်တႃသွင်တႃ လဵဝ်ၶႃႈၵေႃႈ ၸွင်ႇဝႃႈ ဢဝ်သိူဝ်ႈၼင်ၼူပီႈဢဝ်ၶဝ်ဝႆႉ ၵမ်းၼႆႉ ပီႈဢဝ်ၶဝ်သမ်ႉၸမ်တၢႆ ၸွင်ႇဝႃႈ ၸရၢႆႇၸူႇၸဝ်ႈ ၸွင်ႇဝႃႈ ဢဝ်သိူဝ်ႈၼင်ၼူမႃးပၼ်ၶိုၼ်းၶႃႈယဝ်ႉ ပီႈဢိူၺ်းပီႈ။ ၸႂ်ႈဢိူဝ်ႈၶႃႈ ၼင်ႇႁိုဝ်လႄႈ ပီႈဢဝ်ၶဝ်တေၵိၼ်ၶဝ်ႈဢွၵ်ႇၸႃႇ ၽၵ်းဢွၵ်ႇၸႃႇ 32 မီႇ လႄႈ ပေႃးလႆႈၵိၼ်ၸူၵ်ႈၸွတ်ႇၸေးၸေးၶႃႈၼႃႈ ၼွင်ႉသႅင်ဢေး ပေႃးမႅၼ်ႈၼင်ႇတေႃႇပီႈဢဝ်ၶဝ် တေလႆႈၵိၼ်ၶဝ်ႈၼႆလႄႈ ဝႃႈၵႂႃႇမိူဝ်ႈၵေႃႈ တၼ်းဝၼ်းၵေႃႈ သဵင်ႈမိူဝ်ႈၽုၵ်ႈ ဝႃႈပီႈဢဝ်ၶဝ် ၸႃႉဝၼ်းတၢႆလႄႈ ႁဝ်းၶႃႈမႃးသူင်ႇၶိုၼ်း ဝႃႈၵႂႃႇမိူဝ်ႈၼႃႈ ထႃႈၶၢဝ်းပၢႆ ပေႃးပိၼ်ႇပၢႆၵေႃႈ ၼွင်ႉၶွႆႈ လႄႈ ၵႆႉမႃးလဵဝ်ၼႃႈ ၵႆႉမႃးလဵဝ်ၼႃႈ ယႃႇလိုမ်းၵၼ် ယႃႇလိုမ်းၵၼ် ပီႈဢိူၺ်း။ ၼွင်ႉပၼ်ၶိုၼ်းၵေႃႈ ၼွင်ႉႁၵ်ႉလႆႈပၼ်ၶိုၼ်းဝႆႉ ၼွင်ႉၸၢင်ႈၽႂ် ၼွင်ႉၸၢင်ႈၽႂ် မီးလႂ် ဢဝ်သဵင်ၶဝ်ႈမႃးလႄႈ ဢဝ်ၶိုၼ်းၶဝ်ႈမႃးလႄႈ ၶိုၼ်းၼင်ႇၼုင်ႈၶဝ်ၵေႃႈၼၼ်ႉၵေႃႈ ဝႃႈသူဢဝ်ၶိုၼ်းၼႆၵေႃႈ ၶႅၼ်းတေႃႈ မိူဝ်ႈလဵဝ်ၼႆႉ ၵႆႉမႃးလဵဝ်ၶႃႈၼႃႈ မႃးၽႂ်ႁူႉလႃႇ မေႃႈၵေႃႈ ၶွင်မိူဝ်ႈယၢမ်းၼၼ်ႉ တႄႉၵေႃႈ ပေႃးမႃးႁႃပေႃးတဝ်ႈလူး ဝႆႉၵမ်းလဵဝ်ၼႆႉတႄႉ ဢၼ်လႂ်ၵိၼ်ၶဝ်ႈလႆႈၵိၼ်ၼႃႈ ၵူႈဝၼ်းၵေႃႈ 12 တႃႇၼႆႉ ဢၼ်တုၵ်ႉၶၸႃႇရိယႃႇ ပိူၼ်ႈမၼ်း 12 ၼၼ်ႉတႄႉ မႄႈၸေးယွၼ်းၼႆႉ လူဝ်ႇ ပီႈၸဝ်ႈ ပီႈၸဝ်ႈ မႃး ၸိူဝ်းၼင်ႇၼူၵေႃႈ ဢဝ်ၼႆႉ ၼၢင်းၵေႃႈ ၸိူဝ်းၼင်ႇၼူ ပၼ်မၼ်းယဝ်ႉဝႆႉ မၼ်းဢဝ်ၼိုင်ႈ ၸိူဝ်းၼင်ႇၼူ ဢႃႈ ၶွင်ဝႆႉ ဢဝ်မႆႈ ဢဝ်မႆႈ တွင်ႈသွႆႈဝႆႉၼေႃႈ မိူဝ်ႈၶိုၼ်းဢွၼ်ၼႆႉ မိူဝ်ႈယႃႉပၢတ်ႇ ၶိုၼ်းပႆႇလဵဝ်ၵေႃႈ မႃးၶိုၼ်း မိူဝ်ႈယႃႉပႆႇလဵဝ် ထုၵ်ႇၵွင်ႈပဵၼ်ၶိုၼ်းသေ တွင်ႈယွင်ႈ ၼၢင်းၵေႃႈ မိူဝ်းမွင်းပွင်တွင်ႈတႃ မၼ်းၵေႃႈ မိူဝ်းႁႃၼၼ်ႉလႄႈ မၼ်းၵေႃႈ တၢင်းၽႃႈတၢင်းပျႃးမၼ်းၼႆႉ ၶဝ်ထုၵ်ႇၶိုၼ်ႈလွႆၵႂႃႇဢေႃႈ ၵေႃႈမႆႈ တွင်ႈပႃးလႆႈယဝ်ႉဢႃႈ မၼ်းၵေႃႈ မိူဝ်းလႄႈႁႃ ၵႃႈၼႆႉ ၶုၼ်လီမႃး တႃႇၵႃႇယႃႇၼႂ်းၸိုင်ႈ သုင်လိုမ်းမိူင်း ပေႃးမႃးဝတ်ႉတီႈ ၵေႃႈဝႃႈ ပိူဝ်ႈၵႅၼ်ႇၸဝ်ႈ တူၵ်းၶွင် 6 ဝၼ်း ဝၢႆးပႃး ပၢၼ်ပုတ်ႉထီႇ တီႈၶီႈၵၢင်ပၢႆဢၼ်မိူင်း ဢလွင်းၵေႃႈ ယႃႉၸိုဝ်ႈဢွၼ်ႇ ထေႃႇယေႃႇတေႇၼၢင်းဝႃႇလီ ဢဝ်ႁၢႆဢဝ်လႅဝ် ဢလွင်းယၢၼ်ၵီႈမိူင်းလူင် တွင်းၵႃႈမိူဝ်းၽႅဝ်လွႆလႃး ပႃႇၶိူဝ်းပႃႇတူၼ်းယဝ်ႉ ထိုင်ၼႃႈၵၢင်ပုၼ်ႉယဝ်ႉ ဢဝ်တၢင်းၽႃႉတၢင်းတႅပ်း ၼၵ်းၶိုၼ်ႈလွႆၼႅမ်ၵုင်းၶၢၼ်ၵေႃႈ ယၢၼ်ၵီႈမိူင်းလႃး မိူဝ်းၽႅဝ်တီႈဢၼ် ပုၵ်ႉငႃႇသၢင်ႇ မႆႉၽူႈ မႆႉသႅမ်ၵႅဝ်ႈလႄႈ မႃးဝူၼ်ႉတွႃႇ ယႃႇၼႃႇၸဝ်ႈပၢႆးၶဝ် တေႃႇတွင်ႇထိုင်ပွင်ႇၵေႃႈ လေႃးၵပၼမၼ်းဝႃႈ တေၼင်ႇလႃႇသၵ်ႉထႃႇ ၺႃႇၸွင်ႇ ၸိူင်ႉၼႆ လွင်ႈၸဝ်ႈယၢၼ်ဝၢၼ်ႈယၢၼ်မိူင်း ယၢၼ်ၶူဝ်ပၢင်ၸိုင် ၼၢင်းတႅပ်ႇႁူႉ ၼၢင်းတႅပ်ႇၸႅင်ႈယဝ်ႉ။ ဢၵျွင်းဢလွင်းၸဝ်ႈပၢႆးဢွၵ်ႇၵႂႃႇယၢၼ်မိူင်းၼႆႉ ပေႃးၵၢင်ၶမ်ႈမႃး ၼၢင်းႁဵတ်းၽႂ်ဢၢပ်ႇၼမ်ႉလီလီ သီလဝ်းလဝ်း ပႂ်ႉၶဝ်တင်းၶုၼ် ၵေႃႈတေဝူၼ်ႉပုၼ်ႈယႃႈမႃးၽွင်ႈ မူၺ်ဢိူင်ႇ ၶုၼ်မႃးၶၢတ်ႇ လႄႈ ၵိူတ်ႇထၢင်ႇ တႄႉဝႃႈ ဢလွင်းတေမႃးလူမ်ႉပလၢတ်ႈၵွႆး ၸဵမ်တႄႉ မွင်ၼႆႉ သင်လႃႈလႃႈ လွင်းၵေႃႈ မႃးသပ်းၶဝ်ဝႃႈ တီႈတႄႉ လွင်းပေႃးလႄႇၶဝ်ႈၼႂ်းလဝ်ႈယၢၼ်ဝၢၼ်ႈယၢၼ်ယိင်း ၼၢင်းတႄႉႁူႉ လႄႈ ၵၼ်ၵႃႈၸႂ်ၸူဝ်ႈၸႃႉ လုမ်းလႃး တၢၼ်းၼင်ႇ သႃႇသၼႃႇ ပႆၵူႈလွင်ႈ လွင်ႈမွင်းၶႃႈတင်းလွင်ႈ မွင်းၶႃႈလွင်ႈၵေႃႈ ၸွမ်းမၼ်းၸႂ်ႈယဝ်ႉ။ ၶမ်ႈလႂ် ၶမ်ႈလႂ်ၵေႃႈ ပွၵ်ႈဝႃႈ ႁိုဝ်ၵေႃႈ ၶုၼ်လီမၢင်ႇၸႃႉ လွင်ႈၵွၼ်ႇၽၢၼ် တေယၢၼ်တေႁိူၼ်းယေး ၵႅၼ်ႇပႆႇယၢႆးလုၵ်ႈၼႃႈ ၶမ်ႈၼႆႉၵႃႈ ၶမ်ႈလႂ်လႂ်ၵေႃႈ ၶမ်ႈၼႆႉၵႃႈ တေမႃးတွၼ်းတေႃႇၼၼ်ႉဢႃႈ ဢလွင်းၸဝ်ႈမီးၸိူဝ်း တႃႇၼႆႉၼႆႉ ၸွမ်းမေႃမႃးပႃး လႅင်းၵႃႇထမ်းမေႃၵေႃႈ ၸဝ်ႈၶၢၼ်ႁေႃၼူၵေႃႈ ၵွႆးၵႃႈ ၶၢၼ်ၼႆႉဝႆႉ သီၵၼ်ႇလွင်ႈတေႃႇၽယွတ်ႈၸဝ်ႈ ၶဝ်ႈတေႃႇၼႃႈ သၢဝ်ႁူၺ်ႈလူင်ၼေႃႈ ယၢၼ်ဝၢၼ်ႈယၢၼ်ႁိူၼ်း ဝႆႉသေၶၢၼ် လူၵွၼ်ႇၵွၼ်ႇ ၽႃႇဝူင်းၵႅၼ်ႇၸဝ်ႈ ပေႃႇတွႆႇတြႃးၼႆႉ ပမႃႇတွႆႇတၢၼ်ႇၶၢၼ် သွင်ၶၢၼ် လွင်ႈၶမ်းယၢၼ် ၸေႈမိူင်းလူင် ပီႈၵိုင်ႇၵႃႈဢွၵ်ႇၸိုင်ႈ ၸွင်ႇဝႃႈ ယိၼ်းဢဝ်တႃႇယိင်းၸၢႆး တၵ်းဝၢႆးပဵၼ်ပၢၼ်ယဝ်ႉ ၶႃႈၼၼ်ႉ ၸၢႆးဢၼ်ၽၢၼ်ယၢတ်ႇၵိၼ်ယူႇ တိုင်ႇၵႃႈၽွင်းမႃးဝႃႈတီႈ ၵၢၼ်တွင်းတေႃႇၵႅၼ်ႇၸဝ်ႈၶဝ် သေတေႃႇၼႃႈ သၢဝ်ႁူၺ်ႈလူင် ယၢၼ်ဝၢၼ်ႈယၢၼ်ယိင်း တုတိယပရိသေတ ထမ်ႇမဝူင်ႈၵႅၼ်ႇၸဝ်ႈ လီၼီႇၸုတ်ႈတွႆႇ ၵႂၢမ်းမႃးၼႆႉၶႃႈၼႃႈ သွင်ပွင်မေး ၸေႇၸပ်း ၶပ်ႉမႃးလႅင်းၵႃႇတြႃး ယႃႇပၼ်ၶုၼ်ဢၼ်ၼၢင်းတွင်း ယႃႇၽွင်းသေပၢင်ပွႆး သုတ်းၼႆႉၵႃႈၼႆႉ ၵႂၢမ်းသႃႇတူၺ်းၵၼ် လူၺ်ႈတႃႇမူၼ်ႇဝႆႉ သင်ႇသႃႇတိယပရိသေတ ထမ်ႇမဝူင်ႈၵႅၼ်ႇၸဝ်ႈသႃႇ ၸွင်ႇၶိုၼ်းၶႆႈၸႂ်ႁုၼ်ႇထႅင်ႈၶႃႈ ၶွင်ၶွင်တိုၵ်းလုၵ်ႈၶီ ၵမ်းၼႆႉ တွႆႇတၢၼ်ႇၶႃႈၼႃႈ သၢမ်ၵူၼ်းဢေႃႈ ပၢၼ်ၸမ်ၼူၺ်ႇ ၼူၺ်ႇၽူၺ်မၼ်းၶိုၼ်ႈႁွပ်ႇလႄႈ ပဵၼ်တွင်ႈယိင်းယိင်းဝွင်းဝွင်း ဢလွင်းၵွႆယၢၼ်လႄႈ ၼၢင်းၶိုၼ်ႈၸူၵ်ႈပၢၼ်ဝၢႆးလိုၼ်း ၶုၼ်ၶိုၼ်ႈၼၢင်းၶိုၼ်ႈ ယိၼ်းဢဝ်လွႆးလွႆး ယႃႇၵႃႇၼီႇ ထွမ်ႇထႅင်ႈတြႃး သတိယူႇၵႅၼ်ႇၸဝ်ႈ ႁွမ်ပႃးမၼ်းႁႅင်း ၶိုၼ်ႈဢွၵ်ႇမႃးထႅင်ႈလူး။ ၸွမ်းၼင်ႇတွႆႇတၢၼ်ႇ ၶႃႈၼႃႈထမ်း ၶမ်းလႅင်သႅင်လၢဝ်ပလႃး ၽေႃးပျႃးပၼ် ဢသူႇမႃႇလိၵ်ႈၶီႇ တူႇၵေႃႈ ပေႃးမေႃယိင်းမေႃတွင်း ဢႃႇၸေႃး ၽူႈသၢၼ်ၶီႇ ႁဝ်းၵူႈလွင်ႈတၢင်းလီ ၶိုၼ်းၶမ်းၶီႇၸႃႇ ထမ်ႇမသဝၼႃႇ ဢၢႆႈၸွင်ႇႁဵတ်းသင် ၼၢင်းလၵ်ႉဢဝ်ၶူဝ်းမၼ်း သိုဝ်ႉၼင်ႇလူၼ်ႉ 6 ဝၼ်း ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ ပထမပၼ်ႇၼႃႇ ဢတိၼ်ႇၼတၼ်ႇၼႃႇ ၵႂႃႇလဝ်ႈၶွင်ၽၵ်း ဢတိၼ်ႇၼတၼ်ႇၼႃႇ ၵႂႃႇလဝ်ႈၶွင်သထေး ဢတိၼ်ႇၼတၼ်ႇၼႃႇ ၵႂႃႇလဝ်ႈၶူဝ်းဢမၢတ်ႈ ဢတိၼ်ႇၼတၼ်ႇၼႃႇ ၵႂႃႇလဝ်ႈၶူဝ်းၶုၼ်ႁေႃၶမ်း ၵွပ်ႈပိူဝ်ႈႁဵတ်းၼႃႇမႃး 3 မိူဝ်ႈ 4 မိူဝ်ႈ ၸိူဝ်းၼႆႉ ဝိပႃႇၵ ယုပ်ႈပပ်ႉယမ်မႃး သင်လႄႈ ၺႃးတီႈလွင်းတေႃႇၸဝ်ႈသမ်ႇၽႃႇ တွင်းဝႃႈ ဢုၵ်ႉၸႃႇပိုၼ်းမၢၼ်ႇယႃႇ ၶွင်ၸဝ်ႈပၼ်ၶိုၼ်း ငိုၼ်းၵေႃႈ ၶိုၼ်းဝႃႈၼႃႈတႃဝႃႈငိုၼ်းယေး ၵမ်းၼႆႉ ဢေႇၼႆႉၼႆၵေႃႈ ၶိုၼ်းယၢင်ႇပၼ်ၸိူဝ်ႉတၢင်းၼႃႈ ပၼ်ၸိူဝ်ႉၵူၼ်းၼွၼ်း တွင်းလွင်းၸဝ်ႈ ပေႃးလႆႈသုၶ ပေႃးလႆႈသုၶမင်ႇၵလႃႇ တီႈယဝ်ႉ တၢင်းတၢတ်ႈ ပေႃးလႆႈသုၶမင်ႇၵလႃႇ ၵူႈလႆႈ ၵႂႃႇၶိုၼ်ႈလႆႈပဵၼ်ၵွၼ်ႇ ပႆၶဝ်ႈၼႂ်းလုၵ်ႈလွႆ တွၼ်းပုၼ်ႈ ၸိူဝ်းဝႃႈၵမ်းၼႆႉ ပေႃးမိူင်းလႅင်းၽႃႉပၢင် ပေႃးၽႃႉပၢင် ဝၼ်းတၢင် ၶုၼ်ၶွင် ထိုင်ပွင် ၶုၼ်ယႅတ်ႉ ဝၼ်းမျၢတ်ႈ မဝ်ႇၵႃႇသၶိင်ႇ မိူဝ်ႈၼၼ်ႉ ၸယႃႇတီႈၸဝ်ႈၶႆႇၽႃႉ တႅင်ႇလၢတ်ႈဝႆႉၵႂႃႇ တႅင်ႇလၢတ်ႈၶူၺ်ၵႂႃႇ ၸႂ်ႉပိုၼ်ၽၢၼ်တုၵ်ႉၵတႃႇ ၸိုင်ႈဢမ်ႇပေႃးတၢႆ။ ၵွႆပႅတ်ႈလၢႆလၢႆ။ မိူဝ်ႈၼၼ်ႉ မႁႃႇယႃႇၸႃႇႁေႃၶမ်းၵေႃႈ ပွၵ်ႈဝႃႈ ၵႂႃႇႁေး ၵႂႃႇႁေး ဢဝ်တၢႆသေ ဢဝ်တၢႆသေဝႆး ဝႆးလႄႈ ယႃႇပေၶၢမ်ႇၼမ်ႉၶၢမ်ႇၾႆး သၵ်းဢၼ်ၵေႃႈ ၽၼ်းပၼ် ပေႃးၵွႆပေႃး ဝႆႉပဵၼ်ပွတ်း ပဵၼ်ပွတ်းဢၼ်ၵူၼ်းၵႂႃႇတႄႉ ၸိုင်ယွၼ်းသၢႆလႄႈ ၵႂႃႇႁႅမ်ပႅတ်ႈပၼ် ႁႂ်ႈမၼ်းသဵင်ႈသုတ်းၸႃႉ။ မႁႃႇယႃႇၸႃႇလၢတ်ႈပၼ်မႃး မူႉမူႉထႃႇဝ တင်းသဵင်ႈ ၽယႃးပေႇၸေႃး ၽယႃးပေႇၸေႃး ၵႃႈပေႃးပၼ်ဢသၢၵ်ႈမၼ်း ထၢၼ်ႈပေႃးၶဵင်ႇလူႉ။ တၢၼ်ႇၼႆႉၸိုင် ၶဝ်မူႉထႃႇ ယၢမ်ႈၶွင်ႈပၼ်ၼၼ်ႉ တၼ်းဢဝ်တၢင်းတဝ်ႈတၢင်းလႅဝ် ၼႃႈတၢင်းတဝ်ႈတၢင်းလႅဝ် ၸေႇတီႇလီႇၵေႃႈ ယၢၼ်ယေႃၶမ်း ယႃႇတမ်းသွင်ၵိၼ်ၵေႃႈ လႃႈမိူဝ်းၸူး တီႈဢၼ်ၽူႈမုၼ်ၽူႈလွင်ႈ ယၢမ်းၽွင်းမိူဝ်ႈဝၼ်းလႅင်းသၢႆ ဢၼ်တီႈဝႃႈ ၽၼ်းတၢႆ မိူဝ်ႈငွၵ်ႈၵွႆၵေႃႈ ဢိူဝ်ႈ တွၼ်ႈ ၽၼ်းဢလွင်းၸဝ်ႈၵၢင်ၵူၼ်း ၶိုၼ်းၼိုင်ႈ ၶိုၼ်းမိူဝ်ႈၶိုၼ်းသၢႆ မုင်ႈတူၺ်းယွၼ်ႉတီႈၼွၼ်းလၢႆလွင်းၸဝ်ႈ သမ်ႇၽႃႇမၢၼ်ႇ ဢူဝ်ႈၼေႃႈ ဢူဝ်ႈၼေႃႈ မၼ်းသမ်ႉမီးလွင်ႈၵႂၢမ်းမေႃၵႂၢမ်း ၸဝ်ႈလွင်ႈမဵဝ်းသင် တေယိၼ်းၵၢင်ၸိုင်ဢၵ်ႉ ၸိုင်ၸၵ်းဢွၵ်ႇပဵၼ် ယဝ်ႉၵေႃႈ မႄႈထၢၼ်ႇထၢမ် လၢမ်းတပ်ႉတပ်ႉမႃး ၵႂႃႇပိူဝ်ႈႁူဝ်ၸႂ် ၽြႃး ၽြႃးသၵ်ႉၵေႃးတၵႃႇၶဝ် ယင်းလေႃးတႆး လေႃးတႆး လေႃးၶိုၼ်ႈ လေႃးတင်းသဵင်ႈတင်းလၢႆသေလႄႈ ပဵၼ်ပၢင်ပွႆးထမ်ႇမသဝၼႃႇတြႃး ဢွၼ်ၵၼ်ၸဝ်ႈမႃး ပေႃးတၼ်းၽုင်မႃး မဝ်ႇၽုင်ပူဝ်ႇ ၸိုင်ဝႃႈ ၽႂ်ၵေႃႈ တူၵ်းၵၼ် လၢတ်ႈၵၼ် ၵၢဝ်ႇၵၼ် ၵူႈၵေႃႉ ၵူႈၵေႃႉ ၵူႈၵူၼ်း ၵူႈၽၢႆႇ ၵူႈတၢင်း ၼၢင်းၶုၼ် ၽႂ်မီးမုၼ် ၽႂ်မီးၵၢမ်ႇ လႆႈသုၵ်ႈလႆႈသၢမ် ၸႃႉၸူးတြႃးလႄႈ ၸွင်ႇဢွၼ်ၵၼ်ၸဝ်ႈမႃး ပႃးၵၼ်ၸဝ်ႈတဝ်ႈ ၵိၼ်ၶဝ်ႈယဝ်ႉ ယႃႇတၢင်းသဵင်ႈ ၵိၼ်ၼႆႉ ယွင်ႈၽႂ်မၼ်း ဢွၼ်ၵၼ်ပၼ်ႇလူင်ၶိုၼ်ႈမႃး ႁိူၼ်းတၵႃႇပေႃႈၶဝ်ၼွႆႉထၢမ် ၽႂ်ၵေႃႈထၢမ် တီႈမိူဝ်ႈဝၼ်းၵႆႈ ၶႂ်ႈထွမ်ႇၶႂ်ႈငိၼ်းမႃးႁိုဝ် ဢမ်ႇမႃးႁိုဝ် ဝႃႈၼႆလႄႈ ၶမ်ႈၼႆႉ ၸွင်ႇဝႃႈပဵၼ်မႃး ပၢင်ပွႆးတူၺ်းထမ်ႇမသဝၼႃႇတြႃး ၶၢၼ်းသၢမ်ၶမ်း တၢမ်လပ်းတပ်း ၶပ်ႉထႅင်ႈပႆႇယၢင်ႈလူးၵွၼ်ႇဝႃႈ ၵွပ်ႈပိူဝ်ႈၼၢင်းဢွၼ်ႇမိူဝ်ႈၵႆႈၼၼ်ႉ လႆႈဢဝ်တင်းသိုဝ်ႈၼင်လူဢီးလူ ဢလွင်းယၢမ်းၽွင်းၵၢပ်ႈပၼ်ၵၼ်လႆႈထွင်ႇ ၸွင်ႇဝႃႈ ဝိပႃႇၵ ၵုသလတြႃး ဢၼ်ဢလွင်းၸဝ်ႈလၵ်ႉၶူဝ်းၶွင်ပိူၼ်ႈ သွင်ပွၵ်ႈသၢမ်လႄႈၼၼ်ႉ သၢမ်လႄႈသီႇပွၵ်ႈလႄႈ ၸွင်ႇဝႃႈ ဝိပႃႇၵမၼ်းၼၼ်ႉ လႄႈပူၼ်ႉၸီႇယဝ်ႉယဝ်ႉဢႃႈ။ ၵွပ်ႈပိူဝ်ႈဝႃႈ ပွၵ်ႈၼိုင်ႈၵႂႃႇလၵ်ႉၶူဝ်းၶွင်ၽၵ်းၵႃႇတႃႇ ပွၵ်ႈၼိုင်ႈၵႂႃႇလၵ်ႉၶူဝ်းၶွင်ဢမၢတ်ႈတႃႇ ပွၵ်ႈၼိုင်ႈၵႂႃႇလၵ်ႉၶူဝ်းၶွင်သထေးတႃႇ ပွၵ်ႈၼိုင်ႈလၵ်ႉၶူဝ်းၶွင်ၶုၼ်ႁေႃၶမ်း ၵႂႃႇႁမ်သၢမ်သီႇလႄႈ ဝူတ်ႈမၼ်းလႆႈမီးတႄႉၼင်ႇၵဝ်ႇလႄႈ ပိူၼ်ႈၸင်ႇၶိုၼ်းမႃးလၵ်ႉဢဝ် ၵေႃႈဝႃႈၸူၼ် ဢဝ်ၵေႃႈဝႃႈ ဢဝ်ပႃႈၼႃႈ ဢဝ်ပႃႈတႃသေယဝ်ႉ ဢလွင်းမၢင်းသႃး ၵႂႃႇတုၵ်ႉၶတႃႇယႃႇ 6 ဝၼ်းတဵမ် တဵမ်ပၢႆ ၸဵမ်ဢဝ်လွႆးတူဝ် ၵူမ်ႈတိုၵ်းၸွႆႈၼွႆႉ သမ်ႉၵႂႃႇလွင်းတၢႆလႄႈ ၵမ်းၼႆႉ ၸင်ႇလႆႈၶိုၼ်းသူင်ႇဝႆႉလၢႆလၢႆ ပၼ်ဢလွင်းသေလႄႈ ပၢႆႈၶဝ်ႈထိုင်ၶိုင်ႈလွႆယဝ်ႉ ၵမ်းၼႆႉ ဝႃႈ 7 ဝၼ်း ယင်းထွင်ႇမႃးၵၢင်ၼႂ် ၽႂ်ၵေႃႈဢမ်ႇႁူႉလွင်းၸဝ်ႈလွတ်ႈ ဢၵျွင်းဝႃႈ ၸိူဝ်းၶွတ်ႇမၵ်ႉ ဢၵျွင်းၸဝ်ႈဝႃႈ ၵတ်ႉၵႃႈၶဵၼ် ၶႄႇဝူၼ်ႉၼႆႉ ၶႅၼ်လုၵ်ႈၽူႈငွမ်ၶႆႇ ဢၵျွင်းပိူၼ်ႈႁူႉလွင်းၸဝ်ႈ တႆႇၶိုၼ်ႈလွႆ ၵမ်းၼႆႉ ၵႂႃႇၵႂႃႇလႄႈ ၵႂႃႇၵႂႃႇလႄႈ ၶုၼ်ႁေႃၶမ်း သမ်ႉမႃးၼႆ ၵမ်းၼႆႉ ဝၼ်းမၼ်းထိုင်ယဝ်ႉ ယႃႇပေဝႆႉႁိုင် သုမ်းၶဝ်ႈဝႆႉ ၵႂႃႇႁႅမ်တၢႆတၢႆ ဢၼ်ဢဝ်ၼိူဝ်ႉဢွႆႇမႃး ဢဝ်ၼိူဝ်ႉဢွႆႇၵႃႈတႃႉလႃႈ ဢၢႆႈၼႆႉ မၼ်းလႆလူင်လူင်းမႃး ၸေႃႇၵႃႈငႃးလီယဝ်ႉ မၼ်းၼႆႉ လႆလူင် မၼ်းလႆမဵဝ်းယွၵ်ႇမဵဝ်းၶႅင်ႇလူင်မႃး လုၵ်ႈၼၢင်းၼႆႉ ၵူၼ်းၵႂႃႇၵုၼ်ၸႃႉ ဢၼ်ၵႂႃႇၼႆႉ ၵႂႃႇၵႂႃႇဝႆႉမႃး ၶဝ်ႈၵၼ်ၵဝ်းၵၼ်ၼႆႉ ၵႂႃႇဝႃႈ မႅင်းတိုၼ်ႇၼင်ႁူၼႆႉ ဝႃႈၼႆၵေႃႈဝႆႉ ၸဝ်ႈၽူႈမူႇထၢင်ႇ ဢၢႆႈၸႃႉမႃးႁၢႆႉ ၶဝ်ၵေႃႈဝႆႉ ပႃးတင်းလႅဝ်း ႁိုဝ်ငမ်းငမ်း လူင်းႁၢင်ႈလူင်းႁေႃၵႂႃႇ မုင်ႈတူၺ်းၼႂ်းထွင်ႇႁွင်ႈ ႁၼ်ၼႆၵေႃႈဝႆႉ ဢူဝ်း ဝႃႈၼႆဝႃႈ ဢဝ်သူပ်းၵေႃႈ ၵူင်ႇၵူင်ႇၶိုၼ်ႈယွင်ႈ လွတ်ႈယဝ်ႉလႄႈ ဢီႈသင်ဢၼ်ၼၼ်ႉလႄႈ မၼ်းဢွၵ်ႇတၢင်းၽၵ်းတူလူင် မၼ်းယူႇၶိူဝ်းၼူလႄႈ ဢၼ်ၼႆႉ ၸွင်ႇယူႇဝႃႈ တႃႇ မၼ်းယူႇယူႇ လႃႈ မိူဝ်ႈလႂ် မိူဝ်ႈလႂ် ၶုၼ်ႁေႃၶမ်းမႃးၵေႃႈမႆႈ ဝႃႈၶုၼ်ႁေႃမႃးဢေႃႈ ၶုၼ်ႁေႃၶမ်းဝႃႈ တေၸိုဝ်ႈၵွႆ ၵွႆဝႃႈ ၼေႃႈ ၼေႃႈလႄႈ တၢင်ႇၸွမ်းၵဝ် တၢင်ႇၸွမ်းၵဝ် ၸဝ်ႈပဵၼ်ၸဝ်ႈယႃႇၸၼၼ်ႉသီႇ ဢၢမ်းလွင်ႈဢၢမ်းၼၢင်းလႄႈ ၼူသင်ၵႄႇၼၢင်း ဢီႈလၵ်ႉပႃႇယဝ်ႉယဝ်ႉ ၵမ်းၼိုင်ႈပဵၼ်ၵွၼ်း ၵမ်းၼိုင်ႈပဵၼ်ၼူ ဢမ်ႇႁူႉမၼ်းလူး ၽၵ်းတူတၢင်းလႂ် လႂ်ၸႂ်ပေႃးတၼ်းယိင်းယိင်းၵေႃႈ ပႄႉၶႅၼ်ႇမီးမႃးလီမႃးလႃး ၽၵ်းတူသူ ၽၵ်းတူၶွင်တႅမ်ႈၽုၺ်ႇၶႃႈ ပေႃးမၼ်းၵွမ်ႇလူတ်းၶႃႈ ဢမ်ႇႁူႉမၼ်းတင်ႈၽူႈလွင်ႈတၢင်းလႂ် ဢမ်ႇႁူႉလွင်ႈဢႅၵ်ႇၶရႃႇမၼ်းလႄႈ ယၢင်ႈပၢႆႈပၢင်မိူဝ်ႈ မၼ်းလၵ်ႉပၢႆႈၽွင်းမိူဝ်ႈလႂ်ၵေႃႈ ၽႂ်ၵေႃႈႁူႉလႃႈလႃႈ ၶႄႇပၢႆႈၶိုၼ်းဝႃႈ ပၢႆႈယဝ်ႉဝႃႈ ဝၼ်းၼၼ်ႉၼႆႉ ပၢႆႈယဝ်ႉတီႈၶႃႈၸဝ်ႈ လႆႈႁႅမ်ယဝ်ႉၼႃႇ။ ဢူဝ်း လႆႈႁႅမ်ၶႃႈ။ ၽၼ်ႁွႆးတီႈၼွၼ်းလၢႆလၢႆၶႃႈ ယႃႇဝႃႈတီႈဝႃႈႁႅမ်တၢႆ ၵွႆးၵူၺ်း ၶိုၼ်းမႃးႁႅမ်ႁဝ်းဝႆႉၶႃႈ ၵမ်းၼႆႉ။ ၸိူင်ႉႁိုဝ် ယႃႈမဝ်ႇယႃႈၶႃႈ ၵဝ်တႄႉ ၵဝ်ထၢင်ႇၶၢႆတမ်းလၢတ်ႈ တႄႉ ၽိူင်းလေႃႇၸူးၵၼ်ၼႆႉ ႁူႁၼ်ၶဵၼ်မႄႈဢဝ် သူင်ႇမၼ်းယေႃး သူၼင်ယူႇၼႆႉ ၵႂႃႇႁွင်ႉဢဝ်မႃးလူး။ မီးယူႇတီႈၼၢင်း မွၵ်ႇတႃႉတႅဝ်းဝူၼ်ႉ ပေႃးမီးၵၼ်တႄႉ ၶၢပ်ႈပၼ်ၵၼ်ယဝ်ႉယဝ်ႉ။ ပိူၼ်ႈဢဝ်ၵႂႃႇႁွင်ႉၵၼ်ၼႆႉ ၸဝ်ႈၼၢင်း ၸဝ်ႈၼၢင်းႁဝ်းဝႃႈ ဝၢႆးၵႃႈမိူဝ်ႈလဵဝ်ၼႆႉတႄႉ တုၵ်ႉၵတၢင်ႇလွတ်ႈၵႂႃႇၶႃႈယဝ်ႉ။ ၼိသယႃႇဢမ်ႇၵႂၢင်ႈ သင်ႇၶႃႇဢမ်ႇၵႂၢင်ႈ ပိူၼ်ႈယူႇတီႈယူႇမႃး ၸဝ်ႈၼၢင်းႁဝ်း ၸိုင်ၸႃႉလႆႈလီသလႃႇ။ ၶိူဝ်းလဵဝ် ၸိူဝ်းၼင်ၼူၼၼ်ႉ မိူဝ်းပၼ်ၶုၼ်ႁေႃၶမ်းႁဝ်းၶႃႈဝႃႈ၊ ၵမ်းၼႆႉ မိူဝ်းသၢင်ႈၶုၼ်ႁေႃၶမ်းႁဝ်းၶႃႈဝႃႈ ၸဝ်ႈၼၢင်းဢိူၺ်း။ ၸဝ်ႈၼၢင်းၵေႃႈ ၸုၼ်ႉလိပ်းၸုၼ်ႉတၢႆ ၵမ်းၼႆႉ ၶိုၼ်ႈမႃးတႄႉ ၼိုင်ႈ ဢေႃႈ မီးလႄႈ ၸိူဝ်းၼင်ၼူၼၼ်ႉ ဢၼ်လႂ်ၶႃႈပေႃႈ။ ဢၼ်ၼၼ်ႉ မႃးတူၵ်းထွင်ႇလူၺ်ႈပူၼ်ႉ ဝူင်ႈပူၼ်ႉၼႆႉ လႆႈ 6 ဝၼ်း 7 ဝၼ်း မိူၼ်ၼႆလႄႈ မၼ်းလပ်းပၢႆႈၵႂႃႇၼႆ။ မီးလႄႈလႃႇ ၸိူဝ်းၼင်ၼူမၼ်း။ ဢေႃႈ ၸိူဝ်းၼင်ၼူၵေႃႈ ၼူၵႂႃႇ ပေႃႈ ၸိူဝ်းၼင်ၵူၼ်းၶႃႈလူး၊ ၸိူဝ်းၼင်ၼူၵေႃႈ ၼူၵႂႃႇၶႃႈဢေႃႈ။ ၸိုင်ႇသႅၼ်လမ်း ၸိုင်ႇႁႂ်ႈမိူဝ်ႈယူႇသဝ်းႁူမ်ႈႁၢင်ႈလဵဝ်ၼႆႉၼႃႇ။ ၸင်ႇဝႃႈ တေလူဝ်ႇပေႃးပဵၼ်ၼႃႈတၢင်းႁဝ်း ၶမ်ႈယွၼ်ႉၼိူဝ်ပိတ်ႉသုၵမ်ႇၽၢၼ်ႇ ပၼ်လႄႈ ၸၢတ်ႈၼႆႉ တိုၼ်းႁွမ်ထၢင်ႇ တေမီးလိုမ်းလႄႈ တၢင်းယွႆႈပူၼ်ႉ ပွမ်ၵၼ်ႁဵဝ်ႇၶဵဝ်ယဝ်ႉ။ သဝ်လိၵ်ႈၼၢင်း တေယၢမ်းမိူဝ်ႈလႂ်ၵေႃႈ လွမ်သူးတွင်း မုင်ႈမွင်းဝႆႉၸႂ် ဢမ်ႇလူင်လိုမ်း။ ၼႆဝႃႈ တူၺ်းလူး တေလႄႇယၢၼ်ဢွၵ်ႇၶွၵ်ႈ လိၼ်ထုင်ႉဢလႃး ပွတ်းထုင်ႉမၢဝ်း ပီႈယူႇၸေႇ ပီႈၶမ်ႈဝၼ်းၶိုၼ်း လိုၼ်းလိၵ်ႈၼၢင်းႁၢင်ႈ ပျေႃႇသွၼ်ငဝ်းၵေႃႉၵူၼ်းလဵဝ် ဢၼ်ၼႆႉ ၸွင်ႇဝႃႈ ပီႈဢိူၺ်း တေႃႈလဵဝ်ၼႆႉ ႁဝ်းတေယၢၼ်ယၢတ်ႇၽၢတ်ႇၵႂႃႇ ၶီႈၶျၢဝ်းဢၼ်သဝ်း ၼွင်ႉယိင်းပိမ်ႇမူၼ်ႈၼေႃႈ ၼေႃႈ ၺူဝ်ႇၺူဝ်ႇငဝ်ႈ သဝ်းၼွင်ႉတေၸၢင်ႈႁဵတ်းၼႃႇ ၸိူင်ႉႁိုဝ်ၼိုင်ႈ တၢင်းႁွင်ႉတၢင်းႁႆႈ တေလႆႈၵၢင်ၽၢတ်ႇ သူမိူဝ်းယဝ်ႉယဝ်ႉ သူမိူဝ်း ၼႆဝႃႈ တေလူဝ်ႇပီႈ တေလႆႈၸိၼ်ႇတႃႇတႅင်ႇ တွမ်ၸိၼ်ႇယွင်ႈတႅင်ႇ သဝ်းလၵ်းၶိုၼ်ႈၸွမ်း ႁႃႉလုၵ်ႈၶၼ်ၵုင်ႇ တွင်ႇလႆႈ ၶိုဝ်းပေႃးၼွင်ႉမိူဝ်းၽႃႈတွၵ်ႇၵႂႃႇ တူၺ်းလူၺ်ႈၼႃႈမိူင်းၸွမ် သႃႇမိတ်ႈတႆးၸွင်ႇသေ ဢိူၺ်း ၸူဝ်ႈၼႆႉ တီႈႁဝ်းၸိုင် ၶႂ်ႈၽၢတ်ႇ ၶႂ်ႈၵၢင်ႈ ၵူၼ်းၼၢင်းလွင်ႈ ဢမ်ႇၸၢင်ႈႁဵတ်းၼင်ႇႁိုဝ် ထွႆဢဝ်ၶဵဝ် ယၢမ်းမိူဝ်ႈလဵဝ်ၼႆႉ ၸွင်ႇၵွပ်ႈႁႃတီႈၵိၼ်တီႈသဝ်း ႁဝ်းပႆႇပိူင်ႇမီး သမ်ႉမႃးၽၢတ်ႇၵႂႃႇ ဢမ်ႇလႆႈသူႇပၢၼ်ၼႃႇ ပႃႇၶတ်းတႃလူင် မူႇတီႈတႆးထုင်ႉမဝ်းၵေႃႈ လဝ်ႈယႄႇဢမ်ႇၵျႃႇဝႃႈ တီႈၶျၢဝ်းဢၼ်ၶမ်း ၵွမ်ႈမီးသီဝႆႉၼႆႉ မႃးၵႂႃႇသူႇလႅဝ်ၵေႃႈ ႁဵတ်းၼမ်ႉလႆတႂ်ႈၽိူင်း တႂ်ႈမိူင်းဢၢင်ႈလိူၼ်သူၵၼ်ၼေႃႈ ပီႈၼွင်ႉၼေႃႈ။ ၸူဝ်ႈၼႆႉ တဵမ်ပဵၼ်သင် ပီႈသမ်ႉဢမ်ႇလႆႈမိူဝ်းၼုမ်ႇ ၼႆၵေႃႈ သွင်ပီႈၼွင်ႉႁဝ်း ယုမ်ႇၸႂ်ဝႆႉ မိူဝ်ႈထဝ်ႈၶူးပၢၼ်ၸၢမ်ႇ သမ်ႉဢမ်ႇလႆႈၸၢတ်ႈၼႆႉၵေႃႈ ပေႃးၼၼ် ႁဝ်းသူးတွင်း တိုၼ်းဢဝ်ၸၢတ်ႈတီႈမႃး သင်ဝႃႈ တေလူဝ်ႇၸၢတ်ႈၼႃႈ ၸၢတ်ႈလဵၼ်ႈတီႈၵၢၼ်ၼႆႉ တႅမ်ႈဢွၼ် သဝ်ၼွင်ႉယိင်းပီႈ ဢမ်ႇလႆႈယူႇမိုတ်ႈ ၵိုတ်းတွၼ်ႈပွတ်းထုင်ႉ မၢၼ်ႇၸႂ်ၵေႃႈလႃႇ ပႃးတိၼ်ဝၢမ်ႈ ပျေႃႇသွၼ် တီႈၵၼ်ၶတ်းၸႂ်ၼႆၼေႃႈ။ ၸွင်ႇဝႃႈ တေလူဝ်ႇၵၢၼ်ၼွင်ႉဢွၼ်ႇ ပိမ်ႇလႆႈယူႇ လႆႈသဝ်းတွၼ်ႈမိူင်းၼႆႉၼႃႇ ပီႈဢမ်ႇၵႄႇၼပ်ႉၼႂ်းၸႂ်ၼႃႇ။ သဝ်လိၵ်ႈၼၢင်းမႄႈယၢင်း တေတိုၼ်းၼႃႈႁိုဝ်တေတူႈ ၸွင်ႇဝႃႈ ၵႃႈဢမ်ႇလႆႈပဵၼ်သဵတ်ႈၸႃႇမိင်ႇတူႈ ၵေႃႈယူႇႁူမ်ႈပွင်ပူႇ ပဵၼ်ၸိူင်ႉႁိုဝ်ၵေႃႈ ႁႃမိူဝ်ႈလိုမ်းၼွင်ႉဢမ်ႇထၢင်ႇပၢင်ၶမ်း ပီႈၵွၼ်းလီဢွၼ်ႇၼႃႇ။ ၸွင်ႇဝႃႈ ၸဝ်ႈၵၢမ်ႇယႂ်ႇမုၼ် တေၶေႃးၵႃႈၼွင်ႉလႆႈတူၺ်းတႃ တေႃႇၼႃႈၼၢင်းၸၢင်ႈ ၵႂၢင်ႈႁဵတ်းၼႃႇ ၸိူင်ႉႁိုဝ်လႄႈ သဝႃႇယူႇ။ ၸွင်ႇဝႃႈ ၵမ်းၼႆႉ ပွၼ်ႈပီႈၽၢတ်ႇ ပွၼ်ႈၵေႃႈ ၼိူဝ်ၽိုၵ်းၸိုၼ်ႈၶၢဝ်ၵူႈ ၼၢင်းယၵ်ႉတူၺ်းၼႃႈမိူင်းမုၼ်ၸိူဝ်းပိူၼ်ႈ ၵမ်းၼႆႉ ႁဝ်းတေလႆႈလွႆးယၢၼ်ၵၼ်ၽၢတ်ႇ ၶိုၼ်းမိူဝ်းၼၢင်းယၵ်ႉတူၺ်းၼႃႈမိူင်း ၸဝ်ႈပီႈမႃးမွင်ယူႇ ၼွင်ႉဢွၼ်ႇပီႈတေလႆႈယၢၼ်ယၢတ်ႇ ၽၢတ်ႇၵၢင်တီႈတၢင်းပၢၼ် ၶုၼ်ဢွၼ်ႇဢွၼ်ႇ ၸႂ်သေယိၼ်းႁၢင်ႈဢမ်ႇပျေႃႇ။ ၸွင်ႇၼၼ် လဵဝ်ၼႆႉ ၼွင်ႉဢွၼ်ႇ ပီႈတေလႆႈၵၢင်တွၼ်ႈၶမ်း မိူဝ်ႈႁဝ်းၼွင်ႉပဵၼ်မဵတ်ႉလူင်လႆယွတ်ႈယေႃႈ တူၺ်းလူတႃထၢၼ်ႈၽူဝ် ၵွပ်ႈပိူဝ်ႈတေလႆႈၵၢင်သူ ၶမ်းၶုၼ်ဢွၼ်ႇၵူၼ်းလဝ်ႈ ႁဝ်းၸီႉၵူႈၵွင်ႈၵႅၼ်ႇယၢၵ်ႈဝႆႉယႃႇ ၸဝ်ႈဢွၼ်ႇၼွင်ႉယိင်းပျေႃႇ တေၶႂ်ႈၵၢင်ယၢၼ်ၽၢတ်ႇၽၢတ်ႇ တေၸၢင်ႈႁဵတ်းၸိူင်ႉၼိုင်ႈ ၸွၼ်ပိုင်ႈသူ ပီႈၸူဝ်ႈၵႃႈၸၢၼ်း ၸင်ႇဝႃႈ ပုၵ်ႈဢွၼ်ႇ တွၼ်ႈတႃႇၶႃႈဢွၼ်ႇ တွၼ်ႈတူၺ်းၼႆႉ ႁဝ်းၵေႃႈတေဝႆႉပၼ် ပုၼ်ႈၽွၼ်း တွၼ်ႈၸႂ်တီႈၶိုၼ်ႈ သူဝ်ႇၸႃႇ ၼၢင်းတေလီပေႃး ႁဝ်းတေၵိုတ်းယဵၼ် ၼၼ်ႉၵၢင်ၼိုင်ႈ လွတ်ႈၵုင်ႇၶူဝ်း ၼၢင်းတေပေႃးသေၵွၼ်ႇၵႂႃႇ ၶျၢတ်ႈတႄႉတႄႉၼႆၵေႃႈ ၼၢင်းႁိုဝ်ဝႃႈ ႁဝ်းၶျႃႉတူၺ်းၼမ်ႉတူၺ်းၼႃႈသူၵႂႃႇ ၼေႃႈ ပီႈတႆးသၢင်ႈလိၼ်ထုင်ႉ ၸမ်ၸၵ်းၸဝ်ႈဢႃႇၶႄႇ ၶမ်းပီႈတႆးသၢင်ႈၸမ်ထုင်ႉ လိၼ်လပ်းမိူင်းဢႃႇၶႄႇ။ ထွမ်ႇဢဝ်လီလီလႄႈ ယိၼ်းၼေႃႈ ၸီႉၸီႉလႄႈၼေႃႈ သဵင်ၼွင်ႉယိင်းပီႈၵႅမ်ႇ ဢၢင်ႈၵဵင်းဢၢင်ႈၽႃႈတႃႇ ဢွၵ်ႇယၢၼ်ထုင်ႉႁဝ်းၵိၼ်ၼႆ ၼွင်ႉဝႃႈ မိူဝ်ႈၵႆႈၼေႃႈ ၼွင်ႉၼေႃႈ။ ယၢမ်းမႃးတွင်းတီႈလဵဝ်ၼႆႉ ၸိုင်ပီႈၶဵၼ်ၶိုၵ်ႉၶႆႈ ပီႈႁဝ်းတီႈငၢႆးယိူင်ႈ ပျေႃႇမုၵ်ႉၽႆးမႆႈၶိုၼ်ႈႁူးတိုၼ်ႇ ဢမ်ႇမီးတီႈတႄႇသိူဝ်း။ တီႈလူမ်းမိူဝ်ႈၼင်ႇယၢမ်းမႃးတေႃႇၼေႃႈ ၽွင်းတီႈလဵဝ်ၼႆႉ ၼွင်ႉၸွင်ႇၸၢၼ်ႈ ၶႅဝ်ပွင်ထွင်သူ ထၢၼ်ႇႁူႉတိူင်းပေႇ ထၢၼ်ႇၼႄဢိူင်ႇ လိၼ်ၼမ်ႉၶမ်းၼမ်ႉမၢဝ်း ၸဝ်ႈၸဝ်ႈထုင်ႉမိူင်းၶႄႇၼႆႉ လိၼ်ပီႈသဝ်းယဝ်ႉၼေႃႈ ၼွင်ႉတေသမ်ႉၶိုၼ်ႈၽၢတ်ႇယၢၼ်ပီႈဢဝ်မိူဝ်း ၶိူဝ်းသွမ်ႈၵွႆဢၢတ်ႇ ၶိူဝ်းတိတ်းဢမ်ႇၶၢတ်ႇ ပီႈယၵ်ႉယွတ်ႈမၼ်းၼဵဝ်ၼေႃႈ ၼွင်ႉ ဢေႃႈၼေႃႈ။ ပေႃးတေၸူးတီႈၵၢင်ၸႂ်ၼႃႇ ၶေႃႈသၽေႃးပႃးတီႈ ၽႃႈလမ်ၶမ်းၵူမ်ႈၵူၼ်းလဝ်ႈၼၢင်းယိင်းပီႈ သင်ၸိူဝ်ႉမိူၼ်ၼင်ႇ ပီႈလူင်မွၵ်ႇဢွၵ်ႇမီး ပီႈတီႈၸွမ်းႁႃလုၵ်ႈၶႃႈၼေႃႈ တွင်းဝႆႉသၼ်ႇၼေႃႈ။ ဢၼ်ၼႆႉၸၢႆးပီႈၸိုင် ၶႂ်ႈပိတ်းပုၺ်ႇပၵ်း ပီႈၶႂ်ႈယၢၵ်ႈသုတ်းၼွမ်ၼွၼ်း ၶိုပ်ႈၼိုင်ႈ ပီႈဢမ်ႇၶႂ်ႈပၼ်ၼွင်ႉယိင်းပီႈၸဝ်ႈၵႃႈဢွၵ်ႇ သွၵ်ႇၼိုင်ႈ ပီႈဢမ်ႇၶႂ်ႈပၼ်ၼွင်ႉယိင်းပီႈၸဝ်ႈၵႃႈၽၢတ်ႇဝႃႈ ယၢၼ်ယႃႇယထႃႇၼတီႈသၢင်ႈ ပွတ်းထႃႇၼီႇဢိူင်ႇ မိူင်းၼမ်ႉၶမ်း ပီႈပီႈသဝ်းယဝ်ႉၵိၼ်ၼွၼ်း မွၼ်းၵွၼ်ႇၼီႇလႃႇ ၸူးသဵၼ်ႈၸႂ်သဵၼ်ႈၶေႃး ပီႈတႄႉၼေႃႈ တေႃႇဢမ်ႇၶႂ်ႈပၼ်ၵၢၼ်ယၢၼ် သၢဝ်ၼွင်ႉယိင်းပီႈၶိုၼ်ႈပဵၼ်ဝၼ်းပွၵ်ႈတၢင်းလင်ၼေႃႈ ၼွင်ႉၼေႃႈ။ ႁိုဝ်ဝႃႈ ယၢမ်းမႃးတေႃႇတေႃႇလဵဝ်ၼႆႉ ဢမ်ႇတိုၵ်းၵဝ်တၵႃႇတီႈၶၢတ်ႇဝႃႈ ဢမ်ႇၶႂ်ႈၽၢတ်ႇဝႃႈၼႆၵေႃႈ ပၢၼ်ၵႃႈလမ်ၼႆႉ ၶၢမ်ႇမႃးၵႃႈယႂ်ႇတႃႇၼိူဝ် ပီႈတေလႆႈလွႆးယၢၼ်ၼႆ ပေႃးဝႃႈၸူးသဵၼ်ႈၸႂ်သဵၼ်ႈၶေႃး ပီႈတီႈ သင်ၸႃႉၸႃႉလႄႈ ၼိုင်ႈၵႅပ်ႉၼိုင်ႈၵမ်း သမ်ႉပေႃးတေလႆႈတိင်ႇၽၢတ်ႇယၢၼ်ၵေႃႈ မိူင်း ၼွင်ႉယိင်းပီႈပၢၵ်ႇဝႃႈ မိူဝ်ႈၵႆႈတေဝႃႈ သဝ်းယူႇထႃႇၼူႇဢိူင်ႇ တိုၵ်ႉဝႃႈ ပိူင်ၼမ်ႉၶမ်းၼႆႉၼႆၵေႃႈ ယင်းပႆႇမီး ၵေႃႉတေၶႂ်ႈၸူးတွင်း ၵေႃႉတေၶႂ်ႈၸူးႁွင်ႉ ဢဝ်ၼွင်ႉယိင်းပီႈ ပုၵ်ႉတေႇတႃႇၼႃႇ ဢဵၼ်ႁိူၼ်း ငိုၼ်းၸႅတ်ႈငွေတေႃႇ ပေႃးၼွင်ႉယိင်းပီႈ ယိၼ်းပျေႃႇၸႂ်ပျေႃႇၶေႃးတႄႉ ဢဵၼ်ပႂ်ႉသဝ်း ႁူမ်ႈဢဝ်သၢင်ႇသေႃး သၢင်ႇမိူင်းၼမ်ႉၶမ်း ၼမ်ႉမၢဝ်ႇသၢပ်ႇသၢဝ် ထုင်ႉမိူင်းၶႄႇၼႆႉ ဢၼ်တွၼ်ႈပွတ်းၵႆတႄႉၼေႃႈ ၼွင်ႉၼေႃႈ။ သင်ဝႃႈ ၼွင်ႉယိင်းပီႈ ဢမ်ႇပျၢၼ်ႇ ဢမ်ႇၶိုၼ်းယဝ်ႉ ငိုၼ်းၸႅတ်ႈငွေလွၼ်ႇ သဵင်ၼွင်ႉယိင်းပီႈ ပေႃးတၼ်းထႃႇၼႃႇတိူင်းပီႈ ထႃႇၼီႇဢိူင်ႇလိၼ် တွၼ်ႈပွတ်းဢိူင်ႇသူႇသၢဝ်ၼၼ်ႉ လႄႈ ပေႃးထႃႇၼၢင်းသမ်ႉမီးမဵတ်ႉတႃႇ ပီႈယႃႇယႃႇယေႃး သၽေႃးၶဝ်တီႈလဝ်ႈ ယႃႇယၢၼ်မိူဝ်းၼႃႈ လဝ်ႈယႃႇယၢၼ်မိူဝ်း ပေႃးၼၢင်းယိင်းပီႈၸဝ်ႈ ယၢၼ်ယၢတ်ႇၽၢတ်ႇၶႂႃ တီႈၼေႃႈၵၢၼ်ယၢၼ် သဵင်ၼၢင်းယိင်းပီႈ ပီႈၸဝ်ႈတီႈၼႃႈ ႁူႉတၵ်းၵႃႈဢမ်ႇပျေႃႇ ႁူဝ်ႁဵတ်းတူဝ်ၶိူဝ်းငၢႆး ပႃးမႃးတၢမ်ပီၵူၺ်းၼႃႇ သူၼ်ယႃႇၼေႃႈၼွင်ႉၼေႃႈ။ ပဵၼ်ၼႆယဝ်ႉၼေႃႈ ၼၢင်းယိင်းပီႈဢိူၺ်း ပိူၼ်ႈဢဝ်မိူင်းဢမ်ႇသုၵ်ႉ ပူႇယုင်ႈတိင်ႇၸၢင်ႈမီးသူၼ်ၼေႃႈ။ တီႈလူမိူင်းဢမ်ႇထၢၼ်ႈပေႃးဢွၼ်ႇၼေႃႈ ပီႈၽွင်း တီႈလဵဝ်ၼႆႉ ၸိုင်သၢင်ႈယင်လႅဝ်ၵွၼ်ႇၽႆးယူႇ။ တီႈလူမိူင်းၼၢင်းယႃႇမတေႃႇၼေႃႈ ၶႃႈၽွင်းတေႃႈလဵဝ်ၼႆႉ သွင်ၼေႃႈ ပီႈၼွင်ႉသူလဵဝ် ၸႃႉၸႃႉ ၸင်ႇႁႃလႆႈပဵၼ်ၸူႉပဵၼ်ၸိူဝ်း ၶူဝ်ယဵၼ်ၽၢၵ်ႇမႅင်ႇ သႅင်ၼွင်ႉပေႃးယွၼ်းယၢၼ်ၼေႃႈ ၼွင်ႉၼေႃႈ။ မၢင်ပွၵ်ႈ ပတိၸိၼ်ႇၸႃႇ မၢင်ၶႃႈ တီႈမိူင်းယႂ်ႇလိူင်ႇ မိူၼ်ပိူင်ပႆဢၢင်ႈ တၢင်ႇၵႅၼ်ႇ ပီႈတူၵ်းသႂ်ႇၵၢင် ၵိၼ်ၸႂ်ၵိၼ်ၶွၼ်ႇ ၶုၼ်ပီႈငိၼ်းၽၢၼ်ၼေႃႈ။ တေလႆႈယၢၼ်ယဝ်ႉ တေလႆႈယၢၼ်ယဝ်ႉ လဝ်ႈႁဝ်း တီႈပေႃးလႆႈပဵၼ်ၼမ်ႉတႃယႂ်ႇလူင် ၼိုင်ႈဢူင်ၼႆႉ ပေႃးၵႆႉတုင် ၼိုင်ႈပုင်ႇ ဢဝ်ႁိုဝ်ယွမ်းၼႃႇ ႁိုဝ်ယွမ်း ၸူးၸႂ်ဢၼ်ပီႈၸႂ်တီႈၼႃႈသင် ၸိူင်ႉမိူၼ်ၼင်ႇ တူၼ်ႈမႆႉ တူၼ်ႈတွၵ်ႇ တူၼ်ႈမွၵ်ႇ တူၼ်ႈမၢၵ်ႇ သပ်ႉပထႃး ၵူႈၸွင်ႇ ၵူႈလွင်ႈလွင်ႈၼေႃႈ ၸွင်ႇပွၼ်ႇ မေႃၸၢင်ႈၵႂၢမ်းဝၼ်း ၸူးၸႂ်သၢင်ႇလႄႈပျေႃႇ မေႃပီႈမႂ်ႇတီႈၸိုင်ၶႆႈ မိူဝ်ႈၶႅပ်ႇၽႂ်ဢမ်ႇပူႇၼွၼ်း မွၼ်းၵွၼ်ႇၼႆႉလႃႈ တၢင်းတီႈလႂ်ၵေႃႈ တိုၼ်းတွမ် ၶႂ်ႈပၼ်ၼွင်ႉယိင်းပီႈဢွၵ်ႇ ၶႂႃႇယၢၼ်ပိူင်လွႆ ၵႆယဝ်ႉၼေႃႈ ၼွင်ႉၼေႃႈ။ ၼွင်ႉဢိူၺ်း ပီႈတေဝႃႈ ဢမ်ႇၶႂႃႇ ဢမ်ႇၽၢတ်ႇ ဢမ်ႇၵၢင်ႉ ဝႃႈၼႆၵေႃႈ ၼၢင်းဢိူၺ်း ပေႃးၼွင်ႉယိင်းပီႈဢွၵ်ႇၶႂႃႇၼႆၵေႃႈ ဢမ်ႇၸၢင်ႈႁဵတ်းၼင်ႇႁိုဝ်ၼိုင်ႈလႆႈၼေႃႈ ပေႃးၼႆၼေႃႈ။ ယၢမ်းတီႈလဵဝ်ၼႆႉ လႄႈ ၸႂ်ပီႈၸွၼ်ႁၵ်ႉၵဝ် မိူဝ်ႈၼၢင်းၼွင်ႉ ၽဵဝ်ႈႁွတ်ႈပွတ်း တူင်ႇလိၼ်ၸုင်ႇမိူင်းႁဝ်း။ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ် ထႅင်ႈၵမ်းၼိုင်ႈၶႃႈ။ ၵမ်းၼႆႉ ထိုင်မႃးၼႂ်းတွၼ်ႈသဵင်ၶႃႈ တေႃႈလဵဝ်ၼႆႉၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ ႁၢင်ႈႁႅၼ်းမႃး တွၼ်ႈတႃႇပီႈၼွင်ႉၽူႈထွမ်ႇငိၼ်းၶဝ် တီႈမီးယူႇတႃႇႁူၵ်းၵေႃႉၶႃႈ။ ၵေႃႉထီႉၼိုင်ႈ ၸၢႆးထုၼ်းၶႃႈ တီႈယူႇလွႆလမ်ၼႆႉၶႃႈ။ ယွၼ်းထွမ်ႇသဵင်ၵႂၢမ်းဝၢၼ် ပီႈၸၢႆးႁၢၼ်လႅင်း ႁွင်ႉဝႆႉ လွႆ 30 ၼႆႉၶႃႈ။ ၼႆႉၵေႃႈ ၽၢၵ်ႇတွၼ်ႈထိုင် ပီႈပုင်ႇၺႃႉ သၼ်လွႆ တီႈငေႃႈၸိူင်ႉၼႆၼႆႉၶႃႈ။ ဢေႃႈၶႃႈ ၼႆႉၵေႃႈ ယွၼ်ႉပိူဝ်ႈတီႈႁဝ်းၶႃႈၼႆႉ ဢမ်ႇမီးဝႆႉ ဢၼ်သဵင်ၵႂၢမ်းဝၢၼ် ပီႈၸၢႆးႁၢၼ်လႅင်း ႁွင်ႉဝႆႉ လွႆ 30 ၼႆလႄႈ ႁဝ်းၶႃႈတေဢဝ်တင်းသဵင်ၵႂၢမ်းဝၢၼ် ပီႈၸၢႆးသၢႆမၢဝ်း ႁွင်ႉဝႆႉ လုၵ်ႈယိင်းဢွၼ်ႇ လွႆ 30 ၼၼ်ႉသေ တႅၼ်းတၢင်ႇပၼ် သင်ဝႃႈ ပီႈၸၢႆးထုၼ်းႁဝ်း လႆႈထွမ်ႇငိၼ်းၵေႃႈ မီးတၢင်းႁၼ်ၸႂ်ပၼ်ႁဝ်းၶႃႈသေၵမ်းၶႃႈ။ ၵေႃႉထီႉသွင် ၼုတ်ႉၼုတ်ႉၼႆႉၶႃႈ တီႈယူႇၸိုင်ႈတႆးၼႆႉၶႃႈ ၼႆႉၵေႃႈ ယွၼ်းထွမ်ႇသဵင်ၵႂၢမ်းဝၢၼ် ပီႈၸၢႆးၸိူင်းႁၢၼ် ႁွင်ႉဝႆႉ သၢႆမီးတၢင်းႁၵ်ႉၼႆႉၶႃႈ။ ၼႆႉၵေႃႈ ၽၢၵ်ႇတွၼ်ႈထိုင် ယွမ်ပႅင် ၵေႃႉၼိုင်ႈၼႆႉၶႃႈ။ ၵေႃႉထီႉသၢမ် ပီႈၼၢင်းၸၢမ်ႇၶႃႈ တီႈယူႇမိူင်းပၢႆးၶႃႈ ယွၼ်းထွမ်ႇသဵင်ၵႂၢမ်းဝၢၼ် ပီႈၸၢႆးမူႇ ႁွင်ႉဝႆႉ မဝ်းယႃႈပူႇမိူင်းတူၼ်ၼႆႉၶႃႈ။ ၼႆႉၵေႃႈ ၽၢၵ်ႇတွၼ်ႈထိုင် ၸၢႆးပိူင်ႁၢၼ် ႁူင်ပွႆႇသဵင်ၼႆႉၶႃႈ။ ဢေႃႈၶႃႈ ၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼိူဝ် ပီႈၼၢင်းၸၢမ်ႇႁဝ်း ယႂ်ႇယႂ်ႇၼမ်ၼမ်ၼႆႉၶႃႈ။ ၼႆႉၵေႃႈ ယွၼ်းၽၢၵ်ႇတွၼ်ႈထိုင် တီႈၶႃႈႁဝ်းၼႆႉၶႃႈ။ ၵေႃႉထီႉသီႇ ၸၢႆးလဵၵ်ႉၶႃႈ တီႈယူႇသၼ်လွႆၼင်ႇၵဝ်ႇၼႆႉၵေႃႈ ယွၼ်းထွမ်ႇသဵင်ၵႂၢမ်းဝၢၼ် ပီႈၸၢႆးၸိူင်းႁၢၼ် ႁွင်ႉဝႆႉ သဵၼ်ႈတၢင်းႁၵ်ႉသွင်ၽၢႆႇၼႆႉၶႃႈ။ ၼႆႉၵေႃႈ ၽၢၵ်ႇတွၼ်ႈထိုင် တႃႇတူဝ်ၵဝ်ႇၼႆႉၶႃႈ။ ၵေႃႉထီႉႁႃႈ ၸၢႆးလၢဝ်ၽႃႉၶႃႈ တီႈယူႇသႅၼ်ဝီၼႆႉၶႃႈ ယွၼ်းထွမ်ႇသဵင်ၵႂၢမ်းဝၢၼ် ပီႈၸၢႆးဢွင်ႇမိူင်း ႁွင်ႉဝႆႉ မၢဝ်ႇၶူဝ်းလၢႆးၼႆႉၶႃႈ။ ၼႆႉၵေႃႈ ၽၢၵ်ႇတွၼ်ႈထိုင် ပီႈၼွင်ႉၽူႈထွမ်ႇငိၼ်းတင်းသဵင်ႈၼႆႉၶႃႈ။ ၵေႃႉထီႉႁူၵ်း ၸၢႆးသႅင်ၶႃႈ တီႈယူႇသၼ်လွႆၼႆႉၶႃႈ။ ၼႆႉၵေႃႈ ယွၼ်းထွမ်ႇသဵင်ၵႂၢမ်းဝၢၼ် ပီႈၸၢႆးၸမ်ၽႃႉ ႁွင်ႉဝႆႉ သူႈၵေႃႈတၢႆ ဢမ်ႇသူႈၵေႃႈတၢႆၼႆႉၶႃႈ။ ၼႆႉၵေႃႈ ၽၢၵ်ႇတွၼ်ႈထိုင် ၵေႃႉသိုၵ်းၵေႃႉႁၢၼ်တင်းသဵင်ႈၼႆႉၶႃႈ။ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈ ႁၢင်ႈႁႅၼ်းမႃး တွၼ်ႈတႃႇပီႈၼွင်ႉၶဝ် တီႈမီးယူႇတႃႇႁူၵ်းၵေႃႉၼႆႉၶႃႈ။ သင်ဝႃႈပီႈၼွင်ႉၶဝ် ယွၼ်းမႃးလႄႈ ႁဝ်းၶႃႈ ပႆႇလႆႈထိုင်ထွင်ပၼ်ၼႆၵေႃႈ မီးတၢင်းပွင်ႇၸႂ်ပၼ်ႁဝ်းၶႃႈသေၵမ်းၶႃႈ။ ႁဝ်းၶႃႈၵေႃႈ ဢဝ်တၢင်းၶၢဝ်းယၢမ်းပတ်းပေႃးတွၼ်ႈသေ မႃးထိုင်ထွင်ပၼ် ပီႈၼွင်ႉၽူႈထွမ်ႇငိၼ်းၶဝ် ၼႆၵေႃႈ မီးတၢင်းႁၼ်ၸႂ်ပၼ်ႁဝ်းၶႃႈသေၵမ်းၶႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈယွၼ်းတၢင်းၵႂၢမ်းၼၼ်ႉ မီးတၢင်းႁၼ်ထိုင် ဢမ်ႇၼၼ် မီးဝွၵ်ႈၽၢၵ်ႇတွၼ်ႈ ဢမ်ႇၼၼ်ၵေႃႈ မီးတၢင်းၶေႃႈၵႂၢမ်း ၽၢၵ်ႇၸူးထိုင် ဢူၺ်းၵေႃႉဢူၺ်းသေႇ ပီႈၼွင်ႉတီႈသမ်ႇတီႈၵႆၼႆၵေႃႈ ၵပ်းသိုပ်ႇမႃးလႆႈတီႈတၢင်းမၢႆၽူင်းႁဝ်းၶႃႈ 080-122-7204 ၼႆၶႃႈ။ ႁဝ်းၶႃႈပီႈၼွင်ႉ တေပႂ်ႉႁပ်ႉတွၼ်ႈၼႂ်းၶၢဝ်းတၢင်း 6 ဝၼ်း ဝၼ်းၸၼ်ထိုင်ဝၼ်းသဝ် ၶၢဝ်းယၢမ်းၵၢင်ၼႂ် 9 မူင်းထိုင် 11 မူင်းၼႆၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်းသဵင်ၵႂၢမ်းဝၢၼ် ဢၼ်ပီႈၼွင်ႉၶဝ်ယွၼ်းမႃးၸွမ်းၵၼ်ၼႆၶႃႈ။ မႂ်ႇသုင်ၶႃႈ။ ၸဵပ်းဢိူၺ်း ၸွႆႈတူၺ်းလူး ပေႉပၼ်တၢင်းၵေႃႈ မႃးႁွင်ႉဢဝ်မၼ်းၵႂႃႇ ဢဝ်ငဝ်းႁပ်ႉႁူမ်တူမ်ဝႆႉပၼ် တုၵ်ႉယိုင်ႈဢွၼ်ႇမႂ်ႇ ႁွင်ႉဝႃႈယဵၼ် လွႆသၢမ်ၸဵပ်းဢိူၺ်း လၢတ်ႈမၼ်းလူး ယၢၼ်လၢႆပၢၵ်ႇၼၵ်း ၼႂ်းဝူင်ႈၵၢင်ၵေႃႈယႃႇ ၸႂ်တိုၵ်ႉၵိုတ်းယူႇမီးႁိမ်ၸမ် တုၵ်ႉယိုင်ႈဢွၼ်ႇမႂ်ႇ ႁွင်ႉဝႃႈယဵၼ် ပိူၼ်ႈၶႂ်ႈပေၵဝ် ယႃႉၸိူင်ႉၼႆၵေႃႈ တၢင်းႁၵ်ႉႁႃယႃႉပေႁႂ်ႈလူႉလႅဝ် ႁႂ်ႈယဵၼ်ယုမ်ႇယမ် ပႂ်ႉထၢမ်ဝႃႈလၢႆပီ ပၼ်ၵဝ်တမ်းၸႂ်ယဵၼ် လွႆသၢမ်ၸဵပ်းဢိူၺ်း ၶႃႈတူၺ်းလႄႈ ၵဝ်ပၼ်ၵႂႃႇၵႂၢမ်း ၵေႃႉၸၢႆးမၼ်းမၵ်းမၢႆ ထိုင်ဝၼ်းၼိုင်ႈ ၵဝ်တေၶိုၼ်းမႃးႁႃ လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ လွႆသၢမ်ၸဵပ်းဢိူၺ်း ၸွႆႈတူၺ်းလူး ပေပၼ်တၢင်းၵေႃႈ မႃးႁွင်ႉဢဝ်မၼ်းၵႂႃႇ ဢဝ်ငဝ်းႁပ်ႉႁူမ်တူမ်ဝႆႉပၼ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ် လွႆသၢမ်ၸဵပ်းဢိူၺ်း လၢတ်ႈမၼ်းလူး ယၢၼ်လၢႆပၢၵ်ႇၼၵ်း ၼႂ်းဝူင်ႈၵၢင်ၵေႃႈယႃႇ ၸႂ်တိုၵ်ႉၵိုတ်းယူႇမီးႁိမ်ၸမ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ် ပိူၼ်ႈၶႂ်ႈပေၵဝ် ယႃႉၸိူင်ႉၼႆၵေႃႈ တၢင်းႁၵ်ႉႁႃယႃႉပေႁႂ်ႈလူႉလႅဝ် ႁႂ်ႈယဵၼ်ယုမ်ႇယမ် ပႂ်ႉထၢမ်ဝႃႈလၢႆပီ ပၼ်ၵဝ်တမ်းၸႂ်ယဵၼ် လွႆသၢမ်ၸဵပ်းဢိူၺ်း ၶႃႈတူၺ်းလႄႈ ၵဝ်ပၼ်ၵႂႃႇၵႂၢမ်း ၵေႃႉၸၢႆးမၼ်းမၵ်းမၢႆ ထိုင်ဝၼ်းၼိုင်ႈ ၵဝ်တေၶိုၼ်းမႃးႁႃ လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ မၼ်းပဵၼ်မၢဝ်ႇၵူၼ်းႁၢင်ႈၸႃႉ ဢွၼ်ႇသိူင်ႇၸၢႆးၼႆႉ ပဵၼ်ပုၼ်ႈတႃႇသဝ်းလိုဝ်ႈႁိူဝ်ႉၸႂ် ၸိူဝ်းၸႃႉဢၼ်ၵေႃႈႁၵ်ႉပိူၼ်ႈ ထၢတ်ႈတူဝ်ၵႅပ်ႈၵူၺ်း တိုၼ်းႁူႉဝႆႉယူႇ။ ဢမ်ႇႁိုင်သင် ၶဝ်ပေႃးတေယၢၼ်ၸၢႆးၵႂႃႇ။ တိုၵ်ႉပဵၼ်ၽႅၼ်ႇပွတ်းၸဵတ်းမိုဝ်း ဢွၼ်ႇသူၵူၺ်းၵေႃႈ ၵွပ်ႈပုၼ်ႈတႃႇၼၢင်းသုၼ်မူတ်းၶႂ်ႈ ဝၢႆးၸဵတ်းသေ ထုၵ်ႇလူၵူဝ်ဢိူၵ်ႇၵူႈၸိူဝ်းယဝ်ႉ ဝိုတ်ႉပႅတ်ႈၵေႃႈယႃႇ ဢမ်ႇပဵၼ်သင် ပီႈတေပေႉၸႂ်ၵႂႃႇၵူၺ်း။ ၶမ်းၶိုၼ်းလႄႈၶမ်းတႅင်ႇ ၶမ်းၼင်ႇၵၼ်သေတႃႉၵေႃႈ ၵႃႈၶၼ်ႁိုဝ် ၶိုၼ်းလႆႈၶမ်းတႅင်ႇလီ တၢင်းႁၵ်ႉပၢၼ်ၵူၼ်းႁၢင်ႈၸႃႉ ဢွၼ်ႇသိူင်ႇၸၢႆးၼႆႉၵေႃႈ ၶႂ်ႈႁိုဝ်ၶႂ်ႈသိူဝ်းလူၺ်ႈသိုပ်ႇၸူဝ်ႈပၢၼ် ၵိူတ်ႇမႃးတႃႇ ဝႃႈၸိူင်ႉၼႆ။ ၵႃႈပဵၼ်ၶႅၼ်ႇပွတ်းၸဵတ်းမိုဝ်းဢွၼ်ႇသူၵူၺ်းၵေႃႈ ၵွပ်ႈပုၼ်ႈတႃႇၼၢင်းသုၼ်မူတ်းၶႂ်ႈ ဝၢႆးၸဵတ်းသေထုၵ်ႇ သူၵူဝ်ဢိူၵ်ႇၵူႈၸိူဝ်းယဝ်ႉ ဝိုတ်ႉပႅတ်ႈၵေႃႈယႃႇ ဢမ်ႇပဵၼ်သင် ပီႈတေပေႉၸႂ်ၵႂႃႇၵူၺ်း။ ၶမ်းသိူင်ႇလႄႈၶမ်းတႅင်ႇ ၶမ်းၼင်ႇၵၼ်သေတႃႉၵေႃႈ ၵႃႈၶၼ်ၶိုၼ်းၶိုၼ်းလႆႈၶမ်းတႅင်ႇလီ တၢင်းႁၵ်ႉပၢၼ်ၵူၼ်းႁၢင်ႈၸႃႉ ဢွၼ်ႇၸိူင်ႉတၢႆၼႆၵေႃႈ ၽႂ်ၶိုၼ်းၶႂ်ႈၶိုၼ်းလူၺ်ႈသုတ်းသူပႃး ၵိူတ်ႇမႃးတႃႇတႅၼ်း ၽၢႆႇၼႆႉတၢင်းႁၢင်ႈ တေယႃႇသႂ်ႇသေဝႃႈၸိူင်ႉၼႆ။ ႁူဝ်ၸႂ်မၢတ်ႇၸဵပ်းသွၼ်ႉႁွႆး ၶီႇတဵင်ႁွႆးၵေႃႈ ပီႈတေဢမ်ႇၶိုၼ်းပွင်ၼႄၽႂ် တိုၼ်းပႃးလူၺ်ႈၵူၼ်းႁၢင်ႈၸႃႉ ထုၵ်ႇမီးတၢင်းႁၵ်ႉ မီးဝူတ်ႈလႄႈၶၢမ်ႇ ဢမ်ႇပဵၼ်သင် ၸၢႆးဢၢၼ်းၶၢႆႉတႅၼ်းႁႂ်ႈပဵၼ် တႃႇၼီႈတၢင်းႁၵ်ႉသူ ဢမ်ႇပဵၼ်သင် ၸၢႆးဢၢၼ်းၶၢႆႉတႅၼ်းႁႂ်ႈပဵၼ် တႃႇၼီႈတၢင်းႁၵ်ႉသူ။ မႃးထူပ်းမႃးႁူပ်ႉ ၼိူဝ်ၶိဝ်ႇၵၢင်ဝဵင်း မိူဝ်ႈၶိင်ႇႁူဝ်ၶမ်ႈ တေဢၢၼ်းသိုဝ်ႉၵိၼ်ပူ သူပ်းတႄႉၶူပ်းၶဵဝ်ႈ သႂ်ႇတွတ်ႇတဵၼ်းမဝ်း ယႃႇသႂ်ႇႁိုဝ်ၼေႃႈမဝ်း ၵူႈယဝ်ႉဢဝ်မဝ်းသၢင် ၼွင်ႉမိူင်းတူၼ်ဢိူၺ်း ယႃႇပူမဝ်းႁိုဝ်ၼွင်ႉလဝ်ႈၼႃႇ။ ၵွင်မူးၶမ်းလႄႈ တူၼ်ႈယွင်ႈ ႁူမ်ႈၵတ်းမႆႈယွင်ႈ သၢမ်ၶႃ တေသွင်ႁူႉထိုင်ပီ တၢင်းႁၵ်ႉႁဝ်းၼႆႉ သူၼ်မွၵ်ႇၵၢင်ဝဵင်း တေမွၵ်ႇတေလၢတ်ႈၼၢင်း ၼွင်ႉယိၼ်းယူႇဝၼ်းၼိုင်ႈ ၼွင်ႉမိူင်းတူၼ်ဢိူၺ်း ယၢၵ်ႈၵွပ်ႈႁၵ်ႉသေ ႁၵ်ႉလႄႈယၢၵ်ႈၸႂ် လီၵူဝ်ႁူဝ်ၸႂ်သူသၢဝ်ၼမ်ႉမႄႈတူၼ် ၵႆႉၼိူမ်ၵူၼ်းပဵၼ်ၶႅၵ်ႇ လႅၵ်ႈလၢႆႈပွၵ်ႈယဝ်ႉ ၵူႈယူႇဢိူမ်ႈႁၵ်ႉလဵၼ်ႈ ပဵၼ်လၢႆပွၵ်ႈၼေႃႈ ၼိုင်ႈဝၼ်းၸႂ်ဢွၼ်ႇသူ ဢၼ်မိူဝ်းၶိုၼ်းသမ်ႉၶူဝ်ၵႆႇၶၢမ်ႈၸူးမိူင်းပၼ်ႇၵွႆလႄႈ ၸႂ်ဢိုၵ်းၼိုၵ်းပႅတ်ႈၵမ်း ဢၼ်သိူဝ်းသဝ်းသမ်ႉပၼ်ၶႅပ်ႇတူဝ်ၵႅပ်ႈ တေယူႇလႂ်ႁႂ်ႈမီး မိူၼ်ယေးမိူၼ်ၸိူဝ်းပိူၼ်ႈ ၼွင်ႉမိူင်းတူၼ်ဢိူၺ်း ယူႇၵေႃႈၼၵ်းၸႂ် မိူဝ်းၵေႃႈယၢပ်ႇၸႂ်။ လီၵူဝ်ႁူဝ်ၸႂ်သူသၢဝ်ၼမ်ႉမႄႈတူၼ် ၵႆႉၼိူမ်ၵူၼ်းပဵၼ်ၶႅၵ်ႇ လႅၵ်ႈလၢႆႈပွၵ်ႈယဝ်ႉ သူယူႇဢိူမ်ႈႁၵ်ႉလဵၼ်ႈ ပဵၼ်လၢႆပွၵ်ႈၼေႃႈ ၼိုင်ႈဝၼ်းၸႂ်ဢွၼ်ႇသူ ဢၼ်မိူဝ်းၶိုၼ်းသမ်ႉၶူဝ်ၵႆႇၶၢမ်ႈၸူးမိူင်းပၼ်ႇၵွႆလႄႈ ၸႂ်ဢိုၵ်းၼိုၵ်းပႅတ်ႈၵမ်း ၶိုၼ်းယၢပ်ႇဢိူဝ်ႈ။ တႄႉၵေႃႉၼိုင်ႈ ၸႂ်ဢွၼ်ႇလၵ်းတွတ်ႇယေႃးလိူဝ်သေ ဢၼ်လႆႈႁၵ်ႉမၼ်ႈၵိုမ်းဝႆႉသမ်ႉ ပဵၼ်ထႅင်ႈၵေႃႉၼိုင်ႈ။ ၶိူဝ်းၵဵဝ်ႇလမ်တူၼ်ႈမႆႉ ၵႄႈၶိုၼ်း လိၵ်ႈၶိုၼ်းၼႆႉ ၵႄႈႁူႉမၼ်းတိုၼ်းယၢပ်ႇ တၢင်းႁၵ်ႉၵူၼ်းႁဝ်းၵေႃႈ ဢေႃႈ ပေႃးလႆႈၸႃႉတိတ်းယဝ်ႉ ၸၼ်ဢဝ်ႁူဝ်ၸႂ်ၶိုၼ်းယၢပ်ႇဢိူဝ်ႈ။ မၢဝ်ႇၸိူင်ႉၼင်ႇၸၢႆး ၼုင်ႈၶူဝ်းသီလၢႆၶဵဝ် ၵွၼ်ႇႁႂ်ႈလႆႈၼုင်ႈၶူဝ်းလဵင်ႉႁၢင်ႈလဝ်ႈ ယူႇထႅင်ႈသဝ်းၵႄႈဝဵင်းလူင် ယၢမ်းၶိင်ႇပိူၼ်ႈၼွၼ်းယဵၼ် ပီႈၵုင်ႇမၢင်ႇလိုပ်ႈလိုပ်ႈၶဵၼ် ၾူၼ်တူၵ်းယၢမ်းတူဝ်ၵတ်းလၢင်ႉပေႃးသၼ်ႇၵေႃႈ ပႆတၢင်းၼွၼ်းၵေႃႈငူပ်ႉၽႃႈ ၵႃႈလႆႈယူႇၶၢင်ႈ ဢိူင်ႇႁိၼ်ၼၢင်းလဝ်ႈသၢဝ်ဢွၼ်ႇ ၵုင်ႇတွၼ်ႈလႆႈၶူၼ်ႉၶိုၼ်းဝူၼ်ႉဢဝ်ၵူၺ်း ပႆၸၢင်ႈတူၺ်းႁွတ်ႈထိုင်လႆႈ ၵွပ်ႈၵၢၼ်ပုၼ်ႈၽွၼ်းဢၼ် မီးၼိူဝ်မႃးၵေႃႈၸႂ်ႁၵ်ႉႁၢၼ် ပဵၼ်ၽွင်းၶတ်းၸႂ်ႁႂ်ႈၶိူဝ်းႁဝ်းၽွမ်ႉၵၼ် ၽွမ်ႉႁႅင်းယႂ်ႇတၢင်းမိူင်းလီ။ ၶႃႈလီ မၼ်းယၢဝ်းထႅင်ႈတၢင်းႁိုဝ် တေၶူပ်းၼွမ်းသုၵ်ႈယူႇလူၺ်ႈႁူမ်ႈၶိူဝ်း မၼ်းယၢဝ်းထႅင်ႈလၢႆပၢၼ် ဝူၼ်ႉမႅၼ်ႈယူႇၵေႃႈ။ သုင်တေႃႇသူႈတိုၵ်းၵေႃႈ တၢႆႁူႉတၢႆယူႇၵေႃႈ ဢမ်ႇသူႈဢမ်ႇတိုၵ်းၵေႃႈ တၢႆႁူႉတၢႆယူႇၵေႃႈ သူႈတေႃႇသူႈတိုၵ်းၵေႃႈ တၢႆႁူႉတၢႆယူႇၵေႃႈ မိူင်းၵူၼ်းၼႆႉ ပေႃးဢမ်ႇလွတ်ႈတၢင်းတၢႆၵေႃႈ တႃႇသူႇသေတၢႆ။ ပၢၼ်ပဵၼ်ငၢႆႈၶႅပ်ႇယူႇၶမ်ႈၵႄႈၼႂ်း တိုၼ်းၶၢႆၵႄႈၵူမ်ႈဢူင် တေဢၢင်ႈဢၢၼ်းၸိုင်ဢွၵ်ႇလႅၼ်ၶၢမ်ႈၸွမ်း ပူၼ်ႉၽွင်းတိုၵ်ႉၶၢၼ်ၸႂ် ဝူၼ်ႉမႅၼ်ႈယူႇၵေႃႈ။ သူႈတေႃႇသူႈတိုၵ်းၵေႃႈ တၢႆႁူႉတၢႆယူႇၵေႃႈ ဢမ်ႇသူႈဢမ်ႇတိုၵ်းၵေႃႈ တၢႆႁူႉတၢႆယူႇၵေႃႈ သူႈတေႃႇသူႈတိုၵ်းၵေႃႈ တၢႆႁူႉတၢႆယူႇၵေႃႈ မိူင်းၵူၼ်းၼႆႉ ပေႃးဢမ်ႇလွတ်ႈတၢင်းတၢႆၵေႃႈ တႃႇသူႇသေတၢႆ။ တေတၢႆၵိုတ်းဢမ်ႇၶိုင်တူဝ်လႄႈတင်းၼမ် ယိၼ်းဢၢႆၵမ်ႇပၢၼ် တေတႅမ်ႈပိုၼ်ၶၢမ်ႇၽၢၵ်ႇပၼ်လုၵ်ႈလၢင်း ၸိူဝ်းၵိုတ်းဝႆႉၽၢႆႇလင် တေၸႂ်ယူႇၵေႃႈ။ သူႈတေႃႇသူႈတိုၵ်းၵေႃႈ တၢႆႁူႉတၢႆယူႇၵေႃႈ ဢမ်ႇသူႈဢမ်ႇတိုၵ်းၵေႃႈ တၢႆႁူႉတၢႆယူႇၵေႃႈ သူႈတေႃႇသူႈတိုၵ်းၵေႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်း ႁွင်ႈပႆႇသဵင် တေႃႈလဵဝ်လဵဝ် ၶဝ်တင်းသဵင်ႈၼႆၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ တွၼ်ႈလၢႆးၵၢၼ် ၽႃႇသႃႇပႆႇသဵင်ၶႃႈၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၵႂႃႇယဝ်ႉၼႆၶႃႈ။ ယွၼ်းသူးပၼ် ပီႈၼွင်ႉၽူႈထွမ်ႇငိၼ်းၶဝ် ႁႂ်ႈယူႇလီၵိၼ်ဝၢၼ် ႁႂ်ႈၵၢၼ်ၶိုၼ်ႈယႂ်ႇ ႁႂ်ႈမၢၵ်ႈမီးလီပဵၼ်ၵၼ် ၵူႈၵေႃႉၵူႈၵူၼ်းၼႆၶႃႈ။ မႂ်ႇသုင်ၶႃႈ။